ပီၶရိတ်ႉ 2126 လိူၼ်မၢတ်ႉၶျ် လႆႈမႃး 14 ဝၼ်း တမ်ႈတီႈၵျွင်းႁေႃၶမ်း ဝဵင်းလၢႆးၶႃႈ ႁဝ်းလႆႈမႃးႁဵတ်းပဵၼ် ပၢင်တြႃးၶမ်ႈၼႆႉ ၼႆႉ ဢိင်ပိုင်ႈလူၺ်ႈ ၸၢႆးလွၼ်ႉႁဝ်းၶဝ် မႄႈဢွၵ်ႇ ဢႅတ်ႉသၵီးမူဝ်းႁဝ်းၶဝ် ႁဵတ်းပဵၼ် ၸဝ်ႈတႃႇၼ ပေႃႈသၢင်ႇမႄႈသၢင်ႇႁေလႄႈ တေႁဵတ်းပဵၼ်ပွႆးၶၢမ်ႇသၢင်ႇၼႆႉ လႆႈၽိတ်ႈမွၵ်ႇ ႁႂ်ႈၸဝ်ႈမႃးႁဵတ်းပဵၼ်ထမ်ႇမတေႇသၼႃႇၶမ်ႈၼႆႉ တေလႆႈမႃး မဵတ်ႉတႃႇတြႃးပၼ် ပၢင်တြႃးႁဝ်းၶမ်ႈၼႆႉ ၼႆၵေႃႈ ႁဝ်းတေလၢတ်ႈလွင်ႈ ပိုၼ်းၸဝ်ႈသၢင်ႇၵူၺ်းၼိုင်ႈၵွၼ်ႇၼေႃႈ။ ၼေႃႈ ယႃႇႁူႉလႃႇပဵၼ်ငဝ်ႈ ၸဝ်ႈသၢင်ႇတေပဵၼ်မႃးၼႆႉ ယႃႇႁူႉလႃႇပဵၼ်ငဝ်ႈဢႃႈ ၽႂ်ပဵၼ်ငဝ်ႈ ဢၼ်ပဵၼ်ၸဝ်ႈသၢင်ႇမႃးၼႆႉ ၼႆႉ ယႃႇႁူႉလႃႇၼႆႉ ပဵၼ်ငဝ်ႈမၼ်း။ ႁဝ်းမႃးတူၺ်း သႃႇသၼႃႇၽြႃးပဵၼ်ၸဝ်ႈႁဝ်း ၵိၼ်ၸဝ်ႈ လႆႈၺၢၼ်ႇသပ်ႉပိၺ်ႇၺု မိူဝ်ႈၽွင်းမႃႇသၵ်ႉၵရိတ်ႈ 103 ၶၢဝ်းယၢမ်း 4 လိူၼ် 6 မူၼ်း ၵိၼ်ၸဝ်ႈ လႆႈၺၢၼ်ႇသပ်ႉပိၺ်ႇၺု ပဵၼ်ၽြႃး ၵိၼ်ၸဝ်ႈယူႇသဝ်း တမ်ႈတီႈတူၼ်ႈမႆႉၺွင်ႇပေႃးတိၼၼ်ႉ 7 ယူႇ 7 တီႈၼႆႉ ၼၼ်ႉလဵၵ်ႉဝႃႈ သတ်ႉတ သတ်ႉတႃႇႁ ၵိၼ်ၸဝ်ႈယူႇၵႃႈၼၼ်ႉ 49 ဝၼ်းယဝ်ႉၼႆႉ ၽြႃးပဵၼ်ၸဝ်ႈ မႃးဝူၼ်ႉတူၺ်းၼႂ်းၸႂ် ၵဝ်တေလႆႈၽူတ်ႇၽႂ် ဢွၼ်ၽႂ်ဢွၵ်ႇမူၼ်းပူၼ်ႉလွတ်ႈၸွမ်းၵဝ်ၼေႃႈ၊ တြႃးၵဝ်ၼႆႉ လိုၵ်ႉလမ်ႇၵမ်ႇၽီႇၼႃႇ။ တႃႇတေမႃးႁေႃးပၼ်ၵူၼ်းမိူင်းၶိုင်ၵၢင်ၼႆႉ ၵူၼ်းမိူင်းၶိုင်ၵၢင်ၵေႃႈ ၵိလေႇသႃႇႁႅင်းယႂ်ႇၼႃႇ၊ ၸွင်ႇၶဝ်တေႁူႉလႆႈဢမ်ႇႁူႉလႆႈ။ ၽြႃးပဵၼ်ၸဝ်ႈ ထတ်းသၢင်ၸိူင်ႉၼႆ။ ၽွင်းမိူဝ်ႈၼၼ်ႉၼႆႉ ၶုၼ်သၢင်လူင်ၵေႃႈလူင်းမႃး၊ သမ်ႇပတိၶုၼ်သၢင်ၶဝ် ၸိူဝ်းၼၼ်ႉၵေႃႈလူင်းမႃးၵေႃႈ မႃးၽိတ်ႈပၢင်းၽြႃးပဵၼ်ၸဝ်ႈ ႁႂ်ႈႁေႃးတြႃး။ ၵေႃႉဢၼ်ႁူႉလႆႈၵေႃႈတေမီးယူႇ ၼေႃႈ၊ ၵေႃႉဢမ်ႇႁူႉလႆႈၵေႃႈတေမီး။ မၼ်းမိူၼ်ၸိူင်ႉမွၵ်ႇမူဝ် မွၵ်ႇမူဝ်မၢင်လူင်ၼႆႉ တိုၵ်ႉမူၵ်းၵူမ်ႈဝႆႉ၊ မၢင်လူင်ၵေႃႈဢွၵ်ႇမႃး တိုၵ်ႉမီးၵၢင်ၼမ်ႉ၊ မၢင်လူင်ၵေႃႈ ဢွၵ်ႇမႃးမီးယူႇၼိူဝ်ၽိဝ်ၼမ်ႉယဝ်ႉ၊ မၢင်လူင်ၵေႃႈ ၸမ်တေၵီႈယဝ်ႉ၊ ပေႃးၺႃးဢၢႆလႅတ်ႇဢၢႆလူမ်းမၼ်းၵေႃႈ မၼ်းတေၵီႈမႃး။ ၵွပ်ႈပိူဝ်ႈၸိူင်ႉၼၼ် ၽြႃးပဵၼ်ၸဝ်ႈ ႁေႃးတြႃးပၼ်သေၵမ်းၶႃႈ။ ယိူင်းဢၢၼ်းဢၼ်ၽြႃးပဵၼ်ၸဝ်ႈ ပဵၼ်ၽြႃးမႃးၼႆႉၼႆၵေႃႈ ၵႅၼ်ႇၸဝ်ႈဢၢၼ်းဢဝ် ဝေႇၼေယသတ်ႉတဝႃႇ ဢွၵ်ႇမူၼ်ႉပူၼ်ႉလွတ်ႈၸွမ်းၸဝ်ႈ ၵိင်ႇမေႇ ဢေႇၵေႇၼ တေႇၼေႇၼ ပုရိသေႇမ ပုရိသေႇၼ ထမ်ႇမတသ်ႉသိၼႃႇ သပ်ႉပိၺ်ႇၺုတံ ၽႃႇပုၼိတွႃႇ သၼ်ႇတႃႇရိတသ်ႉသ တေႇဝၵႃႇ ၸဵမ်မိူဝ်ႈပဵၼ်ပၢၼ်ၼေႃႇလွင်းသုမေႇထႃႇၼၼ်ႉ ၵႅၼ်ႇၸဝ်ႈ ဢွၵ်ႇမူၼ်ႉပူၼ်ႉလွတ်ႈႁင်းၵူၺ်း ဢၢၼ်းဢဝ်ဝေႇၼေယသတ်ႉတဝႃႇ ဢွၵ်ႇမူၼ်ႉပူၼ်ႉလွတ်ႈၸွမ်းၸဝ်ႈၼႆ ဢၢၼ်းၶႂ်ႈပဵၼ်ၽြႃး ဢၢၼ်းၶႂ်ႈပဵၼ်ႁင်းၵေႃႈ ယွၼ်ႉၼၼ် ယိူင်းဢၢၼ်းၼႆႉ တဵမ်ထူၼ်ႈမႃး ၶၢဝ်းတၢင်းယၢဝ်း 4 ဢသင်ႇၶေႇပၢႆသႅၼ်ၵမ်ႇၽႃႇၼႆႉ ပဵၼ်ၽြႃးမႃး ၼႂ်းၸႂ်ဝႃႈ တေလီႁေႃး ဢမ်ႇလီႁေႃးၼေႃႈ ၼႆ ဝူၼ်ႉၼႆ ၶုၼ်သၢင်ၼႆႉ မႃးပၢင်း ပဵၼ်ထုင်းၸၢမ်ႇမၼ်းၼေႃႈ။ ပုတ်ႉထၼိယႃႇမၼႆႉ ၶုၼ်သၢင်လႆႈမႃးပၢင်း ႁဵတ်းသင်လႄႈ ၶုၼ်သၢင်လူင် သမ်ႉလႆႈမႃးပၢင်းလႃႇၼႆ မဵဝ်းတြႃးမၼ်းၵေႃႈ သမ်ႉလူဝ်ႇလႆႈမီးၵေႃႉပၢင်းၵေႃႈဝႃႈႁေ လူဝ်ႇလႆႈႁဵတ်းသင် ဢမ်ႇၸႂ်ႈ ပုၵ်ႉၵူဝ်ႇတၢင်ႇၵေႃႉတၢင်ႇၵူၼ်းမႃးပၢင်းၼႆႉ ပဵၼ်ၶုၼ်သၢင်လူင်ၵေႃႉမႃးပၢင်းၼႆႉ ႁဵတ်းသင်ၼႆ ပေႃးၶုၼ်သၢင်လူင်မႃးပၢင်းၼႆႉ ၵႃႈပဵၼ်ၽီၶဝ်သၢင်ၶဝ်တင်းသဵင်ႈၼႆႉ ၶဝ်တေပွင်ႇဝႃႈ ဢေႃႈ ၶုၼ်သၢင်လူင်ႁဝ်းၼႆႉ ယင်းၵႂႃႇပၢင်း ၽြႃးပဵၼ်ၸဝ်ႈႁေႃးတြႃးၼႆႉ တြႃးဢၼ်မၼ်းၸဝ်ႈႁူႉၼႆႉ တေလိုၵ်ႉလမ်ႇၵမ်ႇၽီႇ ပဵၼ်သဵတ်ႈၸႃႇမၢၼ်ႇမႅၼ်ႈယဝ်ႉၼႆ ၽီသၢင်ၶဝ်တင်းၼမ်ၼႆႉ ၶဝ်ယွမ်းမၢၼ်ႇမႃႇၼၶဝ် ၶႂ်ႈထွမ်ႇတြႃးမႃး ၵွပ်ႈပိူဝ်ႈမၼ်းမီးၼမ်ႉၼၵ်းဝႃႈ မီးသင်ၵေႃႈ ပေႃးၼၼ်ၼႆ ၽြႃးပဵၼ်ၸဝ်ႈ ၵေႃႈတေႁေႃးပၼ်ၽႂ် မႃးဝူၼ်ႉတူၺ်း တေႁေႃးပၼ် ယသေႉ ဢၼ်ယၢမ်ႈပဵၼ်သြႃႇလေႃးၵီႇမၼ်း ဢႃႇလယႁိုဝ် ဢုတၵႁိုဝ်ၼႆၵေႃႈ သွင်ၸဝ်ႈၼၼ်ႉၼႆၵေႃႈ လွၼ်ႉၵႂႃႇပႆႇပေႃးႁိုင် လွၼ်ႉၵႂႃႇမိူဝ်ႈလိူၼ်ပူၼ်ႉႁိုဝ် လွၼ်ႉၵႂႃႇမိူဝ်ႈတိုၵ်ႉႁႃပူၼ်ႉမႃးၼႆႉႁိုဝ်ၼႆၵေႃႈ ၶဝ်ၽႅဝ်ၵႂႃႇထိုင်မိူင်းသၢင် ဢရူႇပပုင်ႇၸိူဝ်းၼၼ်ႉ ၼေႃႈ ၵႂႃႇပဵၼ်ဢသိၺသၢတ်ႈၸိူဝ်းၼၼ်ႉၼႆ ဢမ်ႇၸၢင်ႈၵႂႃႇႁေႃးတြႃး မၼ်းပႃးၼႂ်းႁဵင်းၵၢတ်ႈပႅတ်ႇပိူင် ဢၼ်ဝႃႈၼၼ်ႉ ၼေႃႈ။ မၼ်းၸိုဝ်ႈသၢင်ႈဢၼ်လႆႈပိၼ်ႇသဝေႃးၵႃႇရ မၼ်းလႆႈၶၼ်ႇထႃႇႁႃႈပႃး။ မၼ်းၵေႃႈပဵၼ် ဢၼ်လႆႈယုၵ်ႉလၢႆလၢႆ ပဵၼ်ဢေႇၵဝေႃးၵႃႇရ ဢၼ်လႆႈၼမ်လၢႆလၢႆ သမ်ႉပဵၼ် သတုဝေႃးၵႃႇရ ပဵၼ်ၼမ်ၼႃႇ မၵ်ႉၶၼ်ႇထႃႇသီႇပႃးၵေႃႈၼႃႇ ဢမ်ႇၸၢင်ႈထွမ်ႇတြႃး ဢမ်ႇၸၢင်ႈႁူႉႁၼ်တြႃးလႆႈ မၼ်းပႃးၼႂ်းႁဵင်းၵၢတ်ႈပႅတ်ႇပိူင် ဢၼ်ႁဝ်းဝႃႈ ယပ်ႉပိသိပ်းပႃး ဝႃႈၼၼ်။ ဝေႃးႁႃရတႆးႁဝ်း ဢၼ်ဝႃႈ ႁဵင်းၵၢတ်ႈပႅတ်ႇပိူင်ၼၼ်ႉၼႆႉ ၵိူတ်ႇဢွၵ်ႇမႃး ဢမ်ႇပႆႇပေႃးႁိုင် ဢၼ်ႁဝ်းၸဝ်ႈတွင်းလႄႈ ပဵၼ် 1994 မွၵ်ႈၼၼ်ႉ ႁဝ်းၵေႃႈႁဵတ်းပၢင်ၵုမ်တီႈ မူႇၸေႊ ၵျွင်းၵွင်းမူးၶမ်း တႃႇၾိင်ႈငႄႈပုတ်ႉထ တႃႇတေႁဵတ်းဢေႃးၵႃႇသ ဢၼ်ႁဝ်းၼႆႉ ဢေႃးၵႃႇသႁူမ်ႈသဵင်ၼႆႉ ႁဝ်းမႃးဝႃႈ ၼင်ႇၵၢၼ်တၢင်းလီတီႈၼႆႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵၢပ်ႈသၢမ်ပိူင် ႁဵင်းၵၢတ်ႈပႅတ်ႇပိူင်ၼႆႉ ပီႈ ဢလၢပ်ႈဢပႄႇပႅတ်ႇပိူင်ၼႆႉ မိူဝ်ႈၸဝ်ႉ မၼ်းတိုၵ်ႉပဵၼ်ၵႂၢမ်းမၢၼ်ႈ ႁဝ်းဢွၼ်ၵၼ်မႄးဝူၼ်ႉတူၺ်း ပႃးၸဵမ်သြႃႇဝိပသ်သၼႃႇၶဝ် လုင်းၵၢၼ်ၶမ်းသၢင်ႇသၢမ်ၶဝ် လုင်းငိုၼ်းယွတ်ႈ ၸရေးငိုၼ်းယွတ်ႈၶဝ် ၸိူဝ်းၼႆႉ ဢုပ်ႇၵၼ် ႁဝ်းတေႁဵတ်းႁိုဝ် မၢင်ၸိူဝ်းဝႃႈ တီႈပႅၵ်ႇပိူင်ႈပႅတ်ႇပိူင် ၼႆလၢတ်ႈ ၶတ်းသူပ်းၶတ်းလိၼ်ႉၼႃႇ ၼႆဝႃႈ။ ၸဝ်ႈႁေႃတင်းမူႇၸေႊဝႃႈ မၼ်းမိုတ်ႈသူပ်းႁဝ်းၶႃႈ ပေႃးဝႃႈ တီႈပႅၵ်ႇပိူင်ႈပႅတ်ႇပိူင် ဢၼ်ဝႃႈၼၼ်ႉ တီႈၵၢတ်ႈမၢၵ်ႇၽူဝ်ႇပႅတ်ႇပိူင်ၼႆၵေႃႈ မၼ်းလႅပ်ႈၼႃႇ တေၶႄႉတေၵျႃႉၼႃႇ ၸင်ႇမီး လုင်းၵၢၼ်ၶမ်းသၢင်ႇသၢမ်ၼႆဝႃႈ ဢဝ်ဝႃႈ ႁဵင်းၵၢတ်ႈပႅတ်ႇပိူင်ၼႆလီဢေႃႈ ဝႃႈၸိူင်ႉၼႆဝႃႈ။ ႁဵင်းၵၢတ်ႈလၢႆပိူင် ႁဵင်းၵၢတ်ႈပႅတ်ႇပိူင်ၼႆႉ မၼ်းႁဵင်းၼႆႉ ပွင်ႇပဵၼ်တီႈယူႇတၼ်းသဝ်း ၵၢတ်ႈဢၼ်ၼၼ်ႉ ၵၢတ်ႈမၢၵ်ႇၵၢတ်ႈၽူဝ်ႇ ပႅတ်ႇပိူင်ၼႆႉ ပဵၼ်ပႅတ်ႇဢွင်ႈ ၼင်ႇငရၢႆး သတ်းပိတ်ႉတႃႇ ဢသုရႃႇ ဢသိၺႃႇ ၼေႃႈ။ ရၢႆး သတ်းပိတ်ႉတႃႇ ဢသိၺႃႇ ဢရူႇပႃႇ ၵူၼ်းတၼ်ၼႆႉ ၵႃႇယၢၼ်ႇ ဝဵင်းၼႃႇ ၵူၼ်းမိၵ်ႉသႃႇ ႁဵင်းၵၢတ်ႈတႃႇပႅတ်ႇဢၼ်ၼႆႉ ႁဵင်းၵၢတ်ႈပႅတ်ႇပိူင်ၼႆႉ ၵေႃႈပဵၼ်ငရၢႆးႁိုဝ် တိရိတ်ႉသၢၼ်ႇႁိုဝ် ပိတ်ႉတႃႇႁိုဝ် ဢသုရၵေႇႁိုဝ် ၼေႃႈ သမ်ႉပဵၼ်ပိတ်ႉသၼ်ႇတရိတ်ႉႁိုဝ် ပဵၼ်မိၵ်ႉသႃႇတိတ်ႉထိႁိုဝ် ပဵၼ်ၸိူင်ႉၼႆ မၼ်းပဵၼ်ပႃးၼႂ်းႁဵင်းၵၢတ်ႈပႅတ်ႇပိူင် ပႃးပဵၼ်မိူင်းသၢင် ဢရူႇပပူင်ႇ ၸိူင်ႉၼႆ။ ၼႆၵေႃႈ ၽြႃးပဵၼ်ၸဝ်ႈ ၸၢင်ႈၽူတ်ႇၶျွတ်ႈ တေၵႂႃႇၶျွတ်ႈလႆႈၽႂ်ၼႆ တူၺ်းႁၼ်ပၼ်ႇၸဝၵ်ႉၵီႇႁႃႈၸဝ်ႈ ႁၼ်ၽႂ်ၵေႃႈ ၶဝ်ႁႃႈၸဝ်ႈၼႆႉၵေႃႈ သမ်ႉၸႂ်လူႉႁေ ပၢႆႈပႅတ်ႈ ၼေႃႇလွင်းၸဝ်ႈႁဝ်း ၼေႃႇလွင်းၸဝ်ႈ ၵျၢင်ႉၵမ်တုၵ်ႉၵရၸရိယႃႇ 6 ပီၼႆႉ ၶၢမ်ႇဢိုပ်းဢိုပ်းယၢၵ်ႈယၢၵ်ႈႁေလႄႈ ၵျၢင်ႉၶႅင် ဢတ်ႉတၵိလမထႃႇၼုယေႃးၵၼႃႇ ၵျၢင်ႉၶႅင်ၼႃႇ။ ပေႃးယွမ် သမ်ႉပေႃးယွမ် ပေႃးၽွမ်ႉလူင်းၵႂႃႇၵေႃႈ ၶူၼ်ႁူဝ်ပေႃးႁူင်ႈမူတ်း ၼင်ပုမ်မႄႈ ၼင်ၵွင်လင်ၼႆႉ သမ်ႉပေႃးၸပ်းၵၼ်ဝႃႈ ယွမ်ၵႂႃႇတၢၼ်ႇၼၼ်ႉၼေႃႈ။ ပေႃးယၢႆးၵွင်လင်ၼႆႉ ၼင်ပုမ်ၼႆႉ သမ်ႉပေႃးၼိုင်ယုၵ်းယုၵ်း၊ ပေႃးယၢႆးပုမ်ၼႆႉၵေႃႈ ၼင်ၵွင်လင်ၼႆႉ သမ်ႉပေႃးတူင်ႉဝႃႈ။ ပွင်ႇဝႃႈ ၼင်ၵွင်လင်ႁႄႉ ၼင်ပုမ်ၼႆႉ ၽႅပ်ႉၸပ်းၵၼ်ဝႆႉ မၼ်းၵိၼ်သင် ဢႃႇႁႃႇရၼႆႉ မၼ်းၶၢတ်ႇၵႂႃႇမူတ်းဢႃႈ။ တၵႃႇပေႃႈမႄႈၶဝ်လၢႆးၶႃႈ ပေႃးယၢႆးတူၺ်းပုမ်ၼႆ ၵွင်လင်ၸွင်ႇၼိုင် တိုၵ်ႉပီးယူႇ ပေႃးၼႆတႄႉ မၼ်းပႆႇပဵၼ်တုၵ်ႉၵရၸရိယႃႇၼၼ်ႉၼႃႇ။ ၼေႃႇလွင်းၸဝ်ႈ မၼ်းၵျၢင်ႉၽိတ်းၵေႃႈဝႃႈ ၵွပ်ႈပိူဝ်ႈသမ်ႉၵျၢင်ႉၽိတ်းၼႆ ၵွပ်ႈပိူဝ်ႈသူပ်းဝႃႈၽိတ်းဝႆႉဢွၼ်တၢင်း ယၢင်ႇဝႃႈၽိတ်း။ မိူဝ်ႈပၢၼ်ပဵၼ် မိူဝ်ႈၽြႃးပဵၼ်ၸဝ်ႈၵတ်ႉသပၼၼ်ႉၼႆႉ မၼ်းပဵၼ်ပုင်ႇၼႃး မၢၼ်ႇမႃႇၼယႂ်ႇ တႄႉၵေႃႈ မၼ်းၸူဝ်းမၼ်းၵေႃႈဝႆႈၽြႃး မၼ်းၶႂ်ႈၵႂႃႇ ပိူဝ်ႈဝႃႈ လုၵ်ႈၸၢင်ႈမၼ်းၼၼ်ႉဝႃႈ လူဝ်ႇ ၼႆႉပဵၼ်ၽြႃးပဵၼ်ၸဝ်ႈ ပီႈၵုင်ႇမုၼ်ယႂ်ႇၸိူင်ႉၼႆ ၵဝ်ၶႂ်ႈမႃးၵႂႃႇဝႆႈၼႆ ႁႅင်းမၼ်းၵႂႃႇ ပဵၼ်မႃးတိူဝ်ႉ မၢၼ်ႇပဵၼ်မႃးယႂ်ႇၼႆ တပႄးမၼ်း လုၵ်ႈလဵင်ႉမၼ်းၼႆႉ ၸၼ်ယွႆးၶူၼ်ႁူဝ်ၼႆႉ ၵႂႃႇဢဝ်ဢႃႈ။ ဢၢႆႈၼႆႉ မိူဝ်ႈႁတ်းၸၼ်ၶူၼ်ႁူဝ်ၵဝ်ၼႆႉ ၽြႃးဢၼ်မိူဝ်ႈဝႃးၼႆႉ တေမႅတ်ႈၵႂႃႇ ပေႃးၼႆ ၵဝ်ၵႂႃႇၼႆ ၸင်ႇၵႂႃႇဝႃႈ။ မၢၼ်ႇမႃႇၼဝႃႈၼၼ်ႉ မၼ်းမီးႁင်းၽႂ်ႁင်းမၼ်းၼႃႇ ၸွင်ႇမီး မီး။ တၵႃႇၶဝ်လၢႆးၶႃႈ ယၢမ်ႈငိၼ်းၶမ်းပိုပ်ႉၼႆႉ မီးတႃႇလၢႆးၶႃႈၼႆႉ ယူႇၼႂ်းႁေႃလၢႆးၶႃႈၼႆႉ ႁေႃလၢႆးၶႃႈၼႆႉဢေႃႈ။ ၼႆႉၵေႃႈ ပဵၼ်ၵျွင်းႁေႃၼၼ်ႉၼႃႇ ၸဝ်ႈသြႃႇယေႇဝတၶႆႈၼႆႉဢေႃႈ။ တေႃႇပဵၼ်ၸဝ်ႈၼႆႉ ပိူၼ်ႈႁွင်ႉၸဝ်ႈၽႃႉ ၵူႈပွၵ်ႈၼႆႉ။ တေႃႇပဵၼ်ၸဝ်ႈၼႆႉ ပိူၼ်ႈႁွင်ႉဝႃႈၵေႃႈ တေႃႇပဵၼ်ၸဝ်ႈ သမ်ႉ ၸဝ်ႈသြႃႇလူင် သႃႇသၼႃႇပႅင်ႇၼႆဝႃႈ ၼေႃႈ။ ၸဝ်ႈသြႃႇလူင် ၵိုင်းၶျုၵ်ႈလူင် သႃႇသၼႃႇပႅင်ႇ ပၢၼ်ၸဝ်ႈၽႃႉ သမ်ႉ ပူႇဢမၢတ်ႈၼႂ်းႁေႃ ၶဝ်သၢမ်ၸဝ်ႈ ဢုပ်ႇၵၼ်ဝႆႉ ၶဝ်လၢႆၸဝ်ႈ ဢုပ်ႇၵၼ်ၼႂ်းႁေႃလၢႆးၶႃႈၼႆႉၼႆႉ ၶမ်းပိုပ်ႉၼႆႉ သမ်ႉမႃးပဵၼ်ၵူၼ်းယူႇမူၼ်ႈၼႂ်းႁေႃ မူၼ်ႈၸိူဝ်းပၼ် လၢတ်ႈတေႃႇၸဝ်ႈၽႃႉ ၸဝ်ႈၸွမ် ၸဝ်ႈၽႆႇ လၢတ်ႈတေႃႇၶႅၵ်ႇ မၼ်းပဵၼ်ၵူၼ်းမူၼ်ႈၼႂ်းႁေႃ။ ႁဵတ်းၼၼ်ၵေႃႈ တေႃႇပဵၼ်ၸဝ်ႈၼႆႉၵေႃႈဝႃႈ ၶႃႈတေလႆႈလူႇၸိၼထပၵႃႇသၼီႇ သင်ၸိူင်ႉႁိုဝ် ပိုၼ်းၽြႃးၼႆႉ ၶႃႈယွၼ်းသူးပဵၼ်ၽြႃးၶႃႈ။ တေႃႇပဵၼ်ၸဝ်ႈလၢႆးၶႃႈ ယွၼ်းသူးပဵၼ်ၼင်ႇ ယွၼ်းသူးပဵၼ်ၽြႃး။ ၸဝ်ႈသြႃႇလူင်ၵေႃႈဝႃႈ ဢိူဝ်ႈ ႁဝ်းၵေႃႈယွၼ်းသူးပဵၼ်ၽြႃးဢိူဝ်ႈ ၼႆဝႃႈ။ ၸဝ်ႈသြႃႇလူင်ၵေႃႈဢမ်ႇၶျေႃႉ၊ ၸဝ်ႈသြႃႇလူင်လၢႆးၶႃႈၵေႃႈယွၼ်းသူးပဵၼ်ၼင်ႇ ယွၼ်းသူးပဵၼ်ၽြႃးၶႃႈဢေႃႈ။ ထႅင်ႈၼႆႉ ပူႇဢမၢတ်ႈၵေႃႈဢမ်ႇၶျေႃႉၵေႃႈ ဢမၢတ်ႈၵေႃႈ ၶႃႈႁဝ်းၵေႃႈယွၼ်းသူးပဵၼ်ၽြႃးၶႃႈဢေႃႈ ၼႆဝႃႈ။ ၶဝ်သၢမ်ၵေႃႉ ယွၼ်းသူးပဵၼ်ၽြႃးတင်းသၢမ်ၵေႃႉ ၸွင်ႇမိူၼ်ၵၼ်ၼႃႇ။ ယွၼ်းသူးပဵၼ်ၽြႃးတင်းသၢမ်ၵေႃႉ။ ၶမ်းပိူပ်ႈၼႆႉ မႃးႁိုဝ်ႈၼမ်ႉၼဵင်ႈပၼ်ဝႃႈ၊ ႁိုဝ်ႈၼမ်ႉၼဵင်ႈၼႆႉ တမ်းၵၢပ်ႈပၼ်တီႈၸဝ်ႈသြႃႇႁေ တမ်းပၼ်တေႃႇၸဝ်ႈႁေ တမ်းပၼ်ပူႇဢမၢတ်ႈလူင်ႁေ ၶဝ်ၵေႃႈတိုၵ်ႉဢုပ်ႇၵၼ် ယွၼ်းသူးပဵၼ်ၽြႃးတင်းသၢမ်ၵေႃႉ။ ၶမ်းပိူပ်ႈၼႆႉ တေၵႂႃႇသႂ်ႇၼမ်ႉၼဵင်ႈထႅင်ႈၼႆ ယိပ်းဢဝ်ငွႆးႁေ လူင်းႁေႃမႃး မၼ်းဝႃႈၸိူင်ႉႁိုဝ် သူသၢမ်ၵေႃႉၼႆႉ ၽြႃးဢမ်ႇၶျွတ်ႈ ၼႆဝႃႈ။ ၵူၼ်းၽြႃးဢမ်ႇၶျွတ်ႈ ၵူၼ်းၸိူင်ႉသူၸဝ်ႈၼႆႉ ဝႃႈၸိူင်ႉၼႆဝႃႈ။ တေႃႇပဵၼ်ၸဝ်ႈၼႃႈမႆႈဝႃႈၼႆ ၶမ်းပိူပ်ႈ မႂ်းဝႃႈႁင်ၼႆ မႂ်းဢမ်ႇဢၢၼ်းၼႃႇၸဝ်ႈသြႃႇလူင်ၼႆ မႃးၵမ်းလူး ၼေႃႈ တီႈၶႃႈၼေႃႈၼႆ ၶိုၼ်းမႃးၶုပ်းဝႆႈ။ မႂ်းဝႃႈႁင်ၵေႃႈ ၼေႃႈ ၶႃႈလႆႈလၢတ်ႈဢွၵ်ႇသူပ်းဝႃႈ ၵူၼ်းၸိူင်ႉၸဝ်ႈၶဝ်ၼႆႉ ၽြႃးဢမ်ႇၶျွတ်ႈၼႆၶႃႈဢေႃႈ ၼႆဝႃႈ။ မႂ်းလူလၢႆၵျႃႉၼႆ မႂ်းဢမ်ႇဢၢၼ်းၼႃႇသြႃႇၸဝ်ႈလူင်ၼေႃႈ။ ဢဝ်ႁူငိုၼ်းႁူၶမ်း မႃးထွမ်ႇဢိတ်းၶႃႈ။ ၶွင်ဝႃႈ တေႃႇၸဝ်ႈၵေႃႈ ယွၼ်းသူးပဵၼ်ၽြႃး၊ သြႃႇၸဝ်ႈလူင်ၵေႃႈ ယွၼ်းသူးပဵၼ်ၽြႃး၊ ပူႇဢမၢတ်ႈၵေႃႈ ယွၼ်းသူးပဵၼ်ၽြႃးၼႆ ၸဝ်ႈၶဝ်ပဵၼ်ၽြႃးၼႆ ၸဝ်ႈၶဝ်လူဝ်ႇၶျွတ်ႈပိူၼ်ႈၵူၺ်းၼႃႇ၊ ပိူၼ်ႈဢမ်ႇမႃးၶျွတ်ႈၸဝ်ႈၶဝ် ၼႆဝႃႈ။ သမ်ႉမႅၼ်ႈၵေႃႈ ဢိူဝ်ႈၼေႃႈ၊ ယွင်ႈမႅၼ်ႈၼႃႇ မႅၼ်ႈၼႃႇ။ ၼႆႁဝ်းလၢတ်ႈၶိုၵ်ႉၶမ်းပိူပ်ႈပႆဢိတ်းၼႆၼေႃႈ။ လီယဝ်ႉ။ ယွၼ်ႉၼၼ်ၼႆ ၽြႃးပဵၼ်ၸဝ်ႈ ဢေႃႈ ၵဝ်ၼႆႉလူဝ်ႇႁႃၽူတ်ႇၽႂ်ၶျွတ်ႈၽႂ်ၼႆ ႁဝ်းၸႂ်ႉၽူတ်ႇၼႆၼေႃႈ။ ၵႂၢမ်းတႆးႁဝ်း ၽူတ်ႇၼႆႉ ပွင်ႇဝႃႈၶျွတ်ႈဢႃႈ။ ၼႆႉပဵၼ်ၵႂၢမ်းပီႈၼွင်ႉတႆးလိုဝ်ႉၶဝ်ၸႂ်ႉ တင်း 12 ပၼ်းၼႃး ဢဝ်မႃးၸႂ်ႉဝႃႈပဵၼ်ၽူတ်ႇၼႆဝႃႈၼေႃႈ။ ၵႂႃႇၽူတ်ႇ ၵေႃႈလႆႈၵႂႃႇၽူတ်ႇၽႂ်ၼႆ မႃးႁၼ်ပၼ်ႇၸဝၵ်ႉၵီႇႁႃႈၸဝ်ႈ ၵွပ်ႈပိူဝ်ႈဝႃႈ ၶဝ်ၸဝ်ႈၼႆႉ ပၢႆႈမၼ်းၸဝ်ႈပႅတ်ႈလႄႈ ဝႃႈမၼ်းၸဝ်ႈၶိုၼ်းၵိၼ်ၶဝ်ႈသွမ်းပၵ်းသွမ်းမႄႈလႄႈ ဢမ်ႇပဵၼ်ၽြႃးလႆႈယဝ်ႉၼႆ ၶဝ်ပၢႆႈၵႂႃႇတီႈမိူင်းပႃႇရႃႇၼသီႇပုၼ်ႉၼႃႇ။ ၽြႃးပဵၼ်ၸဝ်ႈ ဢေႃႈ ၶဝ်ႁႃႈၸဝ်ႈၼႆႉ မီးၵျေးၸူးၼိူဝ်ၵဝ်လႄႈ ၵဝ်လႄႈၵၢဝ်ႇတြႃး ၵဝ်ၼႆႉႁေႃးပၼ်ၶဝ်ၵႂႃႇၼႆ ၽြႃးပဵၼ်ၸဝ်ႈ ယေႃးၶိင်းၵႂႃႇၸွမ်းတၢင်းၼႆႉ မႃးၺႃးဢုပၵ ဢိူဝ်ႈၼေႃႈ။ ယၢမ်ႈငိၼ်းၸႃႉ ဢုပၵ။ မႃးၺႃးဢုပၵ ၸဝ်ႈၼေႃႇၶမ်းၼႆႉၼႆႉ ဢုပၵ တႅၵ်ႈၵႃႈတွၼ်း ႁူဝ်ၶွၼ်း လိုၵ်ႉလၵ်ႉ ငိုၵ်းငၵ်း ဝႆႉႁူဝ် ဢႆၶူဝ် ၶိုၵ်ႉၶိုၵ်ႉ ၵၼ်ဝႃႈၼၼ်ၼႃႇ။ မႃးၺႃးၽြႃးပဵၼ်ၸဝ်ႈႁေၵေႃႈ ၸဝ်ႈပဵၼ်ၽႂ် တူၺ်းပေႉမႃးလီယဵမ်ႈလီ တူၺ်းပေႉမႃးသပၢႆႇ။ ၽြႃးပဵၼ်ၸဝ်ႈၵေႃႈ ပဵၼ်ဢၼၼ်ႇတသိၼ။ ဢေႃႈ ဢုပၵၼႆႉ ၺႃးၽြႃးဢွၼ်တၢင်းပိူၼ်ႈၼႆႉ ၺႃးၽြႃး ဢမ်ႇႁူႉၸၵ်းၽြႃး ၸွင်ႇႁူႉၸၵ်း။ ႁၼ်ၼေႃႈ တႃမၼ်းႁၼ်ပဵၼ်ၽြႃးၵမ်းလဵဝ် ၽြႃးပဵၼ်ၸဝ်ႈ တေၵႂႃႇၸူးပဵၼ်သဝၵီႇၼႆႉ မၼ်းႁၼ်ၸွမ်းတၢင်းဢႃႈ။ မၼ်းႁၼ်ၸွမ်းတၢင်းၼႆႉၵေႃႈ ဢူဝ်း ၽြႃးပဵၼ်ၸဝ်ႈ ပေႃႇထႅင်ႈသုင်ဢဝ်ႁေ ႁုပိယ ဢႃႇဝုသေႃး ႁုပိယ ဢႃႇဝုသေႃး ဝႃႈ ၶႄႇတေၸႂ်ယူႇယူဝ်ႉ မႃးၸိူင်ႉၼႆၵေႃႈဝႃႈ တူၺ်းလူး။ ပေႃးၺႃးတူဝ်ၽြႃး ယင်းပႆႇႁူႉၸၵ်းၽြႃးၵေႃႈမီးယူႇ ၸွင်ႇမီး မီး။ ၽြႃးပဵၼ်ၸဝ်ႈဝႃႈ မိူဝ်းၼႃႈမႃး ဢုပၵ ပေႃးမႂ်းလူဝ်ႇၵဝ် မႃးထၢမ်ႁႃၵဝ်ၼႃႈ၊ ၸိုဝ်ႈၵဝ်ႁွင်ႉ ဢၼၼ်ႇတၸိၼ ၼႆ။ ဝၢႆးမႃးၵေႃႈ ဢုပၵ ၵႂႃႇၺႃးၵၼ်တင်း ၼၢင်းသႃႇဝႃႇၵေႃႈ လႆႈလုၵ်ႈဢွၼ်ႇၵေႃႉၼႃႇၼေႃႈ။ သမ်ႉတေဝႃႈၸိူင်ႉႁိုဝ် ဢုပၵၼႆႉ ၼၢင်းသႃႇဝႃႇၼႆႉ ဢႃႇယု 16 ၵႃႈႁိုဝ်၊ ဢုပၵ သမ်ႉ 60 ၼႆဝႃႈ။ သမ်ႉမီးလုၵ်ႈၸၢႆးၵေႃႉ လုၵ်ႈၸၢႆးပဵၼ်သုပတ လႆႈမႃးပဵၼ်ရႁၢၼ်းၵမ်းလိုၼ်းသုတ်း ပၢၼ်ၽြႃးပဵၼ်ၸဝ်ႈၼၼ်ႉ။ ၶဝ်တင်းသၢမ်ၵေႃႉမႄႈလုၵ်ႈၼႆႉ လႆႈတြႃးၵႂႃႇၵူႈၵေႃႉၼေႃႈ။ ဢုပၵၼႆႉ ပဵၼ်ဢၼႃႇၵၢမ်ႇၵႂႃႇ ၵေႃႈပဵၼ်မႃႇသႃႇဝႃႇ ၼၢင်းသႃႇဝႃႇၼႆႉ သမ်ႉပဵၼ်ရႁၼ်းတႃႇ ၶဝ်ႈပရိၼိပ်ႉပၢၼ်ႇၵႂႃႇ။ လုၵ်ႈၸၢႆးၵေႃႈ သုပတၼႆႉၵေႃႈ ပဵၼ်ရႁၼ်းတႃႇၵမ်းလိုၼ်းသုတ်း မိူဝ်ႈၽြႃးပဵၼ်ၸဝ်ႈ တေဢဝ်ပရိၼိပ်ႉပၢၼ်ႇၼၼ်ႉၼႃႇ။ ၼႆႉပဵၼ်ၸိူင်းၶဝ်ၵႂႃႇ။ ၽြႃးပဵၼ်ၸဝ်ႈ ၽႅဝ်ၵႂႃႇမိူင်းပႃႇရႃႇၼသီႇ ၵႂႃႇတီႈ မိၵတႃႇဝူင်ႇလူင်တိုင်ႈ ၵႂႃႇၺႃးပၼ်ႇၸဝၵ်ႉၵီႇႁႃႈၸဝ်ႈ ႁေႃးတြႃးပၼ်ၶဝ်ၸဝ်ႈ ဝၼ်းလိူၼ် 8 မူၼ်း ဝၼ်းလႂ်ၵေႃႈ ဝႃႈႁေႃးတြႃးလိူၼ် 8 မူၼ်းၼႆၵေႃႈ ၽီၶဝ်သၢင်ၶဝ်ၼႆႉ လႆႈတြႃးၵႂႃႇတင်းၼမ်။ ဢၼ်ၼၼ်ႉပဵၼ် လႄႈ ဢၼ်လႆႈတြႃး မၵ်ႉတြႃး ၽူဝ်ႇတြႃးၼႆႉ ပိူၼ်ႈႁွင်ႉ ဢရိယသင်ႇၶႃႇ ႁွင်ႉဝႃႈႁိုဝ်ၵေႃႈ ဢရိယသင်ႇၶႃႇၼႆႉၵေႃႈ ပေႃႇမိူဝ်ႈၼၼ်ႉၼႃႇ။ တြႃးၼႆႉၵေႃႈ ၽြႃးပဵၼ်ၸဝ်ႈႁေႃးထမ်ႇမသၸ်ႉၸႃႇၼႆႉၵေႃႈ တြႃးၼႆႉၵေႃႈ ပေႃႇဝၼ်းလိူၼ် 8 မူၼ်း။ ၽြႃးပဵၼ်ၸဝ်ႈၼႆႉ ပဵၼ်ၽြႃးဝၼ်းလိူၼ် 6 မူၼ်း၊ တြႃးၸဝ်ႈၼႆႉ ပဵၼ်ဝၼ်းလိူၼ် 8 မူၼ်း၊ သင်ႇၶႃႇၸဝ်ႈၵေႃႈ ပေႃႇမႃးဝၼ်းလိူၼ် 8 မူၼ်းၼႆႉ ဢရိယႃႇသင်ႇၶႃႇၼႆႉ ဢၢၼ်ႇၼပ်ႉဢမ်ႇလႆႈ ပဵၼ်ဢရိယႃႇသင်ႇၶႃႇၵႂႃႇ။ ၸဝ်ႈၵေႃးတိၺ်ႇၺ ပႃးလဵဝ် ပဵၼ်ဢရိယႃႇသင်ႇၶႃႇ။ ၽြႃးပဵၼ်ၸဝ်ႈၵေႃႈ ႁပ်ႉၶဝ်ပဵၼ်တပႄးလႄႈ ၶဝ်ၸိူဝ်းၼႆႉ ပဵၼ်ရႁၢၼ်းၵႂႃႇ။ သင်ႇၶႃႇၼႆႉ ပေႃႇဝၼ်းလိူၼ် 8 မူၼ်းၼႆႉ ႁဝ်းတွင်းဝႆႉ ဝၼ်းလႂ်ၵေႃႈ။ ပေႃးၼၼ် ၽြႃးပဵၼ်ၸဝ်ႈ ၶိုၼ်းႁေႃးထႅင်ႈ 5 ဝၼ်း ၼေႃႈ။ ပတ်ႉတိယၶဝ် မႃႇၼၢမ်ႇၶဝ် ပတ်ႉတသိၶဝ် ၸိူဝ်းၼႆႉ ၶဝ်ၶိုၼ်းလႆႈတြႃးၵႂႃႇ ဝၼ်းယဝ်ႉဝၼ်း ဝၼ်းၼႆႉ 5 ဝၼ်းတဵမ်ၵေႃႈ ၽြႃးပဵၼ်ၸဝ်ႈႁေႃး ဢၼတ်ႉတလၵ်ႉၶၼႃႇသုတ်ႈၼႆႉ ၶဝ်ပဵၼ်ရႁၼ်းတႃႇၵႂႃႇသဵင်ႈဢႃႈ မီးၵႂႃႇႁႃႈပႃး။ ရႁၼ်းတႃႇမီးလၢႆပႃး၊ ႁႃႈပႃး ၼေႃႈ ႁႃႈပႃး ၸႂ်ႈႁႃႉ။ ၽြႃးပဵၼ်ၸဝ်ႈ ၶိုၼ်းၵႂႃႇၺႃး ၵႂႃႇႁႄႉဝႆႉ သဵၼ်ႈတၢင်းၸၢႆးယသ ဢၼ်ပဵၼ်လုၵ်ႈၸၢႆးသထေး မိူင်းပႃႇရႃႇၼသီႇၼၼ်ႉ မၼ်းၵေႃႈႁၼ်ၼမိၵ်ႈၸိူင်ႉ ၼေႃႈ လွင်းၽြႃးပဵၼ်ၸဝ်ႈ ႁၼ်ၵူၼ်းၼႂ်းႁၢင်ႈၼႂ်းႁေႃမၼ်း ၼေႃႈ မၼ်းၵေႃႈလႆႈသင်ႇဝေႇၵ ပၢႆႈဢွၵ်ႇ ထိူၼ်ႇၵႃႇမၼႆႉလႄႈ မႃးၺႃးၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈႁေႃးတြႃး မၼ်းႁဵတ်းပဵၼ်ရႁၢၼ်းၵႂႃႇပႅတ်ႈ။ မၼ်းပဵၼ်လုၵ်ႈၸၢႆးသထေး ႁဵတ်းပဵၼ်ရႁၢၼ်းလႄႈ တႆးၵေႃႉမၼ်း 54 ၵေႃႉ လၢႆၵေႃႉ။ တေႃႈမၼ်းပဵၼ်လုၵ်ႈၸၢႆးသထေး ယင်းၵႂႃႇႁဵတ်းရႁၢၼ်းလႆႈၼႆ ႁဵတ်းႁိုဝ်ၵေႃႈ တြႃးဢၼ်မၼ်းႁူႉမႃးၼႆႉ ပဵၼ်တြႃးထွတ်ႈတြႃးမျၢတ်ႈၼႆ ၶဝ်ၵေႃႈယုမ်ႇႁႂ်ႈၵႂႃႇႁဵတ်းၸွမ်း။ ၽြႃးပဵၼ်ၸဝ်ႈႁေႃးတြႃးပၼ်ၶဝ် ၸိူဝ်းၶဝ် 55 ၸဝ်ႈၵေႃႈ ပဵၼ်ရႁၼ်းတႃႇၵႂႃႇသဵင်ႈဢႃႈ။ ပေႃးၼႆ ဢၼ်မိူဝ်ႈၵႆႈႁႃႈပႃးႁေ တင်းၶဝ်ၸဝ်ႈ 55 ၼႆႉ ပဵၼ်ၵႂႃႇလၢႆသိပ်း 60 ဢႃႈ။ ပေႃးမီးမႃး 60 ၼႆၵေႃႈ ၽြႃးပဵၼ်ၸဝ်ႈပိုၼ်ၽႄႈသႃႇသၼႃႇ သတ်ႉထ ၽိၵ်ႉၶဝေႇ ၸႃႇရိၵၼ်ႇ တိတိတ ဓမ္မံ ၸဝ်ႈရႁၢၼ်းၶဝ်ဢိူၺ်း ဢွၵ်ႇၶၢဝ်းတၢင်း ၵႂႃႇႁႃႁေႃးတြႃးလႄႈ တၢင်းၼိုင်ႈသဵၼ်ႈ ယႃႇပေၵႂႃႇၸွမ်းၵၼ်သွင်ၸဝ်ႈ၊ ဝၢၼ်ႈၼိုင်ႈဝၢၼ်ႈ ယႃႇပေၵႂႃႇၶဝ်ႈၸွမ်းၵၼ်သွင်ၸဝ်ႈ။ ႁဵတ်းသင်လႄႈဝႃႈၼၼ် လူဝ်ႇႁႂ်ႈသႃႇသၼႃႇၸဵဝ်းၽႄႈ တြႃးႁူဝ်ႁၢင်ၵၢင်လီ ဢဝ်ႁေႃးပၼ်ဝေႇၼေယျသတ်ႉတဝႃႇၶဝ်လႄႈ ၼႆ ၶဝ်ၸဝ်ႈၵႂႃႇႁေႃး။ ႁဵတ်းသင်ပၼ်ၵႂႃႇၸွမ်းၵၼ်သွင်ၸဝ်ႈၼႆ ပေႃးၸဝ်ႈၼိုင်ႈႁေႃးတြႃး ၸဝ်ႈၼိုင်ႈသမ်ႉတေယူႇလၢႆၶၢဝ်းယၢမ်း တေသဵင်ႈဝႃႈ သဵင်ႈလၢႆၶၢဝ်းယၢမ်းၼႃႇ ၽြႃးပဵၼ်ၸဝ်ႈႁဵတ်းၵၢၼ်ၼႆႉ။ ဝၢၼ်ႈၼိုင်ႈဝၢၼ်ႈ ယႃႇပေၵႂႃႇသွင်ပႃး၊ ပေႃးပၢင်းႁေႃးတြႃး ပၢင်းတေလႆႈယူႇလၢႆၼႆ ၵၢၼ်သႃႇသၼႃႇတေတူၵ်းလိုၼ်း။ ၵႂႃႇၼိုင်ႈတၢင်းၼိုင်ႈသဵၼ်ႈၼႆႉ ၵႂႃႇၼိုင်ႈပႃး ဝၢၼ်ႈၼိုင်ႈဝၢၼ်ႈ ၵႂႃႇၼိုင်ႈၸဝ်ႈၵူၺ်းလႄႈ ၶဝ်ၸဝ်ႈ 60 ၵႂႃႇႁေႃးတြႃးမႃးၵေႃႈ လႆႈတပႄးတပၢၼ်းမႃး ဢွၼ်မႃးၸူးတီႈၽြႃးပဵၼ်ၸဝ်ႈဢေႃႈ။ ၽြႃးပဵၼ်ၸဝ်ႈမႃးႁေႃးတြႃးၵေႃႈ ႁွင်ႉပဵၼ် ဢေႇႁိ ၽိၵ်ႉၶု ရႁၢၼ်းၵမ်ႈၼမ်ဢႃႈ မီးယူႇ 1200 ပၢႆ ဢၼ်ပဵၼ် ဢေႇႁိ ၽိၵ်ႉၶု 1250 ၼႆႉ ပဵၼ် ဢေႇႁိ ၽိၵ်ႉၶု ရႁၢၼ်း ပၢၼ်ၽြႃးပဵၼ်ၸဝ်ႈ မိူဝ်ႈသႃႇသၼႃႇႁူဝ်ပိုင်းၼၼ်ႉ။ ၸဵမ်ၸဝ်ႈသႃႇရိပုတ်ႉတရႃႇၶဝ် မွၵ်ႉၵလၢၼ်ႇၶဝ်ၸိူဝ်းၼႆႉၵေႃႈ ၺႃးၸဝ်ႈဢသၸိၵေႃႈ ပဵၼ်ရႁၢၼ်းမႃး။ ၼၼ်ႉၼႆႉ ရႁၢၼ်းၼႆႉ ပဵၼ်မႃး ပဵၼ်မႃး ဝၢႆးဝၢႆးမၼ်းမႃး တႃႇတေဢွၼ်မႃးၸူးၽြႃးပဵၼ်ၸဝ်ႈၼႆႉ ၵမ်ႈၽွင်ႈလႆႈမႃးၵႆၼႃႇ ပႆမႃးၸွမ်းတၢင်းၵေႃႈ တုၵ်ႉၶၼႃႇ ၶဝ်မႃးပဵၼ်လုၵ်ႈၸၢႆးသထေး ယၢမ်ႈပႆၵေႃႈ တိၼ်ပေႃးပွင်းၼႆလႄႈ ၶဝ်မႃးလၢတ်ႈၼႄတၢင်းယၢပ်ႇၽိုတ်ႇၶဝ် တီႈၽြႃးပဵၼ်ၸဝ်ႈလႄႈ ၽြႃးပဵၼ်ၸဝ်ႈဝႃႈ ဢမ်ႇတၢပ်ႈလူဝ်ႇႁွင်ႉမႃးတီႈၵဝ်ယဝ်ႉ။ ၵေႃႉဢွၵ်ႇၸႂ်ၶႂ်ႈႁဵတ်းပဵၼ်ရႁၢၼ်း လႆႈထွမ်ႇတြႃး ၶႂ်ႈႁဵတ်းပဵၼ်ရႁၢၼ်းၼၼ်ႉ ႁႂ်ႈၶဝ်ႁပ်ႉသရၼၵုင်ႇသၢမ်ပႃး။ သရၼၵုင်ႇလၢႆပႃး။ ႁႂ်ႈႁပ်ႉသရၼၵုင်ႇ ပုတ်ႉထံ သရၼင်ႇ ၵၸ်ႉသႃႇမိ၊ ထမ်ႇမံ သရၼင်ႇ ၵၸ်ႉသႃႇမိ၊ သင်ႇၶံ သရၼင်ႇ ၵၸ်ႉသႃႇမိ ၼႆ။ ပေႃးဝႃႈၼႆၵေႃႈ ပဵၼ်ရႁၢၼ်းယဝ်ႉ။ သႃႇသၼႃႇမိူဝ်ႈၸဝ်ႉၼၼ်ႉ ၶၢမ်ႇရႁၢၼ်းၼႆႉ ငၢႆႈဢႃႈ ၸွင်ႇငၢႆႈ ငၢႆႈ။ ႁပ်ႉသရၼၵုင်ႇသၢမ်ပႃးၼႆၵေႃႈ ပဵၼ်ရႁၢၼ်းၵႂႃႇယဝ်ႉ။ ၸိူဝ်းပဵၼ် ဢေႇႁိ ၽိၵ်ႉၶု ရႁၢၼ်းၼႆႉ ပိူၼ်ႈလႆႈတြႃး ႁေၵေႃႈ ပႃႇရမီႇၸၢတ်ႈၵွၼ်ႇဝၼ်းလင် ပိူၼ်ႈလႆႈလူႇသၢင်ႇၵၢၼ်းမႃးလႄႈ ၽြႃးပဵၼ်ၸဝ်ႈႁွင်ႉ ဢေႇႁိ ၽိၵ်ႉၶု ၼႆၵေႃႈ ၶူၼ်ႁူဝ်ၼႆႉၵေႃႈ ပဵၼ်ၶူၼ်ႁူဝ်လွမ်ႈၵႂႃႇႁေ သိူဝ်ႈၶူဝ်းၵေႃႈ ပဵၼ်သၢင်ႇၵၢၼ်းၵႂႃႇႁေ ၶဝ်ပဵၼ်ရႁၢၼ်းၵႂႃႇၵမ်းလဵဝ် ပရိၵ်ႉၶႃႇတဵမ်ထူၼ်ႈမႃးမူတ်း ၼႆႉပဵၼ် ဢေႇႁိ ၽိၵ်ႉၶု ရႁၢၼ်းၼႃႇ။ ပဵၼ်ႁဵတ်းၸိူင်ႉၼၼ်လႄႈ သရၼ ႁပ်ႉဢဝ်သရၼင်ႇ သရၼၵမၼ ၽိၵ်ႉၶု မႃး ႁပ်ႉသရၼၵုင်ႇသၢမ်ပႃး ပဵၼ်ရႁၢၼ်းၼႃႇ။ ဝၢႆးဝၢႆးမႃးၵေႃႈ ၸင်ႇမႃး ၺတ်ႉတိ သတုတ်ႉထၵမ်ႇမဝႃႇ ရႁၢၼ်းၼႃႇ ရႁၢၼ်းဢၼ်သမ်ႇမုၵ်ႉႁေပဵၼ်ဢဝ် ၼေႃႈ။ ဢၼ်ၼႆႉၵေႃႈ မႃးၸွမ်းလူၺ်ႈလွင်ႈ တၵႃႇၵေႃႉၼိုင်ႈ ဢႃႇယုမၼ်းယႂ်ႇမႃး ပုင်ႇၼႃးထဝ်ႈၵေႃႉ မၼ်းမႃး ၶႂ်ႈၶဝ်ႈၼႂ်းသႃႇသၼႃႇ ဢႃႇယုၵေႃႈ ၶႂ်ႈမီးမွၵ်ႈ 80 ၸိူင်ႉၼႆဢႃႈ မၼ်းၶႂ်ႈၶဝ်ႈၼႂ်းသႃႇသၼႃႇလႄႈ ၵႂႃႇယွၼ်းရႁၢၼ်းၶဝ်ပႃးလႄႈၵေႃႈဝႃႈ ၵူၼ်းပေႃးထဝ်ႈဢႃႈ ၶဝ်ႈမႃးၼႂ်းသႃႇသၼႃႇၵေႃႈ မၼ်းထူးႁင် ပိူၼ်ႈႁပ်ႉမၼ်းၸဝ်ႈပဵၼ်ရႁၢၼ်းဝႃႈ ပုင်ႇၼႃးထဝ်ႈၼၼ်ႉ။ ၶၢဝ်ႇငၢဝ်းၼႆႉ ၽႅဝ်ထိုင်တီႈၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈ ႁွင်ႉပၢင်ၵုမ် ရႁၢၼ်းၶဝ် ပုင်ႇၼႃးထဝ်ႈၵေႃႉၼႆႉ ၸဝ်ႈလႂ် မီးၵျေးၸူးၼိူဝ်မၼ်းၼႃႇ၊ မၼ်းမီးၵျေးၸူးၼိူဝ်သူၸဝ်ႈႁႃႉ၊ ႁဵတ်းသင်ၽႂ်ၵေႃႈ ဢမ်ႇဢဝ်ၶၢမ်ႇပဵၼ်ရႁၢၼ်းလႆႈႁႃႉ။ ၸဝ်ႈသႃႇရိပုတ်ႉတရႃႇဝႃႈ ဢေႃႈ မီးၵျေးၸူးၼိူဝ်ၶႃႈ ၶႃႈတပႄးၶႃႈဢေႃႈ။ မိူဝ်ႈၵူႈပွၵ်ႈပွၵ်ႈပူၼ်ႉမႃးႁိုင်လွၼ်ႉၼၼ်ႉ ပုင်ႇၼႃးထဝ်ႈပႃးၼႆႉ ယၢမ်ႈလူႇၶဝ်ႈသွမ်းၶႃႈႁဝ်းတႃႇၼိုင်ႈဢေႃႈ။ လၢႆတႃႇ ယၢမ်ႈလူႇၶဝ်ႈသွမ်းလႄႈ မၼ်းမီးၵျေးၸူးၼႆ ၶႃႈတေႁဵတ်းရႁၢၼ်းတၵႃႇမၼ်းၼႆႉ ဢဝ်ယွၼ်းပဵၼ် ႁႂ်ႈမၼ်းလႆႈပဵၼ်ၸၢင်းၶႃႈ၊ ၶႃႈႁဝ်းႁပ်ႉဢဝ်ပုၼ်ႈၽွၼ်းၶႃႈၼႆ ၽြႃးပဵၼ်ၸဝ်ႈၸင်ႇၸႂ်ႈ ႁႂ်ႈဢဝ်ၺတိၵမ်ႇပဝႃႇႁေလႄႈ ၶဝ်ႈသိမ်ႇႁေလႄႈ ႁဵတ်းပဵၼ်ရႁၢၼ်းၼၼ်ႉၼႃႇ ပဵၼ်မႃးၵႃႈၼၼ်ႉၼႃႇ။ ၵူၺ်းၵႃႈ သႃႇသၼႃႇမိူဝ်ႈၸဝ်ႉၼႆႉၼႆ သင်ရႁၢၼ်းၼႆႉၵေႃႈ မီးမႃး ႁဝ်းလႆႈႁူႉၸိူင်ႉၼင်ႇ ဢၼ်ၸဝ်ႈၶႆႈၵႂႃႇၼႆႉ ၸဝ်ႈသၢင်ႇဢၼ်ဝႃႈၼၼ်ႉ သမ်ႉမီးမႃးၵႃႈလႂ်ၼႆ ႁဝ်းၶိုၼ်းတူၺ်းၶိုၼ်းပိုၼ်းၼႆႉ ၼေႃႈ သၢမ်မၼေႇၼေႃႈ ၸဝ်ႈသၢင်ႇၼႆႉ ၽြႃးပဵၼ်ၸဝ်ႈႁဝ်း ၽွင်းမိူဝ်ႈၶိုၼ်းမိူဝ်းတီႈမိူင်းၵပ်ႉပိလဝတ်ႉၼၼ်ႉ ႁဝ်းၵေႃႈယၢမ်ႈႁူႉပိုၼ်းမၼ်း ၽြႃးပဵၼ်ၸဝ်ႈ ယွၼ်ႉပိူဝ်ႈဝႃႈ ၸဝ်ႈၶမ်းလူင်သုတ်ႉထေႃးတၼႃႇ ၸႂ်ႉမႃးပၢင်းၽြႃးပဵၼ်ၸဝ်ႈ တီႈမိူင်းရႃႇၸၵျူဝ်ႇ မိူင်းလႂ်ၵေႃႈ ဢၼ်တီႈမိူင်းၸဝ်ႈၶမ်းသုတ်ႉထေႃးတၼႃႇယူႇၼႆႉ သမ်ႉပဵၼ်မိူင်းၵပ်ႉပိလဝတ်ႉ မၼ်းၵႆၵၼ်တႄႉတႄႉ။ ၸဝ်ႈၶမ်းၶႂ်ႈႁၼ် ငိၼ်းၶၢဝ်ႇဝႃႈ လုၵ်ႈၸၢႆးမၼ်းပဵၼ်ၽြႃးယဝ်ႉၼႆ ပွႆႇၵူၼ်းသိုၵ်းၶဝ်မႃး ၼိုင်ႈၸုပ်ႈၼႆႉ 1000 ၵေႃႉ 1000 ၵေႃႉ။ သိုၵ်းၶဝ် 1000 ၼၼ်ႉ ပေႃးၽႅဝ်မႃး မႃးထွမ်ႇတြႃး ပဵၼ်ရႁၢၼ်းတႃႇၵေႃႈ ပဵၼ်ၽိၵ်ႉၶုရႁၢၼ်းၵႂႃႇမူတ်း မိူဝ်းၶိုၼ်း ပွင်ႇၶၢဝ်ႇ ၸဝ်ႈၶမ်းမႆႈၸႂ် ပွႆႇမႃး ပွႆႇမႃး ယဝ်ႉၵႂႃႇၵဝ်ႈသိုပ်ႇ ပဵၼ်ၵႂႃႇၵဝ်ႈသိုပ်ႇ ၼိုင်ႈသိုပ်ႇၼႆႉ 1000 1000 ပဵၼ်ၵႂႃႇ 9000 ၵူၼ်းသိုၵ်း 9000 ၼႆႉ မႃးပဵၼ်ရႁၢၼ်းမူတ်းဢႃႈ။ သိုပ်ႇၵမ်းလိုၼ်းၼႆႉ ၸဝ်ႈၶမ်းသုတ်ႉထေႃးတၼႃႇဝႃႈ ၵႃႇလုတႃႇယီႇဢိူၺ်း မႃးၵႂႃႇပၢင်းမႃးပၼ် လုၵ်ႈၸၢႆးၵဝ် ဢၼ်ပဵၼ်ၽြႃးၼၼ်ႉ ၵဝ်ၶႂ်ႈထူပ်းၶႂ်ႈၺႃးၼႃႇယဝ်ႉ၊ ၵဝ်ၵေႃႈထဝ်ႈၼႃႇ တေဢမ်ႇတၼ်းလႆႈႁၼ်လုၵ်ႈၵဝ်ယူႇ မၼ်းပဵၼ်ၽြႃးၼႆႉ မႃးဢဝ်ပုၼ်ႈၽွၼ်းၵႂႃႇပၢင်းမႃးႁႂ်ႈလႆႈလူး။ ၸိူဝ်းၶဝ်ၵဝ်ႈၸုပ်ႈၼၼ်ႉ ၽႂ်ၵေႃႈ သႂ်ႇၸႂ်ႁႂ်ႈဢိတ်းၵႂႃႇ ႁႂ်ႈယဵၼ်ၸိပ်းပႅတ်ႈဝႆႉ။ မိူဝ်ႈၵူႈပွၵ်ႈလႄႈ ၶၢဝ်ႇငၢဝ်းၼႆႉ မၼ်းၼၢၼ်းထိုင်ၵၼ်လူး၊ မၼ်းဢမ်ႇမီးၾဵတ်ႉပုၵ်ႉ မၼ်းဢမ်ႇမီးမႅတ်ႉသဵၼ်ႇၵျႃႇ ၸိူင်ႉၵၢပ်ႈပၢၼ်တေႃႈလဵဝ်လႄႈ ၸွင်ႇမီးဢႃႈ။ ၽူင်းၵေႃႈဢမ်ႇမီးလူး မိူဝ်ႈၵွၼ်ႇၼႆႉ မၼ်းၸိူင်ႉႁိုဝ်လႃႇ၊ လႆႈၸႂ်ႉၵူၼ်းတိၼ်ၽႂ်မိုဝ်းၽႂ် ၵူၼ်းလႅၼ်ႈၽၢႆ ၸႂ်ႉမႃႉၵႂႃႇၽႂ်းၽႂ်း ၸိူင်ႉၼႆ ၸင်ႇလႆႈၶၢဝ်ႇ။ ၼႆႉၵေႃႈ ၵႃႇလုတႃႇယီႇ မႃးၵႂႃႇပၢင်းမႃးပၼ်ၼၼ်ႉလႆႈ ၼေႃႈ တၢင်ႇႁူဝ်တီႈၶႃႈ ၶႃႈတေပၢင်းႁႂ်ႈမၼ်းလႆႈယူႇၶႃႈ။ ၵူၺ်းၵႃႈ ယွၼ်းဢၶႂၢင်ႉဢၼ်ၼိုင်ႈ၊ ပေႃးၸဝ်ႈႁဝ်းပၼ်ဢၶႂၢင်ႉၶႃႈ ၶႃႈတေပၢင်းမႃးႁႂ်ႈလႆႈ လုၵ်ႈၸၢႆးၸဝ်ႈ။ မႂ်းတေယွၼ်းၶႂၢင်ႉၸိူင်ႉႁိုဝ်၊ ၶႃႈယွၼ်းႁဵတ်းရႁၢၼ်း။ ယွၼ်းႁဵတ်းသင်။ ၵေႃႈၶႂၢင်ႉပၼ်ႁဵတ်းဢေႃႈ၊ ၵႂႃႇပၢင်းမႃးႁႂ်ႈမၼ်းလႆႈ။ ၵႃႇလုတႃႇယီႇၵေႃႈ ၽႅဝ်မႃး မႃးၺႃးၶဝ်ပိူၼ်ႈထွမ်ႇတြႃး မၼ်းၵေႃႈ ဢမ်ႇႁိုင်ၼၼ်ႉၵေႃႈ ပဵၼ်ရႁၢၼ်းတၢႆ ၵေႃႈမႃးပၢင်းၽြႃးပဵၼ်ၸဝ်ႈ လုၵ်ႉတီႈရႃႇၸၵျူဝ်ႇ ႁႂ်ႈမိူဝ်းမိူင်းၵပ်ႉပိလဝတ်ႉၼႆႉၵေႃႈ မႃးတႅမ်ႈလင်ႇၵႃႇ ၵႃႇထႃႇၼႆႉၵေႃႈ ပၢင်းၽြႃးပဵၼ်ၸဝ်ႈ ႁႂ်ႈၽြႃးပဵၼ်ၸဝ်ႈၶိုၼ်းယေႃးၶိင်းမိူဝ်း ၽြႃးပဵၼ်ၸဝ်ႈၵေႃႈမိူဝ်း သႃႇသၼႃႇၽြႃးပဵၼ်ၸဝ်ႈၼႆႉၵေႃႈ လႆႈဝႃႇၼိုင်ႈဢႃႈ။ မၼ်းၵေႃႈ ၽြႃးပဵၼ်ၸဝ်ႈမိူဝ်းၶိုၼ်းတီႈၵပ်ႉပိလဝတ်ႉ ပေႃးၽႅဝ်မိူဝ်း ၽြႃးပဵၼ်ၸဝ်ႈမိူဝ်းၶျွတ်ႈဢဝ်ၶိူဝ်းသႃႇၵီႇၼႆႉ ၽႅဝ်မိူဝ်းၼႂ်းႁေႃ ၸိူင်ႉၼင်ႇႁဝ်းယၢမ်ႈငိၼ်း ၼၢင်းယသေႃးၼႆႉ ၸႂ်ႉႁႂ်ႈလုၵ်ႈၸၢႆးမၼ်းၸဝ်ႈ ရႃႇႁုလႃႇ ၵႂႃႇယွၼ်းၶူဝ်းမွၼ်ႇ ၵႂႃႇယွၼ်းၼင်ႇ ၶူဝ်းပူၺ်ၶူဝ်းမွၼ်ႇၼႆႉၼေႃႈ ဢမူၺ်ႇၵႃႈ ၸႂ်ႉၵႂႃႇယွၼ်းဢမူၺ်ႇ လၢတ်ႈဝႃႈ လုၵ်ႈၸၢႆးဢိူၺ်း ၼႆႉ ၵေႃႉဢၼ်ၸုၵ်းမႃးၽၢႆႇၼႃႈရႁၢၼ်းၶဝ် မႃးတူင်ႉ မႃးၼႂ်းႁေႃၼၼ်ႉ ၼၼ်ႉပဵၼ်ပေႃႈၸၢႆးယဝ်ႉၼႆ။ ရႃႇႁုလႃႇၵေႃႈ မၼ်းပႆႇယၢမ်ႈႁၼ်ပေႃႈမၼ်းသေပွၵ်ႈ။ ဝၼ်းဢၼ်မၼ်းၸဝ်ႈၵိူတ်ႇၼၼ်ႉၼႆႉ ၼေႃႇလွင်းၸဝ်ႈ ၸဝ်ႈသိတ်ႉထၢတ်ႈ ပၢႆႈၶဝ်ႈထိူၼ်ႇပႅတ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ရႃႇႁုလႃႇ မၼ်းလႆႈႁၼ်ၼႃႈပေႃႈမၼ်းၼေႃႈ၊ ပေႃႈႁဝ်းပဵၼ်ၵေႃႉၼႆႉႁႃႉ။ ၸႂ်ႈ လုၵ်ႈဢိူၺ်း ၵႂႃႇယွၼ်းလႄႈ၊ မၼ်းမီးဢမူၺ်ႇ မွမ်ႇၶမ်းသီႇလုၵ်ႈၼၼ်ႉမီး။ ရႃႇႁုလႃႇၵေႃႈ ၵႂႃႇယွၼ်း ပေႃးၵႂႃႇယွၼ်းၼႆၵေႃႈ ၽြႃးပဵၼ်ၸဝ်ႈဝႃႈ မၼ်းၵေႃႈၸၼ်သင်ႇၵၢၼ်းၽြႃးပဵၼ်ၸဝ်ႈ ႁႂ်ႈတေႃႇပိူဝ်ႈၽႅဝ်တီႈၵျွင်း မိူဝ်းၵႂႃႇ။ ပေႃးၼၼ်ၵေႃႈ ၽႅဝ်တီႈၵျွင်းယဝ်ႉၼႆၵေႃႈ ၽြႃးပဵၼ်ၸဝ်ႈဝႃႈ လုၵ်ႈၸၢႆးၵဝ်ၼႆႉၵေႃႈ တေပဵၼ်ဢမူၺ်ႇလေႃးၵီႇတေလီႁိုဝ် တေပဵၼ်ဢမူၺ်ႇလေႃးၵုတ်ႉတရႃႇတေလီႁိုဝ် ၽြႃးပဵၼ်ၸဝ်ႈမႃးထတ်းသၢင်တူၺ်းႁေၵေႃႈ ၸင်ႇဝႃႈ ပၼ်ဢမူၺ်ႇလေႃးၵုတ်ႉတရႃႇ။ သႃႇသၼတႃႇယႃႇသၼႆႉ ပၼ်ဢမူၺ်ႇလေႃးၵုတ်ႉတရႃႇ ဢမူၺ်ႇဢၼ်ၵေႃႈ ၸင်ႇဝႃႈတီႈၸဝ်ႈသႃႇရိပုတ်ႉတရႃႇၼႃႇ ၸဝ်ႈသႃႇရိပုတ်ႉတရႃႇၵေႃႈ ၶဝ်မိူဝ်းၸွမ်း မိူင်းၵပိလဝုတ်ႉၼႆႉၼႆ ရႁၢၼ်း ဢၼ်ယူႇတီႈတိူင်းမႃႇၵထၼႆႉ ဢၼ်ယူႇမိူင်းၸဝ်ႈၶမ်းပႅတ်ႈပိသႃႇရၶဝ်ၼႆႉ မိူဝ်းၸွမ်း 10,000 ပႃး လၢႆပႃး 10,000 ပႃး။ ရႁၢၼ်းၵပိလဝုတ်ႉၶဝ်ၵေႃႈ သမ်ႉမီး 10,000 ပႃး လေႃးၵၼ်ၼႆႉ ပဵၼ်လၢႆမိုၼ်ႇ။ ရႁၢၼ်း 20,000 မိူဝ်းၸွမ်းမိူင်းၵပိလဝုတ်ႉၼႆႉ ၶဝ်ဢွၵ်ႇၶၢဝ်းတၢင်းႁႂ်ႈမိူဝ်း ပႆဢဝ်ၵူၺ်း ႁဵတ်းႁိုဝ်မိူဝ်း ပႆ 1 ဝၼ်းၼႆႉ 1 ယူႇသၼႃႇ 1 ယူႇသၼႃႇ ပႆမိူဝ်း တေႃႇပေႃးၽႅဝ်မိူင်းၵပိလဝုတ်ႉ။ ႁဵတ်းၼႆၵေႃႈ ၸင်ႇဝႃႈ မိူဝ်ႈပူၼ်ႉမႃး လိူၼ်ပူၼ်ႉၼၼ်ႉ ၼေႃႈ ပူၼ်ႉမႃး 3-4 လိူၼ်ၼၼ်ႉ မုၼ်ၸဝ်ႈ မိူင်းဢမေႇရိၵၢၼ်ႇၶဝ် ဢွၼ်ၵၼ်ပႆတၢင်း Walk for Peace ၼႆႉ ၼႂ်းမိူင်းဢမေႇရိၵၢၼ်ႇ လုၵ်ႉတီႈ ၸႄႈမိူင်းတႅၵ်ႉၶသႅတ်ႉႁေ ပႆတေႃႇပေႃးၽႅဝ် ငဝ်ႈၸိုင်ႈဝဵင်းလူင်ၶဝ် ဝေႃႇသျိင်ႇတၼ်ႇ DC ၼၼ်ႉ ၶၢဝ်းတၢင်း 108 ဝၼ်းၼႆႉ ပဵၼ်ၵႂႃႇ 112 ဝၼ်းၼႆႉ ၶဝ်ၸဝ်ႈပႆၼၼ်ႉ ၶဝ်ၸဝ်ႈယိူင်ႈၽြႃးပဵၼ်ၸဝ်ႈပႆၼႆႉ ၸုမ်းၶဝ်ၸဝ်ႈၼႆႉ ၶဝ်ၵေႃႈယၢမ်ႈမႃးပႆတီႈမိူင်းဢိၼ်ႇတိယၼႆႉ 114 ဝၼ်းၼႆႉ မုၼ်ၸဝ်ႈပိၺ်ႇၺႃႇၵႃႇရၼၼ်ႉၼႆႉ လုၵ်ႉတီႈၽြႃးပဵၼ်ၸဝ်ႈပဵၼ်ၽြႃး မႃႇၽေႃးတိၼႆႉလႄႈ ပႆၵႂႃႇမိူင်းပႃႇရႃႇၼသီႇ လုၵ်ႉပႃႇရႃႇၼသီႇ ၵႂႃႇတီႈမိူင်းရႃႇၸၵျူဝ်ႇ လုၵ်ႉရႃႇၸၵျူဝ်ႇ မိူဝ်းထိုင်ပႆမိူင်းၵပိလဝုတ်ႉၼႆႉ ပႆၸွမ်းသဵၼ်ႈတၢင်းဢၼ်ၽြႃးပဵၼ်ၸဝ်ႈ တေႃႇပေႃးဢဝ်ပရိၼိပ်ႉပၢၼ်ႇ ၶၢဝ်းတၢင်းၶဝ်ၵႂႃႇသုတ်းတီႈမိူင်းၵုသိၼႃႇရူင်ႇၼၼ်ႉ ၶဝ်ႁဵတ်းၼႆ ၶဝ်ပႆ 114 ဝၼ်းၼႆႉ ၼႂ်းၶၢဝ်းတၢင်းၶဝ်ၼၼ်ႉ ဢၼ်ပဵၼ်မႃဢႃႇလေႃးၵၼႆႉၵေႃႈ ပႆၸွမ်းၶဝ်ၼၼ်ႉ ၶဝ်ၸင်ႇႁွင်ႉမိူဝ်းၽႅဝ်မိူင်းဢမေႇရိၵၢၼ်ႇၼၼ်ႉ ပိုၼ်းမၼ်းမီးၸိူင်ႉၼႆ။ ၼႆႉၵေႃႈ ၽြႃးပဵၼ်ၸဝ်ႈၵေႃႈ ပႆတၢင်းႁႂ်ႈပူၵ်းပွင်သႃႇသၼႃႇၵႂႃႇ။ မိူဝ်ႈၽြႃးပဵၼ်ၸဝ်ႈ လုၵ်ႉတီႈရႃႇၸၵျူဝ်ႇ မိူဝ်းတီႈသႃႇဝတ်ႉထိၵေႃႈ သထေးလူင်ဢၼႃႇထပိၼ်ႇၵေႃႈ ပၢင်းဢၼ်ၼၼ်ႉ 1 ယူႇသၼႃႇ 1 ယူႇသၼႃႇၼႆႉ မီးယူႇ 13 လၵ်း 12 လၵ်းၶိုင်ႈၼႆႉ ဢၼႃႇထပိၼ်ႇၵေႃႈ ႁဵတ်းသုမ်ႉဢွၼ်ႇၵျွင်းဝႃႈၼႆ ဝႆႉၸွမ်းတၢင်းပၼ်ၼႆ ဝႆႉပၼ်ၶဝ်ႈၼမ်ႉတၢင်းၵိၼ်ၼႆ ၸၢင်ႈၵူၼ်းၸၢင်ႈပႂ်ႉ လူႇသွမ်းလွင်းသွမ်း ၽြႃးပဵၼ်ၸဝ်ႈ ႁႂ်ႈပၢင်းမိူဝ်းမိူင်းသႃႇဝတ်ႉထိၼႆၵေႃႈ 1 ဝၼ်း 1 ယူႇသၼႃႇၼႆႉ ၽြႃးပဵၼ်ၸဝ်ႈပႆမႃးၸိူင်ႉၼၼ်။ ၽြႃးပဵၼ်ၸဝ်ႈၽႅဝ်မိူဝ်းမိူင်းၵပိလဝုတ်ႉယဝ်ႉၼႆ ရႃႇႁုလႃႇမႃးယွၼ်းဢမူၺ်ႇလႄႈ ၽြႃးပဵၼ်ၸဝ်ႈပၼ်ဢမူၺ်ႇလေႃးၵုတ်ႉတရႃႇ။ ၽြႃးပဵၼ်ၸဝ်ႈဝႃႈတီႈၸဝ်ႈသႃႇရိပုတ်ႉတရႃႇ လုၵ်ႉတီႈမိူင်းမႃႇၵထႃႉ ၸွမ်းမႃးၼၼ်ႉၼေႃႈ ယႃႇ သႃႇရိပုတ်ႉတရႃႇဢိူၺ်း ဢဝ်လုၵ်ႈၸၢႆးၵဝ် ရႃႇႁုလႃႇၼႆႉ ႁဵတ်းပဵၼ်သၢင်ႇလႄႈ ဝႃႈၸိူင်ႉၼႆ။ သႃႇရိပုတ်ႉတရႃႇၵေႃႈ ပႆႇယၢမ်ႈႁဵတ်းပၼ်သေပွၵ်ႈ။ ၽြႃးပဵၼ်ၸဝ်ႈၶႃႈ တႃႇတေႁဵတ်းပဵၼ်သၢင်ႇၼၼ်ႉ ႁဝ်းၶႃႈ ပႆႇယၢမ်ႈႁဵတ်းသေပွၵ်ႈ တေလႆႈႁဵတ်းပၼ်ၸိူင်ႉႁိုဝ်ၶႃႈ။ ၸဝ်ႈသၢင်ႇၼၼ်ႉ ပႆႇယၢမ်ႈမီးလူး၊ ၸဝ်ႈသႃႇရိပုတ်ႉတရႃႇၵေႃႈ ပႆႇႁူႉလၢႆးမၼ်း တေလႆႈႁဵတ်းႁိုဝ်ၶႃႈ။ မၢႆၼိုင်ႈ ၵေႇသိသေႇသၼႃႇ တေလႆႈထႃၶူၼ်ႁူဝ် တေလႆႈႁဵတ်းသင်ၼေႃႈ။ ဝႆႉၶူၼ်ႁူဝ်ယၢဝ်းဢမ်ႇလႆႈ သင်ႇၶႃႇရႁၢၼ်းၼႆႉ ဢၼ်ဝႆႉယၢဝ်းလႆႈၵေႃႈ မွၵ်ႈၵႆ 2 ႁၵ်းမိုဝ်းၼႆႉ ဝႆႉလႆႈ။ ပေႃး 2 ႁၵ်းမိုဝ်းလူၼ်ႉၵႂႃႇ လိူဝ်ၵႂႃႇၼႆ ထုၵ်ႇဢႃႇပတ်ႉ။ ၽြႃးပဵၼ်ၸဝ်ႈ ပိၺ်ႇၺၢတ်ႈဝႆႉၸိူင်ႉၼႆ။ မၢႆၼိုင်ႈ ၵေႇသိသေႇသၼႃႇ တေလႆႈထႃႁူဝ် သႃႇရိပုတ်ႉတရႃႇဢိူၺ်း ဢေႃႈၶႃႈ။ မၢႆသွင် ၵႃႇသႃႇယိသႃႇတၼႃႇ တေလႆႈၼုင်ႈၽႃႈယွမ်ႉၼမ်ႉၽၢတ်ႇ။ ၼုင်ႈမၢင်ၵေႃႈ ၼုင်ႈသၢင်ႇၵၢၼ်းၼႃႇ။ သၢင်ႇၵၢၼ်း မိူဝ်ႈၵူႈပွၵ်ႈၼႆႉ ပိူၼ်ႈယွမ်ႉၵႅၼ်လၢင်းၼႆ လုၵ်ႈၵူၼ်းထဝ်ႈၶဝ်ဝႃႈ ဝႃႈၼၼ်ၼႃႇ။ ဢဝ်ၵႅၼ်လၢင်းၼႆႉ မႃးၶိုၼ်ႈႁေၵေႃႈ ၼမ်ႉတေလိူင်လိူင်မႃး ၽႃႈယွမ်ႉၵႅၼ်လၢင်းၼႆ ၼႂ်းလိၵ်ႈလူင်ၵေႃႈ ဝႃႈၸိူင်ႉၼၼ်။ ဢၼ်ၼႆႉပဵၼ် ၵႃႇသႃႇယိသႃႇတၼႃႇ တေလႆႈ တွၼ်ႈပႅတ်ႈၶူဝ်းၵူၼ်းႁိူၼ်းၵႂႃႇ တေလႆႈ ၶူဝ်းၵူၼ်းႁိူၼ်းၼႆႉ တေလႆႈပၢၵ်ႈပႅတ်ႈႁေ ပွင်ႇဝႃႈ တေလႆႈၼုင်ႈမႆၽႃႈလိူင်သၢင်ႇၵၢၼ်း ၵႃႇသႃႇယိသႃႇတၼႃႇ ၽႃႈယွမ်ႉၼမ်ႉၽၢတ်ႇ ဢၼ်မၢၼ်ႈၶဝ်ဝႃႈ ၽႃႈယီႇသူဝ်း ဢဝတ်ႉ ၽႃႈယီႇသူဝ်း သဵင်ႇၵၢၼ်း တေလႆႈၼုင်ႈဢၼ်ၼၼ်ႉဝႃႈ။ မၢႆသၢမ် သရၼသႃႇၼႃႇၼိ ၼေႃႈ တေလႆႈႁပ်ႉဢဝ်သရၼၵုင်ႇဝႃႈၼႆ။ တေလႆႈႁဵတ်းသင်ၵေႃႈ တေလႆႈႁပ်ႉဢဝ်သရၼၵုင်ႇ ၼႆ။ ပေႃးၼၼ်ၵေႃႈ ၸဝ်ႈသႃႇရိပုတ်ႉတရႃႇ ဢွၼ်ဢဝ် ၸဝ်ႈရႃႇႁုလႃႇ ၶုၼ်ၸၢႆးရႃႇႁုလႃႇၼႆႉ ဢႃႇယုလႆႈၵႃႈႁိုဝ်ၼႆ တိုၵ်ႉတေလႆႈ 7 ၶူပ်ႇဝႆႉ ႁဝ်းဝူၼ်ႉတူၺ်းၼႆႉ လၢႆၶူပ်ႇ လႆႈ 7 ၶူပ်ႇဢိူဝ်ႈ။ ၼေႃႇလွင်းၸဝ်ႈၵိူတ်ႇမၼ်းယဝ်ႉ ဢဝ်ၼၢင်းယသေႃးတြႃးၵိူတ်ႇ ယႃႇႁုလႃႇယဝ်ႉၼႆ ၼေႃႇလွင်းၸဝ်ႈပၢႆႈၶဝ်ႈထိူၼ်ႇ 6 ပီ လၢႆပီ ပဵၼ်ၽြႃးမႃးယဝ်ႉၵေႃႈ သမ်ႉၵႂႃႇတီႈမိူင်းပႃႇရႃႇၼသီႇ ၵႂႃႇႁေႃးတြႃးႁေ သမ်ႉၶိုၼ်းတႃႇတေၶိုၼ်းမိူဝ်းၽႅဝ်ၶိုၼ်းတီႈၵပိလဝတ်ႉၼႆႉၵေႃႈ ႁိုင်ပီၼိုင်ႈၵႂႃႇ ၼႂ်းဝူင်ႈၵၢင်ၼႆႉ တီႈဢဝ်ပဵၼ်ၽြႃးမႃး တေႃႇပေႃးထိုင်မိူင်းၵပိလဝတ်ႉ လိူၼ် 4 မူၼ်းၼႆႉ ႁိုင်ၵေႃႈ ၵႆႉမီးၸမ် 1 ပီၼႆႉ ယႃႇႁုလႃႇၼႆႉ လႆႈဝႃႈ ၽွင်းၼၼ်ႉ ဢႃႇယုၶဝ်ႈမႃးၼႂ်း 7 ပီဢႃႈ လၢႆပီ။ ပေႃးၼၼ်ၵေႃႈ ဢဝ်မႃးထႃႁူဝ်ပၼ်ႁေ လၢႆႈပႅတ်ႈၶူဝ်းႁၢင်ႈၶူဝ်းႁေႃႁေ ဢဝ်သၢင်ႇၵၢၼ်းဝဵၼ်းမႂ်ႇပၼ်ႁေ ၸႂ်ႉႁပ်ႉသရၼၵုင်ႇသၢမ်ပႃး ဝၢႆးမႃးၵေႃႈ ပဵၼ်မႃးႁပ်ႉသိၼ် 10 ၼေႃႈ။ ၼႃႇ ပေႃးႁဵတ်းၸဝ်ႈသၢင်ႇၼႆႉၵေႃႈ တေႃႇထိုင်ဝၼ်းမိူဝ်ႈၼႆႉ တေလႆႈထႃႁူဝ် ယဝ်ႉၵေႃႈ တေလႆႈလၢႆႈပႅတ်ႈၶူဝ်းၵူၼ်းႁိူၼ်း ၼုင်ႈသၢင်ႇၵၢၼ်း ယဝ်ႉၵေႃႈ တေလႆႈႁပ်ႉသိၼ် 10 ယိပ်းၵၼ် သေႇၶိယ 75 လိင်ႇ 10 ပိူင် တၢမ်ႇ 10 ပိူင် ၶၼ်ႇၵဝုတ်ႈ တေလႆႈယိပ်းၵမ် ၶၼ်ႇၵဝုတ်ႈ 14 ၸိူဝ်းၼႆႉ ၼႆႉပဵၼ်ၸဝ်ႈသၢင်ႇ ႁွင်ႉဝႃႈ ယႃႇႁုလႃႇတဵင်ႇငဝ်ႈ ၸဝ်ႈသၢင်ႇၼႆႉပဵၼ်မႃးၼႆႉ ပဵၼ်ၵွပ်ႈဢၼ်ၼႆႉ ဝႃႈၼႆ။ ၵမ်ႈၽွင်ႈ ဝႃႈ ၸဝ်ႈယႃႇႁုလႃႇ ဢႃႇယုလႆႈ 7 ၶူပ်ႇ ႁဵတ်းပဵၼ်ၸဝ်ႈသၢင်ႇလႆႈယဝ်ႉ ၼႆၵေႃႈမႄႈ ဢၼ်မႃးႁဵတ်းပဵၼ်ၸဝ်ႈသၢင်ႇၵေႃႈ မီးမႃး ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ သမ်ႉမီးႁိုဝ်မီးမႃးလႃႇၼႆ ဢဝ်လွင်ႈတၢင်းၵူႈပိူင်ပိူင် ၵမ်ႈၽွင်ႈမီးပႃႇရမီႇၶဝ်ႈမႃးၵေႃႈမီး ၵမ်ႈၽွင်ႈၵေႃႈ ဢဝ်လွင်ႈတၢင်းလၢႆၸိူဝ်ႉလၢႆပိူင် ၶဝ်ႈမႃးၼႂ်းသႃႇသၼႃႇၼႆႉၵေႃႈမီး။ ၵူၺ်းၵႃႈ ဢၼ်ၶဝ်ႈမႃးၼႂ်းသႃႇသၼႃႇၼႆႉ တီႈမိူင်းရႃႇၸၵျူဝ်ႇၼႆႉ သွင်ၵေႃႉပေႃႈလုၵ်ႈ ၵွပ်ႈပိူဝ်ႈပဵၼ်ယေႃးၵႃႇတၢင်းၶႆႈတၢင်းပဵၼ်ၼႆလႄႈ ၶဝ်ႈမႃးယူႇၼႂ်းသႃႇသၼႃႇ။ ႁဵတ်းသင်လႃႇ ရႁၢၼ်းမၢင်ၸိူဝ်း ၵူၼ်းမၢင်ၸိူဝ်းၼႆႉ ၵွပ်ႈပိူဝ်ႈဝႃႈ သြႃႇၸီႇဝၵၼႆႉ ယူတ်းယႃၵတ်ႉၶႅၼ်ႇၼႄႇ ၼႆ ၵမ်ႈၽွင်ႈၼႆႉ မီးယေႃးၵႃႇႁေ ဢမ်ႇၸၢင်ႈၵႂႃႇႁႂ်ႈသြႃႇၸီႇဝၵယႃပၼ်ၼေႃႈ ၶဝ်ဢမ်ႇမီးငိုၼ်းတႃႇတေယႃ ၶဝ်မႃးႁဵတ်းသင်ႇၶႃႇရႁၢၼ်းၼႆလႄႈ ၸီႇဝၵယႃပၼ်ၶဝ်ၶႅၼ်းၵႂႃႇႁႂ်ႈၼႆၵေႃႈမီး။ တႃႇသွင်ၵေႃႉပေႃႈလုၵ်ႈၼၼ်ႉၵေႃႈ ပိူၼ်ႈပဵၼ်ၽေးယေႃးၵႃႇ ၶဝ်ၵေႃႈပၢႆႈၽေးယေႃးၵႃႇ ၵေႃႈမႃးႁဵတ်းရႁၢၼ်း ဢူႈမၼ်းၼႆႉ ဢႃႇယုယႂ်ႇၼႆ ႁဵတ်းရႁၢၼ်း လုၵ်ႈၸၢႆးဢွၼ်ႇမၼ်း ဢႃႇယုတိုၵ်ႉလဵၵ်ႉ သမ်ႉဢဝ်ႁဵတ်းၸဝ်ႈသၢင်ႇဝႃႈ ဢဝ်ဢီႈသင်ၵေႃႈ မဵဝ်းႁဵတ်းသင်ႇၶႃႇရႁၢၼ်းၼႆႉ သမ်ႉလႆႈတုင်းသွမ်းၵိၼ်ၼႃႇ။ ၽြႃးပဵၼ်ၸဝ်ႈပၼ်ဝႆႉသပိတ်ႈၼႆၵေႃႈ သွင်ၵေႃႉပေႃႈလုၵ်ႈၼႆႉၵေႃႈ တုင်းသွမ်းၼႂ်းမိူင်းရႃႇၸၵျူဝ်ႇ တၢင်ႇၼႂ်ၸဝ်ႉၵႂႃႇတုင်းသွမ်း သႃႇသၼႃႇမိူဝ်ႈၸဝ်ႉၼၼ်ႉ ၵၢင်ၶမ်ႈၵေႃႈ ၵႂႃႇတုင်းသွမ်းဢႃႈ။ ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇၶဝ်ၼႆႉ ၵၢင်ၶမ်ႈၵေႃႈ ၵႂႃႇတုင်းသွမ်းဢႃႈ မိူဝ်ႈသႃႇသၼႃႇ ၽွင်းမိူဝ်ႈၸဝ်ႉၼၼ်ႉ တၵႃႇၶဝ်တူၺ်းၼႂ်းဝိၼႄး လီလီငၢမ်းငၢမ်း။ သွင်ၵေႃႉပေႃႈလုၵ်ႈၼႆႉ ၵႂႃႇတုင်းသွမ်းပဵၼ်တၢမ်းၶမ်ႈ ပဵၼ်ၶၢဝ်းလႂ် ၵႂႃႇတုင်းၼႆႉ လုၵ်ႈဢွၼ်ႇၼႆႉ ၵေႃႉလဵၵ်ႉၼႆႉ မၼ်းတွင်ႉမႆႈၶဝ်ႈ ပေႃးတွင်ႉမႆႈၶဝ်ႈၵေႃႈ မၼ်းဝႃႈ ပေႃႈဢိူၺ်း လုၵ်ႈတွင်ႉမႆႈၶဝ်ႈၼႆ ဢဝ်ၶဝ်ႈသွမ်းၵေႃႈ ပႆႇလႆႈႁၢင်ႈဢႃႈ ၶဝ်ႈပႆႇလႆႈ ဢီႈတႃႇယွၼ်းၵိၼ်ၶဝ်ႈဢူႈမၼ်း ႁႆႈႁႆႈႁွင်ႉႁွင်ႉ ႁႂ်ႈပိူၼ်ႈၸိုင်ငိၼ်းၼႃႇ။ မုၼ်ၸဝ်ႈၵေႃႈ မီးလုၵ်ႈႁေလႃႇမႃႇ ပိူၼ်ႈဝႃႈၸိူင်ႉၼႆဝႃႈ ပိူၼ်ႈထၢင်ႇၽိတ်းဢႃႈ။ မႄႈႁၼ်ပဵၼ်ရႁၢၼ်းၼၢင်းယိင်းယူႇၼႃႇ ပိူၼ်ႈထၢင်ႇၽိတ်းၵႂႃႇၸိူင်ႉၼႆဢႃႈ။ ၵွပ်ႈၼႆ ၽြႃးပဵၼ်ၸဝ်ႈဝႃႈ လုၵ်ႈဢွၼ်ႇႁွင်ႉႁႆႈၼႆႉ မႃးႁဵတ်းၸဝ်ႈသၢင်ႇၼႆႉ ပႆႇၵိုင်ႇယူႇ။ ၽြႃးပဵၼ်ၸဝ်ႈပိၺ်ႇၺၢတ်ႈဝႃႈ ပေႃးဢႃႇယုပႆႇတဵမ် 15 ပႆႇလႆႈႁဵတ်းၸဝ်ႈသၢင်ႇၼႆ မႃးဢွၼ်တၢင်း။ ဢႃႇယုၵႃႈႁိုဝ် 15။ ႁဵတ်းၼႆၵေႃႈ တၵႃႇၸဝ်ႈဢႃႇၼၼ်ႇတႃႇ ဢၼ်လုမ်းလႃးၽြႃးပဵၼ်ၸဝ်ႈၼႆႉ တၵႃႇမၼ်းၵေႃႉၼႆႉ သမ်ႉမီးလုၵ်ႈၸၢႆးသွင်ၵေႃႉ လၢႆၵေႃႉ လိူၵ်ႈလႄႈ ၵေႃႉပဵၼ်ဢူႈလုၵ်ႈဢွၼ်ႇသွင်ၵေႃႉၼႆႉ သမ်ႉၶိုၵ်ႉၶၵ်ႉႁေတၢႆပႅတ်ႈဝႃႈ။ လုၵ်ႈဢွၼ်ႇသွင်ၵေႃႉၼႆႉ သမ်ႉမိုတ်ႈၽႂ် သမ်ႉမိုတ်ႈၸဝ်ႈဢႃႇၼၼ်ႇတႃႇဝႆႉ။ ၸဝ်ႈဢိူၺ်း ဢူႈဢမ်ႇမီးယဝ်ႉ ႁဝ်းၶႃႈၵေႃႈ ဢမ်ႇၸၢင်ႈၵႂႃႇႁဵတ်းသင် ဢမ်ႇၸၢင်ႈၵႂႃႇႁႃတၢင်းလႂ် ဢမ်ႇၸၢင်ႈၵႂႃႇယူႇတၢင်းလႂ် မႃးယွၼ်းယူႇၸွမ်းၸဝ်ႈ ၶႂ်ႈႁဵတ်းပဵၼ်ၸဝ်ႈသၢင်ႇၼႆ မႃးယွၼ်းၸဝ်ႈဢႃႇၼၼ်ႇတႃႇ။ ၸဝ်ႈဢႃႇၼၼ်ႇတႃႇ သမ်ႉမီးၸႂ်ဢီးလူပိူၼ်ႈ။ ဢလူဝ်း လုၵ်ႈဢွၼ်ႇသွင်ၵေႃႉ လုၵ်ႈၽၢၼ်ပေႃႈမႄႈဢွၼ်ႇၼႆႉၼေႃႈ မႄႈၶဝ်ၵေႃႈ ဢမ်ႇမီးၸဵမ်ပိုင်ႈ ဢူႈၶဝ်သမ်ႉမႃးတၢႆပႅတ်ႈလႄႈ ဢမ်ႇမီးတီႈဢိင်ပိုင်ႈၵိူဝ်းလီလႄႈ သမ်ႉမႃးယွၼ်းႁႂ်ႈပဵၼ်ၸဝ်ႈသၢင်ႇ ဢႃႇယုၶႃႈသမ်ႉပႆႇတဵမ် 15။ ၽြႃးပဵၼ်ၸဝ်ႈသမ်ႉပိၺ်ႇၺၢတ်ႈဝႆႉ ပေႃးဢႃႇယုပႆႇတဵမ် 15 ပႆႇလႆႈႁဵတ်းၸဝ်ႈသၢင်ႇ ၵဝ်တေႁဵတ်းႁိုဝ်ၼေႃႈ တႃႇတေၵႄႈလိတ်ႈပၼ်ႁႃ လုၵ်ႈဢွၼ်ႇသွင်ၵေႃႉၼႆႉ ပဵၼ်ႁိုဝ်ပဵၼ်ၵႂႃႇ မိူဝ်းၶဝ်ႈၸူးတီႈၽြႃးပဵၼ်ၸဝ်ႈၵႂႃႇၼႆ ၽြႃးပဵၼ်ၸဝ်ႈၶဝ်ႈ ဢႃႇၼၼ်ႇတႃႇ မိူဝ်းၸူးတီႈၽြႃးပဵၼ်ၸဝ်ႈ မိူဝ်းလဝ်ႈလၢတ်ႈ လုၵ်ႈဢွၼ်ႇသွင်ၵေႃႉၼႆႉ ပဵၼ်ၸိူင်ႉၼႆၸိူင်ႉၼႆၶႃႈၸဝ်ႈ၊ လီဢီးလူၼႃႇ ၶႂ်ႈမႃးယူႇၼႂ်းသႃႇသၼႃႇၶႃႈဝႃႈ ၸဝ်ႈ သမ်ႉဝႃႈ 15 ပႆႇတဵမ်ၼႆႉ ပႆႇလႆႈႁဵတ်းၼႆ လုၵ်ႈဢွၼ်ႇသွင်ၵေႃႉၼႆႉ ႁဝ်းၶႃႈတေလႆႈႁဵတ်းႁိုဝ်ၶႃႈ တေဢဝ်ၼၼ်ႉၼႃႇ။ ၽြႃးပဵၼ်ၸဝ်ႈၸင်ႇဝႃႈ ဢိူဝ်ႈ တႃႇတေႁဵတ်းၸဝ်ႈသၢင်ႇၼၼ်ႉ ၵဝ်တေႁပ်ႉလုၵ်ႈဢွၼ်ႇသွင်ၵေႃႉၼႆႉ ဢႃႇယုတႄႉ 15 ပႆႇတဵမ် သွင်ပႃႈတဵမ် ၶႃတိုၵ်ႉၵေႃႉလဵၵ်ႉၵူၺ်းၵေႃႈ ၵူၺ်းၵႃႈ ၽြႃးပဵၼ်ၸဝ်ႈထၢမ် လုၵ်ႈဢွၼ်ႇသွင်ၵေႃႉၼႆႉ ၸွင်ႇပႃႈမီးတၢင်းႁူႉ တၢင်းႁူႉၸိူင်ႉႁိုဝ်ၶႃႈၸဝ်ႈ။ ပေႃးၵႃမႃးသၵ်းၵိၼ်ၶဝ်ႈၼႂ်းဝၢၼ်ႇၶႃ လုၵ်ႈဢွၼ်ႇၼႆႉ ပေႃးၵႃမႃးသၵ်းၵိၼ်ၶဝ်ႈၼႂ်းဝၢၼ်ႇမၼ်း ၼၼ်ႉၵေႃႈ ပေႃးမႅဝ်းမႃးၵိၼ်ၶဝ်ႈၼႂ်းဝၢၼ်ႇမၼ်း ၼၼ်ႉၵေႃႈ ပေႃးမႃမႃးဢဝ်ၵိၼ်ၶဝ်ႈၼႂ်းဝၢၼ်ႇမၼ်း ၼၼ်ႉၵေႃႈ ၵႆႇမႃးဢဝ်ၵိၼ်ၶဝ်ႈ မႃးသၵ်း မႃးႁိမ်ၵိၼ်ၶဝ်ႈၼႂ်းဝၢၼ်ႇမၼ်း ၸွင်ႇမၼ်းမေႃလိုပ်ႈၼူၵ်ႉလိုပ်ႈၵႃဝႃႈ ထၢမ်ၸိူင်ႉၼႆယူႇ။ ၸွင်ႇမေႃလိုပ်ႈ လုၵ်ႈဢွၼ်ႇသွင်ၵေႃႉၼႆႉ ၸွင်ႇမေႃလိုပ်ႈၼူၵ်ႉလိုပ်ႈၵႃ ဢၼ်မႃးဢဝ်ၵိၼ်ၶဝ်ႈၼႂ်းဝၢၼ်ႇၶႃၼၼ်ႉ။ ဢေႃႈ မေႃၶႃႈဢေႃႈ ၽြႃးပဵၼ်ၸဝ်ႈလႄႈ။ ဢိူဝ်ႈ တႃႇတေႁဵတ်းၸဝ်ႈသၢင်ႇၼၼ်ႉ ပေႃးမေႃလိုပ်ႈၼူၵ်ႉလိုပ်ႈၵႃ ႁင်းၵူၺ်းၶဝ် ဢၼ်တေမႃးႁိမ်ၵိၼ်ၶဝ်ႈ ၼႂ်းသပိတ်ႈၶဝ်ၼၼ်ႉ ၼႂ်းဝၢၼ်ႇၶဝ်ၼၼ်ႉ ပေႃးၶဝ်မေႃလိုပ်ႈၼႆၵေႃႈ ဢဝ်ႁဵတ်းပဵၼ်ၸဝ်ႈသၢင်ႇလႆႈယဝ်ႉ ဝႃႈၸိူင်ႉၼႆဝႃႈႁေး။ ၸွင်ႇပွင်ႇၸႂ်ဢႃႈ။ ၽြႃးပဵၼ်ၸဝ်ႈဝႃႈ လၢႆၶူပ်ႇလၢႆၶူပ်ႇ ၸင်ႇတေလႆႈမႃးႁဵတ်းၸဝ်ႈသၢင်ႇ ၽြႃးပဵၼ်ၸဝ်ႈဝႃႈ ၸွင်ႇဝႃႈ။ ၵမ်ႈၽွင်ႈၼႆႉ ႁဝ်းၵႆႉလႆႈငိၼ်း တၵႃႇႁဝ်းၶဝ် မၢင်ၸိူဝ်းတေဝႃႈ လုၵ်ႈဢွၼ်ႇတိုၵ်ႉၵေႃႉလဵၵ်ႉၼႃႇလူင် ဢဝ်ႁဵတ်းၸဝ်ႈသၢင်ႇ ပႆႇလီဢဝ်ႁဵတ်းၼႆ ၵမ်ႈၽွင်ႈဝႃႈၸိူင်ႉၼႆၵေႃႈ ႁဝ်းယၢမ်ႈငိၼ်းၼႃႇ ၸွင်ႇယၢမ်ႈငိၼ်း။ ႁႅင်းလဵၵ်ႉၼမ် ပႆႇႁူႉသင်လူင်ၼႆၵေႃႈ တေလႆႈဝႃႈ ဢႃႇယုလၢႆၶူပ်ႇ တေလႆႈႁဵတ်းတႄႉ ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈ တႅပ်းတတ်းပၼ်ဝႆႉတႄႉ ပေႃးဝႃႈ မၼ်းမေႃလိုပ်ႈၼူၵ်ႉလိုပ်ႈၵႃ ဢၼ်မႃးၵိၼ်ၶဝ်ႈၼႂ်းဝၢၼ်ႇမၼ်းၼၼ်ႉၼႆၵေႃႈ ဢဝ်ႁဵတ်းၸဝ်ႈသၢင်ႇလႆႈယဝ်ႉဝႃႈ။ ဢၼ်ႁဝ်းတေဢဝ်လုၵ်ႈႁဝ်းႁဵတ်းၸဝ်ႈသၢင်ႇၼၼ်ႉ ၸိူဝ်းပဵၼ်ပေႃႈမႄႈၽႂ်မၼ်း ႁဝ်းလူဝ်ႇႁူႉဢႃႈ လုၵ်ႈႁဝ်းၼႆႉ မၼ်းပေႉတူဝ်မၼ်းယူႇႁႃႉ ဢမ်ႇပေႉႁႃႉ လူဝ်ႇႁူႉဢၼ်ၼႆႉ။ မၼ်းမေႃလိုပ်ႈၼူၵ်ႉဢွၼ်ႇၵႃဢွၼ်ႇ ဢၼ်တီႈမၼ်းၵိၼ်ၶဝ်ႈမၼ်းၼၼ်ႉ ပေႃးမၼ်းမေႃလိုပ်ႈလႆႈ မၼ်းႁူႉၼႆၵေႃႈ ဢဝ်ႁဵတ်းၸဝ်ႈသၢင်ႇလႆႈယဝ်ႉ။ ယႃႇပေဝႃႈ ဢႃႇယုတိုၵ်ႉလဵၵ်ႉတိုၵ်ႉၼွႆႉ ဝႃႈ ၽြႃးပဵၼ်ၸဝ်ႈဝႃႈ လူဝ်ႇမီးတၢင်းႁူႉ ဢၼ်မေႃၵႅတ်ႇၶႄလႆႈ ဝၢၼ်ႇၶဝ်ႈၸဝ်ႈၵဝ်ႇၼႆၵေႃႈ ႁဵတ်းပဵၼ်ၸဝ်ႈသၢင်ႇၼႆလႆႈယဝ်ႉၼႆ။ ပေႃးၼႆတႄႉ တႃႇတေႁဵတ်းၸဝ်ႈသၢင်ႇၼၼ်ႉ ဢႃႇယုတေလႆႈမီးၵႃႈႁိုဝ်ၼႆ ႁဝ်းဢမ်ႇတၵ်းလူဝ်ႇထၢမ်ၵၼ်ယဝ်ႉ။ ၸွင်ႇၸႂ်ႈ ဢမ်ႇၸႂ်ႈ၊ ၸွင်ႇပွင်ႇၸႂ်ဢႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈ ၶႂၢင်ႉပၼ်ၸိူင်ႉၼႆဢႃႈ။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈၵေႃႈ ဢဝ်ၸဝ်ႈသၢင်ႇဢွၼ်ႇသွင်ပႃး လုၵ်ႈဢွၼ်ႇသွင်ၵေႃႉၼၼ်ႉ ႁဵတ်းပဵၼ်ၸဝ်ႈသၢင်ႇ ၵူႈသိုပ်ႇသိုပ်ႇ ၵူႈပၢၼ်ပၢၼ် ႁဵတ်းၼႆမႃး။ ၵမ်းၼႆႉ သႃႇသၼႃႇၼႆႉ ႁိူဝ်ႈပိူင်ႈသႂ်မႃး တေႃႇထိုင်ဝၼ်းမိူဝ်ႈၼႆႉၼႆႉ ပေႃးလႆႈႁဵတ်းၸဝ်ႈသၢင်ႇၼႆႉ သမ်ႉတေလႆႈႁဵတ်းသၢင်ႇလွင်းၼႆႉၵေႃႈ ဢွၵ်ႇမႃး ၵမ်းၼႆႉ ၸွင်ႇၸႂ်ႈ ဢမ်ႇၸႂ်ႈ။ ၶၢဝ်းယၢမ်းလိူၼ် 4 လိူၼ် 5 ၼႆႉ လႆႈပွႆးသၢင်ႇလွင်းၼႆႉ ၶႂ်ႈမီးယူႇၵူႈတီႈၵူႈတၢင်း မီးယူႇၵူႈဝၢၼ်ႈၵူႈမိူင်း ၸွင်ႇမီး ဢမ်ႇမီး။ ၵပ်းၵၢႆႇလူၺ်ႈပွႆးသၢင်ႇလွင်းၼႆႉၵေႃႈ ႁဝ်းလူဝ်ႇႁူႉငိူၼ်ႈမၼ်း။ ပေႃးဢမ်ႇႁူႉငိူၼ်ႈမၼ်း ၵမ်ႈၽွင်ႈတေႁၼ်ၽိတ်း ၵမ်ႈၽွင်ႈသမ်ႉတေႁၼ်လီ ၸႂ်ႁဝ်းမေႃတႅၵ်ႇၵၼ်ၼႆႉ ပေႃးႁဝ်းဢမ်ႇႁူႉငိူၼ်ႈမၼ်းၼႆႉ ၸွင်ႇၸႂ်ႈ။ ၵမ်ႈၽွင်ႈ ၶၢမ်ႇသၢင်ႇလွင်း ၶၢမ်ႇဢီႈသင် သဵင်ႈငိုၼ်းသဵင်ႈတွင်းဝႆႉယဝ်ႉ။ ဢၼ်ႁဝ်းၶၢမ်ႇသၢင်ႇၼႆႉ ဢဝ်ၼႂ်းတႆးႁဝ်းဝႃႈၼႆႉ ႁဝ်းၶၢမ်ႇသၢင်ႇၼႆႉ မီးသွင်မဵဝ်း။ ၶၢမ်ႇလွင်းၼႆႉ ၶၢမ်ႇမဵတ်ႉၼႆႉ မီးသွင်မဵဝ်း။ မီးလၢႆမဵဝ်း။ ပိူင်လူင်မၼ်းၼႆႉ ယိူင်းဢၢၼ်းၼႆႉ ၶၢမ်ႇသၢင်ႇဢၼ်ဝႃႈၼၼ်ႉ ပဵၼ်ပုၼ်ႈတႃႇသင်ၼႆ တႃႇတေပဵၼ်ၸဝ်ႈသၢင်ႇၼၼ်ႉ ပဵၼ်ပိူင်လူင်မၼ်းဢႃႈ။ တႃႇတေပဵၼ်ၼင်ႇ တႃႇတေပဵၼ်ၸဝ်ႈသၢင်ႇၼၼ်ႉ ပဵၼ်ပိူင်လူင်မၼ်းၼၼ်ႉၼႃႇ ၼေႃႈ။ တႃႇတေပဵၼ်ၸဝ်ႈသၢင်ႇၼၼ်ႉ မိူဝ်ႈၵႆႈႁဝ်းၸဝ်ႈဝႃႈယဝ်ႉ တေလႆႈထႃႁူဝ် ပၢတ်ႇၵဝ်ႈထႃႁူဝ်၊ မၢႆသွင် တေလႆႈလွၼ်ႈပဵၼ်ၶူဝ်းၵူၼ်းႁိူၼ်း ၼုင်ႈသၢင်ႇၵၢၼ်း၊ မၢႆသၢမ် တေလႆႈႁပ်ႉသရၼၵုင်ႇႁေ သိၼ် ဢၼ်ၼႆႉပဵၼ်ၸဝ်ႈသၢင်ႇဢႃႈ။ ႁဵတ်းလွင်းၵေႃႈယဝ်ႉ ဢမ်ႇႁဵတ်းလွင်းၵေႃႈယဝ်ႉ ပေႃးသၢမ်ဢၼ်ၼႆႉ တဵမ်ထူၼ်ႈၼႆ မီးသၢင်ႇၵၢၼ်း ပရိၵ်ႉၶရႃႇႁေ မီးသြႃႇၸဝ်ႈ ဢၼ်ႁဵတ်းပဵၼ်ဢုပၸ်ႉၸေႇမၼ်းၼႆႉ ပေႃးၼႆၵေႃႈ ပဵၼ်လႆႈၸဝ်ႈသၢင်ႇယဝ်ႉ။ ပေႃးၼႆ ဢၼ်ႁဵတ်းပဵၼ်သၢင်ႇလွင်းၼႆႉ သမ်ႉၵိုင်ႇလီႁဵတ်းယူႇႁႃႉ ဢမ်ႇၵိုင်ႇလီႁဵတ်းႁႃႉ ဢၼ်ၼႆႉ ႁဝ်းလူဝ်ႇမႃးထတ်းတူၺ်းဢိတ်းၼိုင်ႈ ပေႃးၼႆ ၼေႃႈ ၵိုင်ႇလီႁဵတ်းႁႃႉ ဢမ်ႇၵိုင်ႇလီႁဵတ်းႁႃႉၼႆ ႁဝ်းမႃးထတ်းတူၺ်း။ ၼႆႉလႆႈဢဝ်ၸွမ်းၸႂ်သတ်ႉထႃႇ ၸၢဝ်းၶိူဝ်းၵူၺ်း ယၢင်ႇပုတ်ႉထၽႃႇသႃႇဢေႃႈ ၵမ်ႈၽွင်ႈၵေႃႈ ၶႂ်ႈႁဵတ်းသၢင်ႇလွင်း ႁဵတ်းၼႆၵေႃႈမီးမႃး။ ၶဝ်သမ်ႉဢဝ်လွင်ႈတၢင်းၸိူင်ႉႁိုဝ်လႄႈ သမ်ႉမႃးၶႂ်ႈႁဵတ်းပဵၼ်သၢင်ႇလွင်းလႃႇၼႆ ၼေႃႇလွင်းၽြႃးပဵၼ်ၸဝ်ႈၼႆႉ ပဵၼ်လုၵ်ႈၸၢႆးၶုၼ်ၼႆ ပဵၼ်လုၵ်ႈၸၢႆးၸဝ်ႈႁေႃၶမ်း ၸွင်ႇၸႂ်ႈ။ ပေႃးပဵၼ်လုၵ်ႈၸၢႆးၸဝ်ႈႁေႃၶမ်းၼႆ ၶူဝ်းၼုင်ႈၵူၼ်းထမ်ႇမတႃႇလႄႈ ၶူဝ်းၼုင်ႈၵူၼ်းၼႂ်းႁၢင်ႈၼႂ်းႁေႃၼႆႉ ၸွင်ႇပိူင်ႈၵၼ်ၼႃႇ။ ဢၼ်လႂ်သမ်ႉၶႅမ်ႉ၊ ဢၼ်ၼႂ်းႁၢင်ႈၼႂ်းႁေႃၼႆႉၶႅမ်ႉၵႂႃႇ။ ၸဝ်ႈသိတ်ႉထၢတ်ႈၼႆႉ ၼုင်ႈၶူဝ်းၼႂ်းႁၢင်ႈၼႂ်းႁေႃ သမ်ႉပႆၶီႇမႃႉ ၵႂႃႇႁဵတ်းရသေႉရႁၢၼ်း ၶီႇမႃႉၵႂႃႇ ၶီႇႁင်ၵႂႃႇ ၶီႇမႃႉၵႂႃႇ ၵႂႃႇႁဵတ်းရသေႉရႁၢၼ်း။ ပေႃးပဵၼ်ၽြႃးပဵၼ်ၸဝ်ႈ ဢရိမဵတ်ႉတေႇ တေပဵၼ်ၽြႃးမႃးၼႆၼႆႉ ၸိုင်ၸိုဝ်ႈဝႃႈ ၶီႇမႃႉလူင်။ ၽြႃးပဵၼ်ၸဝ်ႈ ဢရိမဵတ်ႉတေႇ ပေႃးမၼ်းၸဝ်ႈတေပဵၼ်ၽြႃးၼႆႉ သမ်ႉတေၶီႇႁေႃမိၼ်ၵႂႃႇ ႁေႃပျႃႇသၢတ်ႈမိၼ် ၶီႇႁင်ၵႂႃႇ။ ဢၼ်ၸဝ်ႈသိတ်ႉထၢတ်ႈ ၵႂႃႇႁဵတ်းရသေႉရႁၢၼ်းၼႆႉ ဢၼ်ၵႂႃႇၸွမ်းမၼ်းၼႆႉ ၵေႃႈမီးသၼ်ႇတဢမၢတ်ႈ သၼ်ႇတၵေႃႉလဵဝ်ၵူၺ်း တင်းမႃႉတူဝ်ၼိုင်ႈ ၶဝ်သၢမ်ဢူးၼႆႉၵေႃႈ ၵႂႃႇႁဵတ်းရႁၢၼ်း ၸွင်ႇၸႂ်ႈ။ ၸဝ်ႈသိတ်ႉထၢတ်ႈႁေ မႃႉႁေ သၼ်ႇတႁေ သၢမ်ဢူးၼႆႉၵေႃႈ ဢရိမဵတ်ႉတေႇၼႆႉ မၼ်းၸိုဝ်ႈ ပေႃးဝႃႈမၼ်းၸဝ်ႈတေဢွၵ်ႇၵႂႃႇ ပၢႆႈၶဝ်ႈထိူၼ်ႇတေႃးထၢၵ်ႈၼႆတႄႉ မၼ်းၸဝ်ႈတေၶီႇႁေႃပျႃႇသၢတ်ႈမိၼ်ၼႆၵႂႃႇၼႆႉ ၵူၼ်းတင်းမိူင်းၼႆႉ တေၵႂႃႇၸွမ်း ၶီႇႁေႃမိၼ်ၼႆႉ ၵႂႃႇၸွမ်းၵၼ်မူတ်းဝႃႈ။ ၵမ်ႈၽွင်ႈ ၸင်ႇဝႃႈ ယွၼ်းသူးဝႃႈ ႁႂ်ႈလႆႈၸပ်းၸွမ်းႁၢင်ၽွင်ႇ ၼွင်ၸွင်ႇႁၢင်ႁိူဝ်း ပဵၼ်ဢၼ်ၼၼ်ႉ တေၵႂႃႇၸွမ်းဢၼ်ၼၼ်ႉ။ ၸဝ်ႈဢရိမဵတ်ႉတေႇ တေႃးထၢၵ်ႈၼႆႉ ပဵၼ်ဢၼ်မၼ်းမိူၼ်ၵၼ်ၵႃႈၼႆႉ။ ၵွပ်ႈပိူဝ်ႈဝႃႈ ၸဝ်ႈသိတ်ႉထၢတ်ႈၼႆႉ ပဵၼ်လုၵ်ႈၸဝ်ႈႁေႃၶမ်းလႄႈ ၼုင်ႈၶူဝ်းႁၢင်ႈၶူဝ်းႁေႃၵႂႃႇၼႆၵေႃႈ ၸိူဝ်းတေဢဝ်လုၵ်ႈလၢင်းၸဝ်ႈၵဝ်ႇ တေႁဵတ်းပဵၼ်ၸဝ်ႈသၢင်ႇၼႆၵေႃႈ မႃးၼုင်ႈပၼ်ၶူဝ်းလွင်း ဢၼ်ၼႆႉၵေႃႈ မၼ်းၵေႃႈမႅၼ်ႈၸွမ်းဝွင်ႇမၼ်းဢဝ်ဝႃႈတႄႉၵေႃႈ ဢမ်ႇၽိတ်းၵေႃႈ ၸွင်ႇၽိတ်းၼႃႇ ဢမ်ႇၽိတ်း။ ပဵၼ်ၸဝ်ႈသိတ်ႉထၢတ်ႈၵေႃႈ ယင်းႁဵတ်းၸိူင်ႉၼၼ်ၼႆ ဢမ်ႇၸႂ်ႈ။ မီးၸဝ်ႈသၢင်ႇပႃးၼိုင်ႈ ႁဝ်းတူၺ်းၼႂ်းပိုၼ်းမၼ်းၼႆႉ ပၼ်ႇတိတသႃႇမၼေႇၼႆႉ ဢၼ်ၼၼ်ႉၵေႃႈ ၸၢတ်ႈၵွၼ်ႇဝၼ်းလင် မၼ်းပဵၼ်ပုင်ႇၼႃးၵေႃႉၼိုင်ႈ ပုင်ႇၼႃးမႁႃႇသေႇၼၼႆႉ မူႇၸိုင် ၼႂ်းၸႂ်မၼ်းမီးၼႆႉ မၼ်းၶႂ်ႈလူႇၶႂ်ႈတၢၼ်းၵေႃႈ သမ်ႉဢမ်ႇမီးၶူဝ်းၶွင်တႃႇတေလူႇ တႃႇတေလူႇလႆႈ ႁဵတ်းပဵၼ်တႃႇၼလႆႈၼႆႉ မၢႆၼိုင်ႈ လူဝ်ႇမီးၶူဝ်းလူႇ မၢႆၼိုင်ႈ လူဝ်ႇမီးသင် မၢႆသွင် လူဝ်ႇမီးၸႂ်ၶႂ်ႈလူႇ မၢႆသွင်ၼႆႉ မၢႆသၢမ် သမ်ႉလူဝ်ႇမီးၵေႃႉဢၼ်ႁပ်ႉၶၢမ်ႇတၢင်းလူႇ သၢမ်ဢၼ်ၼႆႉ သၢမ်ၶႃၵဵင်းၼႆႉ ယၢၼ်မၼ်းၼေႃႈ ၵွႆးပဵၼ်မႃးတၢင်းလူႇတၢင်းတၢၼ်း တႃႇၼဝတ်ႉထုၼေႃႈ ၸင်ႇတေပဵၼ်မႃး တႃႇၼၼႆႉ ၸင်ႇတေဢွင်ႇ ပုင်ႇၼႃးၵေႃႉၼႆႉ မီးၸႂ်ၶႂ်ႈလူႇ သမ်ႉဢမ်ႇမီးၶူဝ်းလူႇ ၵေႃႉဢၼ်တေလူႇၶၢမ်ႇ ၸဝ်ႈသႃႇရိပုတ်ႉတရႃႇၵေႃႈမီးယူႇ ၵူၺ်းၵႃႈ သမ်ႉဢမ်ႇမီးၶူဝ်းလူႇ ၵေႃႈတၢင်းလူႇမၼ်းၼၼ်ႉ ဢမ်ႇဢွင်ႇမႃး။ ထိုင်ၼင်ႇဝၼ်းၼိုင်ႈ မၼ်းၵေႃႈ ၵႂႃႇသုတ်ႇမုၼ်းပၼ်ပိူၼ်ႈ ၶဝ်ပဵၼ်ပုင်ႇၼႃးထဝ်ႈ ပိူၼ်ႈႁွင်ႉၵႂႃႇလွတ်ႈၵႃႇထႃႇ မၼ်းၵေႃႈၵႂႃႇလွတ်ႈႁေႃး မၼ်းလႆႈမႃးၶဝ်ႈဝၢၼ်ႇၼိုင်ႈ ၶဝ်ႈၼမ်ႉၼူမ်းဝၢၼ်ႇၼိုင်ႈ ၽႅၼ်ႇမၼ်းဢွၼ်ႇပွတ်းၼိုင်ႈ မၼ်းလႆႈမႃး ၽႅၼ်ႇၽႃႈပုင်ႇၼႃး ၽႃႈၶၢဝ်ၼိုင်ႈ မၼ်းၵေႃႈ မိူဝ်ႈၼႆႉတႄႉ ၵဝ်လႆႈမႃးၶူဝ်းလူႇၼႆႉ ၵဝ်တေပႂ်ႉလူႇ လၢၼ်ၵဝ် ၸဝ်ႈသႃႇရိပုတ်ႉတရႃႇ မၼ်းၵေႃႈႁၵ်ႉမိူၼ်လၢၼ်မၼ်းၼႃႇ ပဵၼ်ပုင်ႇၼႃးထဝ်ႈ။ ထိုင်တီႈၸဝ်ႈသႃႇရိပုတ်ႉတရႃႇမႃး မၼ်းၵေႃႈပၢင်းမိူဝ်း ၸဝ်ႈၶႃႈ ၶႃႈယွၼ်းႁဵတ်းတၢင်းလူႇၶႃႈ ဢဝ်ၶဝ်ႈၼမ်ႉၼူမ်းမၼ်းမႃးလူႇ ပေႃးထွၵ်ႇယဝ်ႉၼိုင်ႈၶိုင်ႈၼႆၵေႃႈ ၸဝ်ႈသႃႇရိပုတ်ႉတရႃႇဝႃႈ ပေႃးယဝ်ႉ တၵႃႇလူင် ႁူႉတၵႃႇၼႆႉ ဢမ်ႇမီးသင်လူး ပေႃးယဝ်ႉ တၵႃႇလူင် သႂ်ႇၶိုင်ႈၵေႃႈလႆႈယဝ်ႉ ၸဝ်ႈၶႃႈ ၶဝ်ႈဢၼ်ၶႃႈလႆႈမႃးၼႆႉ မၼ်းၵေႃႈၵုမ်ႇၵိၼ်တႃႇၵေႃႉလဵဝ်ၵူၺ်းဢေႃႈ။ ႁႂ်ႈၶႃႈလႆႈလူႇမူတ်းၶႃႈ မၼ်းၵေႃႈထွၵ်ႇလူႇမူတ်း ၸေႇတၼႃႇမၼ်းၼေႃႈ။ ၼၼ်ႉပဵၼ်ႁွင်ႉၸေႇတၼႃႇမၼ်း တဵမ်ထူၼ်ႈၼေႃႈ ၸွင်ႇၸႂ်ႈဢမ်ႇၸႂ်ႈ။ တႃႇမၼ်းတေၵိၼ်ႁႂ်ႈမၼ်းမီး ၸေႇတၼႃႇတဵမ်ထူၼ်ႈ ႁႂ်ႈၶႃႈလႆႈလူႇမူတ်းၶႃႈ ဢဝ်ၽႃႈဝၢတ်ႈဢွၼ်ႇၼၼ်ႉလူႇႁေ တၢင်းလူႇမီးသွင်မဵဝ်း။ ၵႂၢမ်းတႆးႁဝ်းဝႃႈ လူႇတၢၼ်ႇၸိူဝ်ႉ လႆႈတၢၼ်ႇတူၼ်ႈၼႆ ထိုင်ႁဵတ်းၼႆ ႁဝ်းတွင်းဝႆႉဢၼ်ၼႆႉၵမ်း။ ႁဵတ်းသင်လႄႈ ၸဝ်ႈသႃႇရိပုတ်ႉတရႃႇ သုင်းသွမ်းၽၢႆႇၼႃႈမၼ်း ႁႂ်ႈမၼ်းပဵၼ်ၸႂ်သတ်ႉထႃႇ ၸူမ်းဢႃႈ မၼ်းၵေႃႈပႆႇလႆႈၵိၼ်သင် ၸွင်ႇပႆႇလႆႈၵိၼ်။ ၸဝ်ႈသႃႇရိပုတ်ႉတရႃႇ ၵိၼ်ၶဝ်ႈႁုင်ၼမ်ႉၼူမ်းၼၼ်ႉ မၼ်းၵေႃႈဢိုၼ်ၼမ်ႉလၢႆးဢွၼ်ႇမၼ်းၸွမ်းဢႃႈ တီႈပိူၼ်ႈ ဢိုၼ်ၼမ်ႉလၢႆးဢွၼ်ႇၸၼ်ၸွမ်း ၼေႃႈ။ ပေႃးၼၼ်ၵေႃႈ ၸဝ်ႈသႃႇရိပုတ်ႉတရႃႇၼႆႉ ႁူႉ ၵိၼ်ယဝ်ႉၶိုင်ႈၵေႃႈ ၶိုၼ်းပၼ်ပုင်ႇၼႃးၼၼ်ႉၵိၼ်ဢႃႈ။ တၵႃႇ သြႃႇတၵႃႇၼၼ်ႉ တေလႆႈႁူႉလူၺ်ႈၵၼ်ဝႃႈ တေလႆႈႁဵတ်းသင်။ ပေႃးဢမ်ႇမေႃႁူႉလူၺ်ႈ ၸၢင်ႈလႆႈထူၺ်ႈၸႂ်လူင်ဝႃႈ ပိူၼ်ႈဝႃႈ။ ဢပုမ်ႇမီးဢၼ် ႁဝ်းယၢမ်ႈၶႆႈ မိူဝ်ႈၵူႈဝႃႈ ႁဝ်းမႃးႁေႃး ၸိူဝ်းလၢႆးၶႃႈၸိူဝ်းၼႆႉ ပူၼ်ႉမႃး 21 ပီ ႁဝ်းယၢမ်ႈမႃးႁေႃးတီႈၵျွင်းၼႆႉ တီႈၵျွင်းတီႈႁေႃၼၼ်ႉ ၼေႃႈ မၼ်းပႆႇၵႂၢင်ႈပိူၼ်ႈၼႆ မၼ်းႁဝ်းႁေႃး ၵူၼ်းပေႃးတဵမ်ပိုၵ်းၵေႃႈ ပေႃးဢမ်ႇႁူႉလူၺ်ႈ ၸၢင်ႈလႆႈထူၺ်ႈၸႂ်လူင်ၼႆ မုၼ်ၸဝ်ႈပၢင်း ဢွၵ်ႇႁဝ်းတၢင်းမႃး ၵႂႃႇၺႃးႁိူၼ်း ၸမ်တေၵိၼ်သွမ်း ဢမ်ႇၸၢင်ႈၵႂႃႇလႄႈ ၶိုၼ်ႈမိူဝ်းႁိူၼ်းမႄႈတၵႃႇ မႄႈဢွၵ်ႇဢိူၺ်း ႁဝ်းဢွၵ်ႇတၢင်းမႃးၼႆႉ ဢီႈသင်ၵေႃႈ ပႆႇလႆႈၺႃး၊ မႄႈဢွၵ်ႇၵေႃႈ ႁၢမ်းၸေႇတၼႃႇလီ။ ဢေႃႈ မႆႈၸႂ်ၶႃႈၼႆ ႁႅၼ်းၶဝ်ႈသွမ်းၽၵ်းသွမ်း ဢၼ်ၼႆႉ မႃးၵၢပ်ႈပၼ်ၼႆ။ သမ်ႉပဵၼ်ၽၵ်းသင်ၼႆ ပႃၶူဝ်ႈ ၽၵ်းသင် ၶူဝ်ႈတင်းတူဝ်ၼၼ်ႉၼႃႇ ပႃပိင်ႈ ပႃၶူဝ်ႈတင်းတူဝ် ဢဝ်မႃးလူႇပၼ်။ သမ်ႉမီးၼႂ်းမီႇလဵဝ်ၵၼ် ၵမ်းပႆႇႁႅင်း မႄႈဢွၵ်ႇဢိူၺ်း ၼမ်ႉၽၵ်းႁႂ်ႈၵေႃႈလႆႈ မႃးၵၢပ်ႈႁႂ်ႈမုၼ်ၸဝ်ႈၵိၼ်။ ပေႃးမုၼ်ၸဝ်ႈၵိၼ်ယဝ်ႉၼႆ လုၵ်ႈဢွၼ်ႇၼၢႆးၼၼ်ႉ သမ်ႉလူင်းၵျွင်းမႃး ပႃးထူင်ဝၢႆးလႅင် ႁႂ်ႈလႅၼ်ႈလူင်းမႃးႁွင်ႉ မႄႈ မႄႈ ၸၢႆးမႃးယဝ်ႉ မႄႈ မႄႈ ၸၢႆးမႃးယဝ်ႉ။ မၼ်းၶႂ်ႈၶိုၼ်ႈၵျွင်း မိူဝ်ႈၸဝ်ႉ မႄႈၶျွင်းဝႆႉ ၵႂႃႇၶိုၼ်ႈၵျွင်းၼႆ လုၵ်ႈဢိူၺ်း မိူဝ်ႈၼႆႉ မႄႈတေသိုဝ်ႉပႃ ႁႂ်ႈမႃးပိင်ႈၶူဝ်ႈပၼ်ၸၢႆးလီလီ ပၼ်ၸၢႆးၵိၼ်ပႃတူဝ်ၼိုင်ႈ လၢႆတူဝ် တႄႉမႄႈတႄႉၵေႃႈ ၵႂႃႇၵျွင်းဢိူဝ်ႈ။ ၶဝ်လူင်းၵျွင်းၵိၼ်ၶဝ်ႈဝၼ်းမႃး မၼ်းပႅပ်ႈဢွၵ်ႇမႃးၼႃႇ ၽႅဝ်မႃးၼႂ်းႁိူၼ်း မႃးႁွင်ႉဝႃႈ မႄႈ မၼ်းတေထၢမ် ပႃၸၢႆးမီးလႂ်ၼႆ ဢၢင်ႈထၢမ်ၸိူင်ႉၼႆ။ မႄႈယင်းႁူႉ သမ်ႉၵူဝ်မုၼ်ၸဝ်ႈငိၼ်း ၵူဝ်ၽႂ်ငိၼ်း။ မၼ်းဢၢင်ႈႁွင်ႉဝႃႈ မႄႈ ပႃၸၢႆးမီးလႂ် မၼ်းဢၢင်ႈထၢမ်ၸိူင်ႉၼႆ။ မႄႈယင်းမႃးဢိုတ်းသူပ်း မၼ်းသဵင်ဢမ်ႇဢွၵ်ႇ မႄႈ မုၼ်ၸဝ်ႈမီးလႂ် မုၼ်ၸဝ်ႈဢမ်ႇတၼ်းငိၼ်း။ မႄႈယင်းၶျွင်းဢႃႈ လုၵ်ႈဢိူၺ်း ယႃႇပေမႆႈၸႂ် မုၼ်ၸဝ်ႈတေဢမ်ႇၵိၼ်မူတ်း ၼႆဝႃႈ။ ဢမ်ႇၸႂ်ႈယဝ်ႉမႄႈ ၸႂ်ႈ မၼ်းတေၵိၼ်ၶိုင်ႈဝႆႉ မၼ်းဢမ်ႇၵိၼ်မူတ်း မၼ်းတေဝႆႉပၼ်ၸၢႆးယူႇၼႃႇ လုၵ်ႈၵူၼ်းလီ ပႃၵေႃႈတူဝ်ယႂ်ႇယူႇ ၼႆဝႃႈ။ ဝႃႈႁဵတ်းၼႆ လုၵ်ႈဢွၼ်ႇၵေႃႈယူႇၼႂ်းသွင်ႇၾႆး ပႂ်ႉဝႆႉ မုၼ်ၸဝ်ႈၵေႃႈၵိၼ်သွမ်း ၵိၼ် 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 လဵမ်ႈၵိၼ် လဵမ်ႈၵိၼ် သိၵ်ႇၵိၼ် သိၵ်ႇၵိၼ် ပႃၼႆႉ ဝတ်းၼိူင်ၼႆႉ မူတ်းၵႂႃႇယဝ်ႉ။ မုၼ်ၸဝ်ႈဢၢင်ႈၵိၼ်ထႅင်ႈ ယိပ်းၵေႃႉႁူဝ်ပႃႁေ ၽိုၼ်ႉဢႃႈ၊ ယိပ်းၵေႃႉႁူဝ်ပႃႁေ ဢၢင်ႈၽိုၼ်ႉ။ လုၵ်ႈဢွၼ်ႇၼၼ်ႉ ႁၼ်ဝႃႈ ၶျွင်းတူၺ်းဝႃႈ ၵေႃႈပဵၼ်ႁိူၼ်းၽႃသၼ်လၢႆးၵၼ်ၼႃႇ။ ႁိူၼ်းၼင်ႇ ႁိူၼ်းၽႃသၼ်လၢႆး မီးႁူးပွင်ႇ လုၵ်ႈဢွၼ်ႇၶျွင်းတူၺ်းၼႂ်းႁူး မုၼ်ၸဝ်ႈၽိုၼ်ႉပႃ လုၵ်ႈဢွၼ်ႇႁွင်ႉမႃး မႄႈ မႄႈ ပႃၸၢႆးၽိုၼ်ႉၶိင်းဢေႃႈ။ မုၼ်ၸဝ်ႈ ဢေႃႈ ၼႆႉပဵၼ်ပႃလုၵ်ႈဢွၼ်ႇ ၼႆ ၵိၼ်ၼႆႉ ဢဝ်ဝႆႉၶိုၼ်းၼႃႇ။ ၼႃႇ ၸဝ်ႈသႃႇရိပုတ်ႉတရႃႇၶဝ်ၼႆႉ ပိူၼ်ႈႁဵတ်းၼိုင်ႈၶိုင်ႈၼႆ ပိူၼ်ႈၶိုၼ်းပၼ်တၵႃႇၼႆႉၼႃႇ သြႃႇတၵႃႇ ၵေႃႈႁူႉလူၺ်ႈၵၼ်ၼႆၼႆၵႃႈ။ ပဵၼ်ဢၼ်ပုင်ႇၼၢင်းၼၼ်ႉၵေႃႈ သဵင်ႈၵႂႃႇဝၢႆးမႃး မၼ်းၵေႃႈမႃးတၢႆၵိူတ်ႇပဵၼ်လုၵ်ႈၸၢႆးသထေးမိူင်းသႃႇဝတ်ႉထိ ၵမ်းပဵၼ်တၵႃႇၸဝ်ႈသႃႇရိပုတ်ႉတရႃႇၼႆႉ ၼေႃႈ မႃးပဵၼ်တၵႃႇၸဝ်ႈသႃႇရိပုတ်ႉတရႃႇဢေႃႈ။ တီႈမိူဝ်ႈမၼ်းမီးၼႂ်းတွင်ႉသၼ်ႇထေႇၼၼ်ႉၵေႃႈ မႄႈမၼ်းၼႆႉ ဢွၵ်ႇၸႂ်ၶႂ်ႈၵိၼ်ၶဝ်ႈသွမ်းသၢၵ်ႈ ဢၼ်ၸဝ်ႈသႃႇရိပုတ်ႉတရႃႇၵိၼ်သဵင်ႈၼၼ်ႉၼႆႉ ဢွၵ်ႇၸႂ်ၼႆႉ ၵူႈဝၼ်းၵူႈဝၼ်းၼႆႉၵေႃႈ သမ်ႉမၼ်းလႆႈပၢင်းၸဝ်ႈသႃႇရိပုတ်ႉတရႃႇ မႃးၵၢပ်ႈသွမ်းႁေ ၶဝ်ႈသွမ်းၽၵ်းသွမ်းလိူဝ်ၼၼ်ႉၼႆႉ မႄႈၼႆႉၵိၼ်ၼႆႉ ႁဵတ်းၼႆ လုၵ်ႈဢွၼ်ႇၵေႃႉၼႆႉ မၼ်းမႃးတႄႇသၼ်ႇထေႇ ၼႂ်းတွင်ႉၵုမ်မႄႈမၼ်းၼႆႉၼႆႉ သၢႆႁေၶဝ်ၸပ်းၵၼ်ၼႆႉ ထၢတ်ႈၸႂ်ၶဝ်မၼ်းယွၼ်ႇၵၼ် ၼေႃႈ မၼ်းယၢမ်ႈၵိၼ်ၶဝ်ႈလိူဝ် ဢၼ်ၸဝ်ႈသႃႇရိပုတ်ႉတရႃႇပၼ်မၼ်းၵိၼ်ၶိုင်ႈၼိုင်ႈၼၼ်ႉ လုၵ်ႈဢွၼ်ႇၵေႃႉၼၼ်ႉ မၼ်းတွင်းၼႆႉ ၵေႃႈလႄႈ မႃးယွၼ်ႈထိုင်ၵၢင်ၸႂ်မႄႈမၼ်းၼႆႉ မႄႈၵေႃႈၵၢပ်ႈသွမ်းၸဝ်ႈသႃႇရိပုတ်ႉတရႃႇၵိၼ် သွမ်းၵိုတ်းၼၼ်ႉၸိုင် ၶဝ်ႈသွမ်းၵိုတ်းၸိူင်ႉၼႆ ၵၢင်ၸႂ်မၼ်းၼၼ်ႉ ၸင်ႇၵွႆႈပေႇၵႂႃႇဝႃႈ ႁဵတ်းၼႆဢႃႈ။ တီႈၼႆႈမၼ်းၵိူတ်ႇမႃး လႆႈလိူၼ်ၼိုင်ႈ မၼ်းၵေႃႈလႆႈလူႇထႅင်ႈ လုၵ်ႈဢွၼ်ႇၵေႃႉၼႆႉ မၼ်းယိပ်းဝႆႉၽႅၼ်ႇသိူဝ်ႇမၼ်းၼၼ်ႉၼႆႉ ၵိုင်ႇတၢၼ်ႇ 100,000 ၵူႈပွၵ်ႈဝႃႈ။ ဢဝ်ၼၼ်ႉ ပိူၼ်ႈႁွပ်ႇမၼ်းမႃးၵေႃႈ လုၵ်ႈဢွၼ်ႇၵေႃႉၼႆႉ ပေႃးမၼ်းယိပ်းၽႅၼ်ႇၼၼ်ႉမႃး ပိူၼ်ႈမႃးၸၼ်ဢွၵ်ႇၵေႃႈ မၼ်းႁႆႈတိၵ်းတိၵ်း၊ ပေႃးၶိုၼ်းမႃးသႂ်ႇၼႂ်းမိုဝ်းမၼ်း မၼ်းၶိုၼ်းယဵၼ်၊ ပေႃးၶိုၼ်းမႃးၸၼ်ဢွၵ်ႇ မၼ်းၶိုၼ်းႁႆႈ။ မႄႈၵေႃႈ လုၵ်ႈၸၢႆးႁဝ်း ယႃႇပေႁႆႈ ႁႆႈလႃႈ ဢဝ်မႃးႁႂ်ႈလႄႈၼႆ ႁွပ်ႇမႃးၸူးတီႈၸဝ်ႈသႃႇရိပုတ်ႉတရႃႇ မႃးလူႇပႅတ်ႈၽႃႈၼၼ်ႉၼႃႇ။ တၢင်းလူႇၼႆႉ မီးသၢမ်မဵဝ်းဢႃႈ။ ထိုင်တီႈဝႃႈ မၼ်းလႆႈ 7 ၶူပ်ႇမႃးၼႆႉ မၼ်းၶႂ်ႈႁဵတ်းၸဝ်ႈသၢင်ႇ ၶႂ်ႈႁဵတ်းသင် ယွၼ်းမႄႈမၼ်းၼႆႉ ၶႂ်ႈႁဵတ်းၸဝ်ႈသၢင်ႇ ၶႂ်ႈႁဵတ်းၸဝ်ႈသၢင်ႇၼႆႉ ၵူႈၵေႃႉၵူႈၶႂ်ႈႁဵတ်းၸဝ်ႈသၢင်ႇၼႆႉ။ မႄႈၵေႃႈ လုၵ်ႈႁဝ်းမၼ်းမီးပႃႇရမီႇၼႆၼႆႉ ပၼ်ၵႂႃႇႁဵတ်းၼႆ ၵႂႃႇႁဵတ်းၸဝ်ႈသၢင်ႇ။ ၶဝ်ႁဵတ်းသင် ပဵၼ်လုၵ်ႈၸၢႆးသထေးလႄႈ ပဵၼ်လုၵ်ႈသင် ၵႂႃႇသူင်ႇလုၵ်ႈၶဝ်ၼႆႉၼႆႉ ၶဝ်ႁၢင်ႈၶိူင်ႈပၼ်လီလီငၢမ်းငၢမ်းမိူဝ်ႈ လုၵ်ႈဢွၼ်ႇၼႆႉ ၵႂႃႇသူင်ႇထိုင်တီႈၵျွင်း သွင်ၽၢၵ်ႇၶၢင်ႈတၢင်းၵေႃႈ ဢဝ်ၵူၼ်းဢုမ်ႇလွမ်ႉၸွမ်း မႄႈၵႂႃႇၸွမ်းသူင်ႇပၼ်ၸဝ်ႈတိၵ်ႉသႃႉ ၸဝ်ႈပၼ်ႇတိသႃႉၼႆႉ ၸၢႆးပၼ်ႇတိသႃႉၼႆႉ ၵႂႃႇၸွမ်းသူင်ႇပၼ်ထိုင်တီႈၵျွင်းဢႃႈ။ ဢၼ်ၼႆႉပွင်ႇဝႃႈ မိူၼ်တင်းႁႂ်ႈၵွင်ႈႁႂ်ႈမွင်းၼႆႉ မိူဝ်းသူင်ႇၵေႃႈဝႃႈ မိူၼ်တင်းဝႃႈႁဵတ်းသၢင်ႈလွင်းၵေႃႈဝႃႈၼႆၵေႃႈ ပိုၼ်းမၼ်းမီးၸိူင်ႉၼႆ ဝၢႆးမႃးၸဝ်ႈသၢင်ႇဝၼ်းၼႆႉ ပဵၼ်ၸဝ်ႈသၢင်ႇမႃး မၼ်းလႆႈလူႇလႆႈတၢၼ်း ၶဝ်ႈသုင်ၼမ်ႉလူမ်းၵေႃႈ မၼ်းၵႂႃႇတုင်းသွမ်းၵေႃႈ တႃႇရႁၢၼ်းၶဝ် မၼ်းလႆႈမႃးပဵၼ်ႁဵင်ဢုပ်ႇ မၼ်းၵႂႃႇတုင်းလူႇၶၢမ်ႇသၢင်ႇတၢၼ်းၵေႃႈ လႆႈမႃးပဵၼ်ႁဵင်ၽိုၼ်ၼႆ ၸင်ႇဝႃႈ လူႇတၢၼ်ႇၸိူဝ်ႉ လႆႈတၢၼ်ႇတူၼ်ႈ ဢၼ်ၼၼ်ႉပဵၼ်ဢၼ်ၼႆႉ ႁဝ်းဝႆႉၵွၼ်ႇ။ ၵမ်းလိုၼ်းမႃး ဢိၺႃႇႁိ လႃႇပုပၼီႇတႃႇ ဢိၺႃႇ ၼိပ်ႉပႃႇၼၵႃႇမိၼီႇ မႃး မႂ်းတေလိူၵ်ႈဢဝ် လၢပ်ႈလႃႇၽ ၼႂ်းသႃႇသၼႃႇႁႃႉ ဢမ်ႇၼၼ်ၵေႃႈ ဢိၺႃႇ ၼိပ်ႉပုတၵႃႇမိၼီႇ မႂ်းတေလိူၵ်ႈဢဝ် ၼိပ်ႉပၢၼ်ႇႁႃႉၼႆ မၼ်းတႅပ်းတတ်းႁင်းၵူၺ်းမၼ်းၼႆႉ မၼ်းပၢႆႈၵႂႃႇယူႇၼႂ်းထိူၼ်ႇၵႂႃႇလႄႈ သၢင်ႇပႃးၼႆႉ ပၼ်ႇတိတၼႆႉ ၵႂႃႇၸႅင်ႈၵမ်တြႃး ႁိမ်းၽင်ႇၼမ်ႉသမုတ်ႉတရႃႇၼႆလႄႈ ၵႂႃႇႁၼ်ၼမ်ႉသမုတ်ႉတရႃႇဝႃႈ ဢေႃႈ ၼမ်ႉသမုတ်ႉတရႃႇၼႆႉၵႂၢင်ႈ ဢေႃႈ ၽြႃးပဵၼ်ၸဝ်ႈႁေႃးတြႃးဝႃႈ ၼမ်ႉသမုတ်ႉတရႃႇၼႆႉ မၼ်းပႆႇၼမ် ဢၼ်ၼမ်ႁႂ်ႈၼမ်ႉသမုတ်ႉတရႃႇၼႆႉ ပဵၼ်ၼမ်ႉတႃႁဝ်းဢေႃႈ ဝႃႈၸဝ်ႈဝႃႈ ပဵၼ်ဢီႈသင် ၼႂ်းသမ်ႇသရႃႇၼႆႉ ႁဝ်းလႆႈႁႆႈမႃးၼႆႉ ၼမ်တုၵ်ႉၶမႃးၼႆႉ ၼမ်ႁႂ်ႈၼမ်ႉသမုတ်ႉတရႃႇ ဢၼ်ၼၼ်ႉၼႆႉ မၼ်းၸဝ်ႈပဵၼ်ရႁၼ်းတႃႇၵႂႃႇ မၼ်းၸဝ်ႈပဵၼ်ရႁၼ်းတႃႇ မၼ်းႁေႃးတြႃးပၼ်တၵႃႇၶဝ်ၵေႃႈ သုၶိတႃႇႁေႃးတ တုၵ်ႉၶမုၸ်ႉၸၼ်ႇတ ႁႂ်ႈလႆႈမီးလွင်ႈၵတ်းယဵၼ်သေၵမ်း ႁႂ်ႈလႆႈပူၼ်ႉတုၵ်ႉထိုင်သုၵ်ႉသေၵမ်း မၼ်းႁေႃးဢၼ်ၼႆႉ တိၵ်းတိၵ်းဝႆႉ တြႃးမၼ်းၸဝ်ႈၼၼ်ႉ ဝၢႆးမႃး ၽြႃးပဵၼ်ၸဝ်ႈလႆႈမိူဝ်းၽႅဝ်တီႈၸဝ်ႈသၢင်ႇၼႆႉယူႇ ၼႆ ၼႆႉပဵၼ်လွင်ႈၸဝ်ႈသၢင်ႇပၼ်ႇတိတ သႃႇမၼေႇၵေႃႈ ပိူၼ်ႈလႆႈႁဵတ်းလႆႈ ၼုင်ႈၶူဝ်းမႂ်ႇ လဵင်ႉမႂ်ႇ ဢဝ်မိူဝ်းႁဵတ်းပဵၼ်ၸဝ်ႈသၢင်ႇၼႆႉၵေႃႈမီးမႃး။ သုၶသႃႇမၼေႇၶဝ်ၵေႃႈ ႁဵတ်းၼႆၵေႃႈ ပိူၼ်ႈဢဝ် ဢူႈမႄႈၶဝ်ပဵၼ်သထေးလႄႈ ဢဝ်မိူဝ်းတီႈၵျွင်းၵေႃႈ ႁၢင်ႈၶိူင်ႈႁၢင်ႈၶူဝ်းမိူဝ်း ၼႆႉၵေႃႈ မၼ်းပဵၼ်ၽိင်ႈထုင်း ဢၼ်ဢဝ်မႃးႁဵတ်းပွႆးသၢင်ႇလွင်းၼႆႉ မၼ်းပဵၼ်ငိူၼ်ႈမၼ်းၸိူဝ်းၼႆႉ။ သမ်ႉထႅင်ႈဢၼ်ၼိုင်ႈ ၸဝ်ႈႁေႃၶမ်းဢသေႃးၵၼႆႉ ယၢမ်ႈငိၼ်းဝႃႈ ၸဝ်ႈႁေႃၶမ်းဢသေႃးၵၼႆႉ ၼွင်ႉၸၢႆးမၼ်းၼႆႉ မီးၸၢႆးၼိုင်ႈ တိတ်ႉသၼႆႉ ၸိုဝ်ႈၼွင်ႉၸၢႆးဝႃႈ တိတ်ႉသ။ ၼွင်ႉၸၢႆးမၼ်းၼႆႉ လႆႈသၢင်ႇဝေႇၵပၢင်တိုၵ်းၼႆႉ မၼ်းၵေႃႈ ယွၼ်းၵႂႃႇႁဵတ်းရႁၢၼ်း ယွၼ်းၵႂႃႇႁဵတ်းသင် ပီႈဢၢႆႈဢိူၺ်း ႁၢင်ႈၼႆႉ ၵူဝ်လႆႈႁိမ်ႁေႃၵၼ် မၼ်းၵေႃႈတေဝူၼ်ႉ ၼေႃႈ။ ၼွင်ႉၸၢႆးၵေႃႈ ၵတ်ႉၶႅၼ်ႇ ၶႃႈယွၼ်းႁဵတ်းရႁၢၼ်းၶႃႈ။ ဢူဝ်း ၼွင်ႉဝႃႈယင် ႁႃးလူဝ်ႇၵိုတ်းၵၢၼ်ဝၢၼ်ႈမိူင်းၸွမ်းၵၼ်လူး ၸိုဝ်ႈၶႃႈ ၼွင်ႉၶႂ်ႈၵႂႃႇႁဵတ်းရႁၢၼ်းဢေႃႈ ပီႈဢၢႆႈႁဝ်းၶႂၢင်ႉပၼ်ၼႆၵမ်း တေယွၼ်းဢဝ်ၶႂၢင်ႉဢူႈမႄႈၵေႃႈ ဢူႈမႄႈႁဝ်းဢမ်ႇမီးယဝ်ႉ ပေႃးပီႈဢၢႆႈႁဝ်းၽွမ်ႉ ၶႃႈၵႂႃႇႁဵတ်းရႁၢၼ်း။ ၼွင်ႉဢိူၺ်း ပၼ်မႂ်းႁဵတ်းရႁၢၼ်းဢိူဝ်ႈ ၵူၺ်းၵႃႈ မႂ်းဢဝ်ၸီႉၸိမ်ႇၶုၼ်ၼႆႉ 7 ဝၼ်းၼႆႉ ၵႂႃႇႁဵတ်းရႁၢၼ်း ၼုင်ႈၶူဝ်းၶုၼ်ၼႆႉ ႁဵတ်းၸီႉၸိမ်ႇၶုၼ် 7 ဝၼ်း။ မိူဝ်ႈၵႂႃႇႁဵတ်းရႁၢၼ်းၼႆႉ တေဢဝ်တီႈႁေႃၶဝ် ၵႂႃႇၽႅဝ်တီႈၵျွင်းဢသေႃးၵႃႇရႃႇမ ဢၼ်ဝႃႈၼၼ်ႉ သွင်ၽၢၵ်ႇၵၢင်တၢင်းၼႆႉ ႁၢင်ႈၶိူင်ႈသိူဝ်တၢင်း လီလီငၢမ်းငၢမ်း ႁဵတ်းၽႃႇယႃႇသမႃႇတေ ဢဝ်တပ်ႉသိုၵ်း တပ်ႉမႃႉ တပ်ႉၸၢင်ႉ တပ်ႉလိၼ်ၼႆႉ သီႇတပ်ႉၼႆႉ ၸွမ်းၽၢႆႇလင် ၸၢႆးတိၵ်ႉသၼႆႉ ၶုၼ်ၸၢႆးတိၵ်ႉသၼႆႉ ပီႈဢၢႆႈမၼ်းႁဵတ်းပၼ်ၼႃႇ ၶဝ်ႁဵတ်းပၼ် ၼုင်ႈၶူဝ်းၼႂ်းႁၢင်ႈၼႂ်းႁေႃ ၼုင်ႈၶူဝ်းႁေႃၶမ်းမႆႈၵႂႃႇၼၼ်ႉ ၼႆႉၵေႃႈ မိူၼ်တင်းမႃးႁဵတ်းသၢင်ႇလွင်းဢႃႈ ႁဝ်းလူဝ်ႇပွင်ႇၸႂ်ဢၼ်ၼႆႉ ပႃးႁဵတ်း ၸဝ်ႈတိၵ်ႉသၼႆႉၵေႃႈ ႁဵတ်းသင်ႇၶႃႇရႁၢၼ်းၼႆႉ ၼႂ်းပိုၼ်းၼႆႉၵေႃႈဝႃႈ ပဵၼ်ရႁၢၼ်းတႃႇၵႂႃႇၼႆၼေႃႈ။ ၼႆႉပဵၼ်လွင်ႈတိၵ်ႉသ။ ၵမ်းၼႆႉ ၵူၼ်းၸၢႆးၵေႃႈ ႁဵတ်းၸိူင်ႉၼႆၼႆႉ ႁဝ်းမႃးတူၺ်းၼႂ်းပိုၼ်းၼႆႉ ၼၢင်းယိင်းၵေႃႈ ႁဵတ်းၼၼ်ၵေႃႈဝႃႈ ဝိသႃႇၶ ထမ်ႇမတိင်ႇၼႃႇၼႆႉ မီးသွင်ၵေႃႉၽူဝ်မေး။ ၸိုဝ်ႈၽူဝ်မၼ်းဝႃႈ ဝိသႃႇၶ၊ ၸိုဝ်ႈမေးမၼ်းပဵၼ် ထမ်ႇမတိင်ႇၼႃႇ။ ၽူဝ်မၼ်းၼႆႉ တင်းၸဝ်ႈႁေႃၶမ်း ပိမ်ႇပိသႃႇရၼႆႉ ပဵၼ်တႆးၵေႃႉႁၵ်ႉၵၼ်။ ပဵၼ်သင်ၵေႃႈ ပဵၼ်တႆးၵေႃႉႁၵ်ႉၵၼ် မိူၼ်ၵၼ်ၼႃႇ တေလႆႈဝႃႈ ပိမ်ႇပိသႃႇရ ႁွင်ႉဝိသႃႇၶၼႆႉ ၵႂႃႇထွမ်ႇတြႃး၊ မၼ်းၸၢႆးၵႂႃႇထွမ်ႇတြႃး ထွမ်ႇတြႃး ႁဵတ်းလႆႈတြႃးမႃး၊ လႆႈတြႃး ထိုင်တီႈဝႃႈ မၼ်းပဵၼ်မႃး ဢၼႃႇၵၢမ်ႇ လႆႈသၢမ်မၵ်ႉသၢမ်ၽူဝ်ႇ ပဵၼ်သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇဢဝ်ၼႆႉ ၸႂ်တၼ်ႇႁႃႇရႃႇၵၼႆႉ မီးဢႃႈ။ တီႈၼိူဝ်မေးႁၢင်ႈလီမၼ်း ဢၼ်ပဵၼ်ထမ်ႇမတိင်ႇၼႃႇၼႆႉၵေႃႈ မၼ်းႁၵ်ႉမိူၼ်မေးဢႃႈ။ ၸႂ်မၼ်းၼႆႉ လႅၵ်ႈလၢႆႈၵႂႃႇ ႁၵ်ႉမိူၼ်ၼွင်ႉယိင်းၵူၺ်းဢဝ်ဝႃႈႁေ ႁၵ်ႉမိူၼ်ႁိုဝ်ဢႃႈ။ ၵူႈပွၵ်ႈလႄႈ ပေႃးမၼ်းပွၵ်ႈပၢင်တြႃးမႃး ထွမ်ႇတြႃး ပွၵ်ႈမႃးႁိူၼ်း မေးၼႆႉ မႃးယူႇတီႈၽၵ်းတူႁိူၼ်းၼႆႉ ပႂ်ႉယိပ်းမိုဝ်းမၼ်း ၸုင်မိုဝ်းမၼ်း ၶိုၼ်ႈၶူဝ်လႆ မိူဝ်းၼႂ်းႁိူၼ်း မိူဝ်းၵိၼ်ၶဝ်ႈၵုမ်းၵၼ် ႁဵတ်းၼႆ ႁၵ်ႉၵၼ်မိူၼ်ၸိူင်ႉၽူဝ်မေးၵၼ် မၼ်းၵေႃႈပွၵ်ႈလႆႈ။ ထိုင်တီႈမၼ်းပဵၼ်ဢၼႃႇၵၢမ်ႇမႃးၼႆႉ မေးမၼ်း ထမ်ႇမတိင်ႇၼႃႇ ဢဝ်မိုဝ်းမႃးယိုၼ်ႈ မႃးၶႂ်ႈလႆႈပီႈၶိုၼ်ႈမႃးၼိူဝ်ႁိူၼ်းလႄႈၼႆႉ မၼ်းယိပ်းမိုဝ်းမေးမၼ်းဢေႃႈ ၼွင်ႉဢိူၺ်း ႁဝ်းဢမ်ႇယိပ်းမိုဝ်းသူဢေႃႈ။ ဢူဝ်ႈ ႁဵတ်းသင်လႃႇ ၼွင်ႉမီးတၢင်းၽိတ်းသင်၊ ၼွင်ႉမီးတၢင်းၽိတ်းသင်။ ယၢမ်းလဵဝ် ႁဝ်းထွမ်ႇတြႃးမႃး ႁဝ်းပဵၼ်ဢၼႃႇၵၢမ်ႇဢေႃႈ။ ႁဝ်းၸင်းသူၵေႃႈဢမ်ႇၸႂ်ႈ၊ ႁဝ်းႁၵ်ႉသူမိူၼ်ၼွင်ႉယိင်းႁဝ်းဢေႃႈ။ တေဢဝ်မိူဝ်ႈၼႆႉၵႂႃႇ သူၼႆႉဢမ်ႇၸႂ်ႈမေးႁဝ်း၊ ႁဝ်းတေဝႆႉသူမိူၼ်ၼွင်ႉယိင်းႁဝ်းၵူၺ်း။ သူၶႂ်ႈလႆႈတၢင်ႇၵေႃႉၵေႃႈ သူဢဝ်ၵေႃႈ ႁဝ်းဢမ်ႇဝႃႈသင် ၸုၼ်ႉၼႆတၢၼ်ႇၼႆႉ။ ၼၢင်းယိင်းၼႆႉၵေႃႈ တိူဝ်ႉၸႂ်ၵႂႃႇ။ မၼ်းၵေႃႈထွမ်ႇတြႃးပဵၼ်ၼႆ။ ပေႃးၼႆ တြႃးဢၼ်ၽြႃးပဵၼ်ၸဝ်ႈႁေႃးၼႆႉ ပဵၼ်တႃႇၵူၼ်းၸၢႆးၵူၺ်းႁႃႉ၊ ၼၢင်းယိင်းထွမ်ႇလႆႈႁႃႉ။ လႆႈဢေႃႈ၊ ပေႃးသူၶႂ်ႈထွမ်ႇၵေႃႈထွမ်ႇလႆႈၼႆ။ မေးၵေႃႈ ၵႂႃႇထွမ်ႇတြႃးၼႆႉ ႁူႉတြႃးလိူဝ်သေမၼ်းၵႂႃႇ၊ ႁူႉတြႃးလိူဝ်သေ မေးၼႆႉ ၵမ်းလိုၼ်းၼႆႉ ပဵၼ်ရႁၢၼ်းတႃႇၵႂႃႇ။ ပဵၼ်ၼင်ႇၵႂႃႇ ႁဝ်းယွၼ်းမိူဝ်းလုင်းၽိၵ်ႉၶုၼီႇ တီႈၵျွင်းၼႆႉ ၽူဝ်မၼ်းၵေႃႈ ၵႂႃႇလၢတ်ႈ ၸဝ်ႈၶမ်းပိမ်ႇပိသႃႇရ ပေႃးၼႆ မေးၶဝ်ၼႆႉ ယွၼ်းၵႂႃႇႁဵတ်းၽိၵ်ႉၶုၼီႇ ရႁၢၼ်းၼၢင်းယိင်းဝႃႈ ၶႃႈပၼ်ၵႂႃႇထွမ်ႇတြႃး ၸႂ်ပိူင်ႈၶႃႈ။ လီဢိူဝ်ႈ ၸၢင်ႈပဵၼ်ႁၢင်ႈလႃႇ ပိူၼ်ႈတေႁဵတ်းၵၢၼ်လီၼႆႉ ယႃႇပေႁၢမ်ႈၶႃႈ ၵေႃႈဢမ်ႇႁၢမ်ႈၶႃႈ။ ၶႃႈတေလႆႈႁဵတ်းႁိုဝ် ၵႂႃႇသူင်ႇမၼ်းတီႈၵျွင်း။ ဢႃးလူဝ်း လီပဵၼ်မႆႈၸႂ်ႁႃႉ တေၶပ်းၶိုင်မၼ်းၼႆ ၸဝ်ႈၶမ်းၶပ်းၶိုင်ပၼ်ၼႆ ဢဝ်သႂ်ႇဝေႃးၶမ်းႁေ ႁၢမ်ၵႂႃႇတီႈၵျွင်းဢႃႈ။ သင် သႂ်ႇဝေႃးၶမ်းႁေ ႁၢမ်ပဵၼ်ၼၢင်းယိင်းဝႆႉၵွၼ်ႇၼၼ်ႉၼႆႉ ႁၢင်ႈၶိူင်ႈၶူဝ်း ၼုင်ႈၶူဝ်းပဵၼ်သထေး မၼ်းပေႃးမႂ်ႇဝႆႉဢဝ်ၼႃႇ မႂ်ႇႁေ ၵူၼ်းထမ်ႇမတႃႇလူး ၼုင်ႈၶူဝ်းၼၼ်ႉၼႆႉ ဢဝ်ၵႂႃႇတီႈၵျွင်းၽိၵ်ႉၶုၼီႇ ဢဝ်ၸိူင်ႉၸႅင်ႈၽုင်ၼၢင်းၸွမ်းသူင်ႇႁေၵွၼ်ႇဝႃႈၼႆလႄႈ ၼႆႉပဵၼ်ၼၢင်းယိင်းၵူၺ်းၼႆႉၼေႃႈ။ တႄႇဝႃႈ ပိူၼ်ႈႁဵတ်းမင်ႇၵလႃႇ မူင်ႇႁူၸိူဝ်းၼၼ်ႉၼႆၵေႃႈ မၼ်းမႃးၸွမ်းဢၼ်ၼႆႉဢႃႈ။ ႁဵတ်းသၢင်ႇလွင်းၼႆၵေႃႈ မၼ်းမႃးၸွမ်းပိုၼ်းမၼ်းၼေႃႈ။ မၼ်းမီးတၢင်းၽိတ်းၵေႃႈ ႁဝ်းလူဝ်ႇႁၼ်ထိုင်ပိုၼ်းမၼ်းၵႂႃႇ။ ႁဝ်းႁဵတ်းၼႆႉ မၼ်းၸိုဝ်ႈဝႃႈ မႃးမႄးႁဵတ်းဢဝ် ၸိုဝ်ႈႁဵတ်းသၢင်ႇလွင်းႁၢင်ႈၶိူင်ႈၸိူဝ်းၼႆႉ ၵူၺ်းၵႃႈ ပိူင်လူင်မၼ်းတႄႉ မႃးၼုင်ႈ ဢဝ်လုၵ်ႈႁဝ်း ထမ်းႁၢပ်ႇၼႂ်းၵၢၼ်သႃႇသၼႃႇၼႆႉ ၼႂ်းယိူင်းဢၢၼ်းႁဝ်းတႄႉ မၼ်းၵေႃႈတေမီးယူႇ ဢၼ်ႁဝ်းၶူၼ်ႉႁႃဝႆႉၼႆႉၵေႃႈ မၼ်းတေမီးယူႇ သီႇမဵဝ်းၵႂႃႇၼေႃႈ။ ဢၼ်ဝႃႈႁဵတ်းၸဝ်ႈသၢင်ႇ ဢၼ်ဝႃႈၼၼ်ႉၼႆႉ ယိူင်းဢၢၼ်းႁဝ်းသမ်ႉ ပဵၼ်လႆႈၸိူင်ႉႁိုဝ်ၼေႃႈ။ ဢၼ်ဝႃႈယိူင်းဢၢၼ်းႁႂ်ႈလႆႈ မၢႆၼိုင်ႈၼႆႉၵေႃႈ ၸိူင်ႉၼင်ႇၸဝ်ႈသၢင်ႇၶဝ်ယွၼ်းတြႃးၼၼ်ႉ ၶဝ်လႆႈယွၼ်းဝႃႈ သင်ႇသႃႇရဝတ်ႉတတုၵ်ႉၶတေႃး မေႃးၸၼတ်ႉထႃႇယ ပပိသင်ႇ ယႃႇသႃႇမိ ၼႆႉ ယွၼ်းပဵၼ်ၸဝ်ႈသၢင်ႇၼႆႉ မၢႆၼိုင်ႈ ယိူင်းဢၢၼ်းၼႆႉ ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၶႂ်ႈယင်း တႃႇတေပဵၼ်သင်ႇၶႃႇရႁၢၼ်းၼႆႉ မၢႆၼိုင်ႈၼႆႉ ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၸိူၵ်ႈၽွတ်ႈၼႂ်းသင်ႇသႃႇရႃႇ။ မၢႆသွင် ၸိူဝ်းပဵၼ်တၵႃႇတင်းသဵင်ႈၼႆႉ ၸဵမ်ပေႃႈၸဵမ်မႄႈ တၵႃႇတင်းသဵင်ႈၼႆႉၼႆႉ ႁႂ်ႈလႆႈပဵၼ်ၵူၼ်းၵုမ်းၸွႆႈသႃႇသၼႃႇ။ ႁႂ်ႈလႆႈပဵၼ်ၵူၼ်းႁင် ပေႃးလုၵ်ႈႁဝ်းလၢင်းႁဝ်းၵႂႃႇမီးၼႂ်းသႃႇသၼႃႇၼႆၵေႃႈ ၸႂ်ႁဝ်းၵေႃႈၸပ်းမႃးၼိူဝ်လုၵ်ႈလၢင်းလႄႈ ၸႂ်ႁဝ်းၵေႃႈၸမ်သႃႇသၼႃႇမႃး ပဵၼ်ၸိူင်ႉၼၼ်ဢေႃႈ။ ၼႆႉပဵၼ်မၢႆသွင်။ မၢႆသၢမ်သမ်ႉပဵၼ်ႁင်ၼႆ ႁႂ်ႈလႆႈဢဝ်ၶူဝ်းၶွင်သီႇပိူင် လူႇပၼ်ၶဝ်ၸဝ်ႈ ႁႂ်ႈလႆႈပဵၼ်ၸဝ်ႈတႃႇၼ ၶူဝ်းၶွင်သီႇပိူင်ဝႃႈ။ ၶူဝ်းၶွင်သီႇပိူင်ၼၼ်ႉပဵၼ်ႁင်ၼႆ ၶဝ်ႈသွမ်းၽၵ်းသွမ်း ၼေႃႈ ၽႃႈလိူင်သၢင်ႇၵၢၼ်း ၶူဝ်းၼုင်ႈၶူဝ်းဝႆ သမ်ႉတီႈယူႇတၼ်းသဝ်း ၵၢၼ်ၵျွင်းၶွင်သႅင် ယႃႈယူတ်းယႃႈယႃ ပေႇသိၸတႃႇၼၼႆႉ တေလႆႈလူႇၶူဝ်းၶွင်သီႇဢၼ်ၼႆႉၼႆၵေႃႈ ဢၼ်ၼႆႉပဵၼ်ႁဝ်းၵမ်ႉထႅမ်သႃႇသၼႃႇ။ မၢႆသီႇၼႆႉ သမ်ႉမီးဢၼ်ၼႆႉ ၼုင်ႈပဵၼ်သၢင်ႇ ၼုင်ႈပဵၼ်ၸၢင်းၼႆႉ ယိူင်းဢၢၼ်းၼႆႉ ပဵၼ်တႃႇသင်ၼႆ တႃႇႁႂ်ႈဢွၵ်ႇမႃးၵေႃႉႁၢၼ်သႃႇသၼႃႇ။ တႃႇႁႂ်ႈဢွၵ်ႇမႃးႁင် တႃႇတေဢွၵ်ႇမႃးလႆႈၵေႃႉႁၢၼ်သႃႇသၼႃႇၼၼ်ႉၼႆလႄႈ ၸင်ႇမႃးၼုင်ႈသၢင်ႇၼုင်ႈၸၢင်းလႄႈ ဢႅင်ႇလႄႈ ပေႃးၼုင်ႈသၢင်ႇၼုင်ႈၸၢင်းၼႆ ၶဝ်ၸဝ်ႈမီးၶၢဝ်းယၢမ်း သွၼ်ႁဵၼ်းဢဝ်လိၵ်ႈ ၵမ်ႈၽွင်ႈၵေႃႈမီးပႃႇရမီႇ။ ဢူဝ်ႈ ၸိူဝ်းပုၵ်ႉၵူဝ်ႇမီးပႃႇရမီႇၼၼ်ႉ ၶဝ်ၸဝ်ႈၺၢၼ်ႇလီလူင် မိူၼ်ၼင်ႇၸဝ်ႈသြႃႇလူင်မိၼ်းၵုၼ်းၶဝ်ၸိူဝ်းၼၼ်ႉ ၶဝ်တူၺ်းလိၵ်ႈၼိုင်ႈပွၵ်ႈၼႆႉ ၶဝ်ပေႃးတွင်းၵႂႃႇမူတ်းဢႃႈ ၶဝ်ၽတ်းၵႂႃႇ လူၵႂႃႇၸိူဝ်းၼၼ်ႉ ၼိုင်ႈၶွင်ႉၼႆႉ ၶဝ်တွင်းလႆႈမူတ်းဢႃႈ ပႃႇရမီႇပိူၼ်ႈႁႅင်းယႂ်ႇ။ ဢၼ်ၼႆႉတေပဵၼ်ပုၵ်ႉၵူဝ်ႇၵေႃႉႁၢၼ်သႃႇသၼႃႇမႃး ပိူၼ်ႈမီးတၢင်းၶတ်းၸႂ်ၵေႃႈယႂ်ႇ ယွင်ႈယိူၼ်ႉၵၼ်ၶၼ်ႇတီႇၵေႃႈယႂ်ႇ ယိူင်းဢၢၼ်းၵေႃႈယႂ်ႇ ၼႆႉပိူၼ်ႈႁႂ်ႈလႆႈဢွၵ်ႇမႃးၵေႃႉႁၢၼ်သႃႇသၼႃႇ ၵေႃႉဢၼ်ပူၵ်းပွင်သႃႇသၼႃႇလႆႈဢွၵ်ႇမႃးလႄႈ တႄႇဝႃႈမႃးၶၢမ်ႇပဵၼ်သၢင်ႇ ၶၢမ်ႇမဵတ်ႉၵေႃႈလီယူႇၼေႃႈ။ ပိူင်လူင်မၼ်းတႄႉ လူဝ်ႇလႆႈထႃႁူဝ် လူဝ်ႇလႆႈထွတ်ႇၽႅၼ်ႇၶူဝ်းၵူၼ်းႁိူၼ်း ၼုင်ႈသၢင်ႇၵၢၼ်း မၢႆသၢမ် ႁဝ်း တေလႆႈႁပ်ႉဢဝ်သရၼၵုင်ႇ ႁပ်ႉသိၼ်ၼႆႉ ၼၼ်ႉၵေႃႈ ပဵၼ်ၸဝ်ႈသၢင်ႇၼိုင်ႈၵၼ်ယဝ်ႉ။ ႁဝ်းယႃႇပေၵႂႃႇသေဝႃႈ ပိူၼ်ႈႁဵတ်းပွႆးလွင်းပဵၼ်ၸိူင်ႉၼၼ်ၸိူင်ႉၼၼ် ႁဝ်းလႆႈၶၢမ်ႇမဵတ်ႉပဵၼ်ၸိူင်ႉၼၼ် ယႃႇပေၵႂႃႇသေ ယႃႇပေၵႂႃႇၶႄႉၵၼ်ၸိူင်ႉၼႆ။ ဢၼ်ၼႆႉမၼ်းလီ ဢၼ်ၼႆႉဢမ်ႇလီ။ ဢၼ်ႁဵတ်းသၢင်ႇလွင်းၼႆႉတႄႉလီ ဢၼ်ၶၢမ်ႇမဵတ်ႉၵေႃႈလီ လီၼင်ႇၵၼ်တင်းသွင်ဢၼ်ၼႃႇ။ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ၼႆႉ ႁဝ်းလူဝ်ႇပွင်ႇၸႂ်ဢၼ်ၼႆႉ။ ၵူၼ်းႁဝ်းၵမ်ႈၽွင်ႈၼႆႉ ဢမ်ႇပွင်ႇၸႂ် ႁဵတ်းသၢင်ႇလွင်းၼႆႉ သဵင်ႈငိုၼ်းသဵင်ႈတွင်း ၼႆ ငိုၼ်းၶဝ်တႄႉ ဢမ်ႇပႃးႁႂ်ႈပႅပ်ႉ ၸွင်ႇၸႂ်ႈ။ ဢၼ်ပိူၼ်ႈသဵင်ႈၼၼ်ႉ ပိူၼ်ႈမီးၸႂ်သတ်ႉထႃႇ ပိူၼ်ႈၵေႃႈႁဵတ်းလႆႈ။ ၵူၺ်းၵႃႈ ဢၼ်ႁဝ်းႁဵတ်းၼႆႉၵေႃႈ ယႃႇပေႁႂ်ႈမၼ်းပူၼ်ႉလိူဝ်ၽႅဝ်ၵေႃႈ ၼေႃႈ။ မၢင်ၸိူဝ်းၼႆႉ ႁဵတ်းပွႆးၶၢမ်ႇသၢင်ႇၼႆႉၵေႃႈ ပေႃးမၢတ်ႇၼီႈမၢတ်ႇၶွတ်ႇၸိူဝ်းၼၼ်ႉတႄႉ ၽြႃးပဵၼ်ၸဝ်ႈၵေႃႈ ဢမ်ႇၵျိူၵ်ႈ မၼ်းၵေႃႈတုမ်ႉတိူဝ်ႉႁဝ်းၼႃႇ ၼေႃႈ။ ဢၼုပႁိသတႃႇၼ ဝႃႈ မၼ်းတုမ်ႉတိူဝ်ႉႁဝ်းၼႆၵေႃႈ မၼ်းလီ ယႃႇပေႁႂ်ႈလႆႈတုမ်ႉတိူဝ်ႉ။ ႁဝ်းလူဝ်ႇတူၺ်းမႃႇႁဝ်း ႁႅင်းႁဝ်း ႁဝ်းဢဝ်လုၵ်ႈႁဝ်း ၶဝ်ႈထမ်းၼႂ်းသႃႇသၼႃႇ ဝႃႈၼၼ်တႄႉ မၼ်းပဵၼ်ၵၢၼ်သိုပ်ႇသၢႆၸႂ်သႃႇသၼႃႇ ၶၢမ်ႇသၢင်ႇၶၢမ်ႇၸၢင်း ဢၼ်ဝႃႈၼႆႉ လႆႈဝႃႈပဵၼ်ၵၢၼ်ဢၼ် ၶဝ်ၽွင်ႈယုယွင်ႈသႃႇသၼႃႇယဝ်ႉ။ ပေႃးဢမ်ႇမီးပွႆးၶၢမ်ႇသၢင်ႇ ပေႃးဢမ်ႇမီးလွင်ႈၶၢမ်ႇသၢင်ႇၼႆၵေႃႈ ၸဝ်ႈသၢင်ႇၼႆႉ ၸွင်ႇတေမီးမႃးလႆႈ မီးမႃးလႆႈ။ ၵႂႃႇၵဵပ်းဢဝ်သၢင်ႇၵၢၼ်းၼႆႉ မၼ်းလူင်ၸိူဝ်းၼၼ်ႉ မၼ်းပဵၼ်ၸဝ်ႈသၢင်ႇလူင် ၼေႃႈ လိင်ႇၵ ထေႇၼၵ ၼႆႉ ၼေႃႈ မီးသြႃႇႁႂ်ႈလႄႈ ၵႂႃႇၵဵပ်းထႃႁူဝ်လွမ်ႁင်းၵူၺ်း ၵေႃႈမၼ်းလူင်ဝဵၼ်းပဵၼ်သၢင်ႇၵၢၼ်းၼႆ ဢၼ်ၼၼ်ႉပဵၼ်လိင်ႇၵ ထေႇၼၵ ၼႆ ဢၼ်ၼၼ်ႉ ဢပျတ်ႈမၼ်းယႂ်ႇ ပွင်ႇဝႃႈ မႃးလၵ်ႉယူႇၼႂ်းသႃႇသၼႃႇ ႁႂ်ႈႁဵတ်းပဵၼ်ၵူၼ်းလၵ်ႉၼႆ ဝႃႈၼၼ် ပိူၼ်ႈႁွင်ႉ လႆႈႁဵတ်းဝႃႈ တေလႆႈမီးသြႃႇသမႃးႁေ မႃးယွၼ်းသၢင်ႇၵၢၼ်းႁေ ၶိုၼ်းမႄးသြႃႇၶဝ် သြႃႇၸဝ်ႈၶဝ်ၼုင်ႈပၼ်ႁေ လႆႈႁပ်ႉသိၼ်ႁေ လီလီငၢမ်းငၢမ်း မိူဝ်ႈၽုၵ်ႈ ပေႃးၶၢမ်ႇသၢင်ႇမႃးၼႆ တၵႃႇၶဝ် တေလႆႈႁၼ် ဢၼ်သြႃႇၶဝ် တေပူင်ပၼ်သရၼၵုင်ႇႁေ လႆႈႁပ်ႉသိၼ် 10 ႁေ တေလႆႈႁဵတ်းႁိုဝ် ၶုၵ်းၶူၼ်ႉ ပိတ်ႉၸဝဵၵ်ႉၶၼႃႇၼႆ သြႃႇၸဝ်ႈၶဝ် တေသွၼ်ပၼ်ၼႆ တႃႇလႆႈႁဵတ်းၸဝ်ႈသၢင်ႇၼႆႉ ပေႃးဢမ်ႇမီးပႃႇရမီႇၵေႃႈ မၼ်းဢမ်ႇမႃးႁဵတ်းလႆႈ။ ဢၼ်ၼႆႉတေလႆႈ ပေႃးမီးၸဝ်ႈသၢင်ႇမႃး ပေႃးမီးပွႆးၶၢမ်ႇသၢင်ႇ ပေႃးမီးပွႆးသၢင်ႇလွင်းၵေႃႈ မီးပွႆးၶၢမ်ႇသၢင်ႇ ပေႃးမီးပွႆးသၢင်ႇလွင်းၵေႃႈ တေမီးလွင်ႈၶၢမ်ႇသၢင်ႇ၊ ပေႃးမီးလွင်ႈၶၢမ်ႇသၢင်ႇၵေႃႈ ၸဝ်ႈသၢင်ႇၼႆႉ တေမီးမႃးၼႂ်းသႃႇသၼႃႇ၊ ပေႃးမီးၸဝ်ႈသၢင်ႇၵေႃႈ တေမီးမႃးၸဝ်ႈၸၢင်း၊ ပေႃးမီးၸဝ်ႈၸၢင်းၵေႃႈ ၸင်ႇတေမီးမႃးၸဝ်ႈဝႃႇယႂ်ႇဝႃႇလူင်ၶဝ် ၸင်ႇတေမီးမႃးၸဝ်ႈၼင်ႈၵျွင်း၊ ယဝ်ႉၵေႃႈ လုၵ်ႉၼႂ်းၼၼ်ႉၼႆႉၵေႃႈ ၸင်ႇတေဢွၵ်ႇမႃး ၵေႃႉဢၼ်ပူၵ်းပွင်သႃႇသၼႃႇ ၼႆႉပဵၼ်ယိူင်းဢၢၼ်း ပုတ်ႉထၽႃႇသႃႇႁဝ်း ၶၢမ်ႇသၢင်ႇ ဢၼ်ၼၼ်ႉပဵၼ်သင်။ ဢေႃႈ မၼ်းပဵၼ်တႃႇၵၢၼ်သိုပ်ႇသၢႆၸႂ်သႃႇသၼႃႇၼႆႉ သိုပ်ႇသၢႆၸႂ်ႁၢင်ႈၼေႃႈ သိုပ်ႇသၢႆၸႂ်သႃႇသၼႃႇၼႃႇ။ ႁဝ်းဢဝ်လုၵ်ႈႁဝ်း ပဵၼ်ၸဝ်ႈသိၼ်ၸဝ်ႈထမ်းၵႂႃႇၼႆႉ ၼႆႉမၼ်းလီလူး ၼေႃႈ။ ၵိင်ႇသုယႃႇဝ သရႃႇသႃႇထု ၶုၼ်ၽီၸဝ်ႈၼိုင်ႈ မႃးထၢမ်ၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၶႃႈ ဢၼ်ၵျႃႉဢၼ်လီတေႃႇပေႃးထဝ်ႈၼႆႉ ပဵၼ်မဵဝ်းလႂ်ၶႃႈ။ ၽြႃးပဵၼ်ၸဝ်ႈတွပ်ႇဝႃႈ သီႇလင်ႇယႃႇဝ သရႃႇသႃႇထု သိၼ်သီႇလၼႆႉတႄႉ လီတေႃႇပေႃးထဝ်ႈယဝ်ႉ။ ၵွပ်ႈၼႆလႄႈ ပုၵ်ႉၵူဝ်ႇဢၼ်မီးသိၼ်ၼၼ်ႉၼႆႉ ဢၼ်ၼႆႉ မၼ်းပဵၼ်ၵူၼ်းလီတေႃႇပေႃးထဝ်ႈဢႃႈ။ ၵူၼ်းႁၢင်ႈလီတေႃႇပေႃးထဝ်ႈၼႆႉ ပဵၼ်ၵူၼ်းဢၼ်ၼႆႉ ပဵၼ်ၵူၼ်းမီးသိၼ်ဝႃႈ။ ပဵၼ်ၵူၼ်းၼင်ႇ သင်ႇၶႃႇရႁၢၼ်းၶဝ်ၸဝ်ႈၼႆႉ ပေႃးၶဝ်ၸဝ်ႈဝႃႇယႂ်ႇမႃးတိၵ်းတိၵ်းၼႆ သိၼ်ၶဝ်ၸဝ်ႈၵေႃႈၼႃႇ ၼိုင်ႈဝႃႇယႂ်ႇမႃးတိၵ်းတိၵ်း ၼိုင်ႈၽုင်းယႂ်ႇမႃးတိၵ်းတိၵ်း ၵမ်ႈၼမ်ပဵၼ်ၼၼ်ၼေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈသင်လႄႈ သမ်ႉလီတေႃႇပေႃးထဝ်ႈၼႆ ၵွပ်ႈပိူဝ်ႈမီးသိၼ်ၼေႃႈ။ ၵူၼ်းၼၼ်ႉၼႆႉ မီးပိင်ႇၺႃႇမႃးၵေႃႈယဝ်ႉ ၼေႃႈ၊ ပဵၼ်သထေးလူင်ၵေႃႈယဝ်ႉ၊ ပဵၼ်ၵူၼ်းမီးဢႃႇၼႃႇပႃႇဝႃႇလူင်ၵေႃႈယဝ်ႉ၊ ပေႃးဝႃႈမီးသိၼ်ၼႆတႄႉ ၽၢႆႇၼႃႈမၼ်းတႄႉ ပိူၼ်ႈတေႁဵတ်းၵဵင်ႈယုမ်ႉတေႃႇမၼ်းဢေႃႈ၊ ၽၢႆႇလင်မၼ်းတႄႉ လူဝ်ႇ ပိူၼ်ႈတေမိတ်ႈသူပ်းမိူၼ်သူပ်းပိူၼ်ႈၵၢင်တေႃႇမၼ်းဢေႃႈ၊ ပိူၼ်ႈတေသႄႉၵွင်ႈၵေႃႈ ပေႃးၸၼ်ႉဢၼ်ဝႃႈၼၼ်ႉ ပဵၼ်ၼၼ်ၼေႃႈ၊ ၵွပ်ႈမီးသိၼ်ၼႃႇ ၸွင်ႇၸႂ်ႈ။ ဢွင်ႇလိၵ်ႈဢွင်ႇလၢႆးမႃးၵေႃႈယဝ်ႉ သမ်ႉမႃးပဵၼ်ၶီႈလဝ်ႈၶီႈယႃႈ မီးသိၼ်ၼႆ ၸွင်ႇပိူၼ်ႈတေသၢင်ႈၵိၼ်မၼ်းၼႃႇ။ ပိူၼ်ႈသၢင်ႈၽႅဝ်ဝႃႈ သီႇလင်ႇယႃႇဝ သရႃႇသႃႇထု ၽြႃးပဵၼ်ၸဝ်ႈဝႃႈ ဢေႃႈ သိၼ်သီႇလၼႆႉ လီတေႃႇပေႃးထဝ်ႈၼႃႇ။ မွၵ်ႇဢၼ်ပၵ်းၼႆႉ လႆႈၵူႈၵေႃႉၼၼ်ႉ ပဵၼ်မွၵ်ႇသင်ၼႆ မၼ်းၸိုဝ်ႈမွၵ်ႇၸိူဝ်းၼႆႉ၊ မွၵ်ႇၸိူဝ်းၼႆႉတႄႉ မႄႈဢွၵ်ႇၶဝ်တႄႉ ပၵ်းလႆႈ ၸွင်ႇၸႂ်ႈ။ မွၵ်ႇမဵဝ်းၼႆႉၼႆ ၼၢႆးၶၢဝ်ၶဝ်ပၵ်းၼႆ ၸွင်ႇတေလႆႈ၊ ၸွင်ႇတေလီတူၺ်း၊ လီတူၺ်း။ မွၵ်ႇၸိူဝ်းၼႆႉၼႆ တၵႃႇပေႃႈဢွၵ်ႇၶဝ်ပၵ်းလႃႇ ၸွင်ႇတေလီတူၺ်း။ ပိူၼ်ႈတေဝႃႈပဵၼ်ဢၢႆႁႅင်ႈယူႇ ပိူၼ်ႈတေဝႃႈၼႆယူႇ ၸွင်ႇၸႂ်ႈ။ မွၵ်ႇၸိူဝ်းၼႆႉ ၸဝ်ႈသၢင်ႇမႃးပၵ်း မုၼ်ၸၢင်းၶဝ်မႃးပၵ်း ၸွင်ႇသမ်ႉလႅပ်ႈ လႅပ်ႈ။ မွၵ်ႇဢၼ်ၵူၼ်းႁဝ်းဢွၼ်ၵၼ်ပၵ်းလႆႈၵူႈၵေႃႉၼႆႉ ပဵၼ်မွၵ်ႇသင်ၼႆ ပဵၼ်မွၵ်ႇသီႇလဝႃႈ။ ႁွမ်တေႃႇပေႃးၽႅဝ်မိူင်းၽီမိူင်းနိပ်ႉပၢၼ်ႇၼႃႇ။ သီႇလေႇၼ သုၵတေႇယၼ်ႇတိ သီႇလေႇတ ပေႃးၵသမၼႃႇ သီႇလေႇၼ ၼိပ်ႉပုတေႇယၼ်ႇတိ တသ်မႃႇ သီႇလင်ႇ ဝိသေႃးတေႇယ ၼႆ လူဝ်ႇႁႂ်ႈသိၼ်ႁဝ်းၸိုၼ်ႈသႂ် သိၼ်ၼႆႉ ဢွၼ်ႁွတ်ႈထိုင်သုၵတိ သိၼ်ၼႆႉ ဢွၼ်ႁႂ်ႈမၢၵ်ႈမီးလီပဵၼ် သိၼ်ၼႆႉ ပဵၼ်သဵၼ်ႈတၢင်းၵႆၶူဝ်ႁၢဝ်းၶမ်းၸူး မိူင်းၶမ်းမႁႃႇၼိပ်ႉပၢၼ်ႇၼႃႇ။ သိၼ်သီႇလၼႆႉ မၼ်းဢွၼ်ႁဝ်းထိုင်သုၵတိ ပေႃးၽႅဝ်သုၵတိ ၵူၼ်းႁဝ်းမၼ်းၸင်ႇတေၸၢင်ႈႁဵတ်းလႆႈၵၢၼ်မၵ်ႉၽူဝ်ႇၼိပ်ႉပၢၼ်ႇၼႆ ႁဝ်းလူဝ်ႇပွင်ႇၸႂ်ၸင်ႇဝႃႈ ႁဝ်းမႃးယုၵ်ႉဢဝ်လုၵ်ႈႁဝ်းလၢၼ်ႁဝ်း ၶိုၼ်ႈပဵၼ်သၢင်ႇ ႁႂ်ႈလႆႈပဵၼ်ၸဝ်ႈသိၼ်ၸဝ်ႈထမ်း ဢၼ်ဝႃႈၼၼ်ႉ ဢၼ်ၼႆႉမၼ်းႁႂ်ႈၶဝ်လႆႈပၵ်းမွၵ်ႇႁၢင်ႈလီ မွၵ်ႇႁၢင်ႈလီ မွၵ်ႇသိၼ်သီႇလၼႆႉ ၼႆ ၵူၼ်းယိင်းပၵ်းၵေႃႈႁၢင်ႈလီယဝ်ႉ။ ယိင်းဢွၼ်ႇလဵၵ်ႉလဵၵ်ႉ ၵႂႃႇၼွၼ်းၵျွင်းၸွမ်းၼၢႆးၶဝ် ၵႂႃႇႁပ်ႉသိၼ်ၸွမ်းၼၢႆးၶဝ် တီႈၵျွင်းၼႆႉ ပိူၼ်ႈယွင်ႈယဝ်ႉ ဢူဝ်ႈ လီႁၵ်ႉပိူၼ်ႈၼႃႇ ႁၢင်ႈလီၵွပ်ႈမွၵ်ႇသီႇလ ႁၢင်ႈလီၵွပ်ႈမွၵ်ႇ ၵူၼ်းၸၢႆးဢွၼ်ႇ ၵႂႃႇၼွၼ်းၵျွင်းၸွမ်းပူႇၶဝ် ၵႂႃႇၶဝ်ႈၵၢၼ်တြႃးၸွမ်းပူႇၶဝ်ၼႆႉ ဢူဝ်ႈ လုၵ်ႈဢွၼ်ႇၵေႃႉၼႆႉ ပေႃးမႃးၶႅမ်ႉလႅပ်ႈ ပေႃးမႃးၵျႃႉၼႆ ပိူၼ်ႈယွင်ႈဢၢမ်း တင်းဝၢၼ်ႈတင်းမိူင်း ၵွပ်ႈပိူဝ်ႈသင် ၵွပ်ႈပိူဝ်ႈသီႇလ ၼၼ်ႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈသီႇလၼႃႇ။ ၵူၼ်းၸၢႆးၶဝ်ႈၶဝ်ယဝ်ႉ ၵူၼ်းယိင်းၶဝ်ႈၶဝ်ယဝ်ႉ ၵူၼ်းယိင်းထဝ်ႈၶဝ်ယဝ်ႉ ၵူၼ်းၸၢႆးထဝ်ႈၶဝ်ယဝ်ႉ ပေႃးမီးသိၼ်သီႇလၼႆတႄႉ ၽႂ်ပၵ်းၵေႃႈႁၢင်ႈလီၼႆႉ မၼ်းပဵၼ်မွၵ်ႇသီႇလၼႆယဝ်ႉ။ မွၵ်ႇႁၢင်ႈၼေႃႈ။ ဢၼ်ဝႃႈမႃးၶၢမ်ႇသၢင်ႇၶၢမ်ႇၸၢင်းၼႆႉ ၸဝ်ႈသၢင်ႇၶဝ်ၼႆႉၵေႃႈ လႆႈမီးသိၼ် လိင်ႇ 10 ပိူင် တၢင်ႇ 10 ပိူင် သေႇၶိ 70 ပႃႇယ ၶၼ်ႇၵ 14 ဢၼ် ၸိူဝ်းၼႆႉ ၶဝ်လႆႈ လႆႈၵျၢင်ႉၵမ်သိၼ် မီးပၢၵ်ႇပၢႆယၢၼ် ၵေႃႈသမ်ႉမီး 227 ၸဝ်ႈၶဝ်ၵေႃႈ လႆႈမီးသိၼ် 8 သိၼ် 10 သိၼ် 9 သိၼ် 10 ၽိၵ်ႉၶုၼီႇယၢၼ် ၼၢင်းယိင်းၶဝ် မိူဝ်ႈၵွၼ်ႇ 311 ၼႆႉ သိၼ်ၶဝ်ၸဝ်ႈ မၼ်းမီးၸိူင်ႉၼႆဝႃႈ သိၼ်ၼႆႉ မၼ်းပဵၼ်မွၵ်ႇႁၢင်ႈလီ ပၵ်းလႆႈၵူႈၵေႃႉ ႁၢင်ႈလီတေႃႇပေႃးထဝ်ႈၼႆ ႁဝ်းလူဝ်ႇလႆႈပွင်ႇၸႂ်ၸင်ႇဝႃႈ ႁဝ်းယႃႇပေၵႂႃႇထၢင်ႇလဵၵ်ႉဝႃႈ သိၼ်ၼႆႉ ၵႃႈပၢၼ်တီႈလဵဝ် မၼ်းလူဝ်ႇမီးသိၼ် လူဝ်ႇမီးသႃႇၼင်ႇ မၼ်းၸိုဝ်ႈ ဢေႃႈ ပေႃးမီးသိၼ်ၼႆၼႆႉ ပိူၼ်ႈၵေႃႈၼပ်ႉယမ်ႁဝ်း ၼေႃႈ လွင်းၽြႃးပဵၼ်ၸဝ်ႈ ၸၢတ်ႈၼိုင်ႈ မၼ်းပဵၼ်ပုင်ႇၼႃး ယူႇၼႂ်းႁၢင်ႈၼႂ်းႁေႃ ပႃႇဝႃႇၵေႃႈမီး ဢႃႇၼႃႇၵေႃႈမီး ငိုၼ်းၶမ်းၵေႃႈမီး ၼေႃႈ လွင်းၽြႃးပဵၼ်ၸဝ်ႈ မၼ်းမႃးဝူၼ်ႉၼႃႇ ၵဝ်ပဵၼ်ၽူႈၵိူဝ်းၵုမ်ၸဝ်ႈႁေႃၶမ်းၼႆႉ ပိူၼ်ႈၼပ်ႉယမ်ပိင်ႇၺႃႇၵဝ်ႁိုဝ် မၼ်းမႃးသွၼ်တူၺ်းဝႃႈ ၵဝ်မီးပိင်ႇၺႃႇလႄႈ ပိူၼ်ႈၼပ်ႉယမ်ၵဝ်ႁိုဝ် ၼၼ်ႉၵေႃႈ ၵဝ်မီးဢႃႇၼႃႇလႄႈ ပိူၼ်ႈၼပ်ႉယမ်ၵဝ်ႁိုဝ် ၼၼ်ႉလႄႈ ၵဝ်ယူႇၸွမ်းသိၼ်လႄႈ ပိူၼ်ႈၼပ်ႉယမ်ၵဝ်ႁိုဝ် ၵဝ်ၶႂ်ႈႁူႉသၢမ်ဢၼ်ၼႆႉ ၵႂႃႇထၢမ်တူၺ်းပိူၼ်ႈဝႃႈ ပိူၼ်ႈၵေႃႈဢမ်ႇတွပ်ႇလႆႈ။ ပေႃးၵဝ်ဢမ်ႇၸၢမ်းတူၺ်းႁင်းၵူၺ်းၼႆ ၵဝ်ဢမ်ႇႁူႉ။ မၼ်းၵေႃႈဢမ်ႇမွၵ်ႇၽႂ် မၼ်းလူင်းႁေႃမႃး မႄႈထဝ်ႈၵေႃႉၶၢႆသၢၼ်ငႃး တီႈၽၵ်းတူႁေႃၼၼ်ႉ တေပဵၼ်ထႅဝ်ၵၢတ်ႇၸိူင်ႉၼႆၵႂႃႇ။ ပုင်ႇၼႃးဢမၢတ်ႈ ၼေႃႇလွင်းၽြႃးပဵၼ်ၸဝ်ႈၼႆႉ ဝၵ်ႉဢဝ်ငႃးမႄႈထဝ်ႈၼၼ်ႉၵမ်ၼိုင်ႈ လၢႆၵမ် ဢမ်ႇလၢတ်ႈႁႂ်ႈဢဝ်ၼႆႉ ပေႃးဢဝ်ဝိၼႄးသိၵ်ႉၶႃႇပုတ်ႈဝႃႈ ဢမ်ႇလၢတ်ႈႁႂ်ႈဢဝ် ဢမ်ႇယွၼ်းၶႂၢင်ႉတီႈၸဝ်ႈပိူၼ်ႈၼႆႉဢဝ်ၼႆႉ ပိူၼ်ႈႁွင်ႉဝႃႈလၵ်ႉ ၸွင်ႇၸႂ်ႈ။ ႁဝ်းဢမ်ႇယွၼ်းၶႂၢင်ႉတီႈၸဝ်ႈ ႁဝ်းၵေႃႈဢဝ်ႁင်းၵေႃႈ ပွင်ႇဝႃႈလၵ်ႉဢၼ်ၼၼ်ႉ ဢဝ်ၵႂႃႇငႃးၵမ်ၼိုင်ႈ မႄႈထဝ်ႈ ဢေႃႈ ပုင်ႇၼႃးထဝ်ႈ ၽူႈဢမၢတ်ႈ ၽူႈမီးပိင်ႇၺႃႇ ဢဝ်ငႃးၵႂႃႇၵမ် ဢေႃႈ မၼ်းတေၵႂႃႇသႂ်ႇၽၵ်း ၵႂႃႇႁဵတ်းၶဝ်ႈမုၼ်းႁိုဝ်လႄႈၼေႃႈ တိုၵ်ႉမႃးလႄႈၼႆ ပိူၼ်ႈၶႂၢင်ႉပၼ်ဢၼ်ၼိုင်ႈပွၵ်ႈ။ ဝၼ်းထူၼ်ႈသွင် လူင်းႁေႃမႃး ဝၵ်ႉဢဝ်ထႅင်ႈၵမ်ၼိုင်ႈၵေႃႈမႄႈ ပဵၼ်လၢႆၵမ်ဢႃႈ သွင်ၵမ်ဢႃႈ။ မိူဝ်ႈၼႆႉၵေႃႈ မႃးဢဝ်ၵႂႃႇ မႄႈထဝ်ႈၼၼ်ႉ ဢမ်ႇယိူၼ်ႉလႆႈဢႃႈ။ ၽူႈဢမၢတ်ႈ ၽူႈမီးပိင်ႇၺႃႇၼႆႉ ႁဵတ်းၼႆ မိူဝ်ႈဝႃး မႃးဢဝ်ငႃးၵႂႃႇ ဢမ်ႇၸႂ်ႈယူႇၼႆ ၸႂ်ႈ။ မိူဝ်ႈၼႆႉၵေႃႈ ဢဝ်ၵႂႃႇထႅင်ႈၵမ်ၼိုင်ႈၼႆ ၸႂ်ႈယူႇ ၸႂ်ႈ။ မၼ်းၸႂ်ႈလၢႆးလူင်ၼႆ ပေႃးဢမ်ႇလၢတ်ႈၸဝ်ႈၼႆ ဢဝ်ၼႆ ပိူၼ်ႈႁွင်ႉၽူႈလၵ်ႉလႄႈၼႆ။ ၽူႈဢမၢတ်ႈၼႆႉ ၽူႈလၵ်ႉဢၼ်ၼႆႉ ယႃႇပေလၢတ်ႈလႄႈဝႃႈ ၵဝ်ႁၼ်သိုဝ်ႈၼႃႈတၼ်းၵႃႈပဵၼ်ငႃးၵဝ်လူင် ဝၵ်ႉဢဝ်ၵႂႃႇ ၶၢဝ်ႇငၢဝ်းၼႆႉၽႄႈ ၸိုဝ်ႈတႄႉ ဢမ်ႇၸိုဝ်ႈတႄႉ မၼ်းတၼ်းႁဵတ်းယူႇ။ မိူဝ်ႈၽုၵ်ႈမႃး ပိူၼ်ႈၵေႃႈမႃးပႂ်ႉငွႆးတူၺ်း ၼေႃႇလွင်းၸဝ်ႈလူင်းႁေႃမႃး ဝၵ်ႉဢဝ်ထႅင်ႈၵမ်ၵေႃႈမႄႈ လၢႆပွၵ်ႈဢႃႈ သၢမ်ပွၵ်ႈဢႃႈ။ မႄႈထဝ်ႈၼႆႉ ဢမ်ႇယိူၼ်ႉလႆႈ ၽူႈလၵ်ႉ ၽူႈလၵ်ႉ ႁွင်ႉဢႃႈ။ ပေႃးႁွင်ႉၽူႈလၵ်ႉၼႆၵေႃႈ ၵူၼ်းၼႆႉ ၵဝ်မႃးသၵ်ႉ မႂ်းမႃးသၵ်ႉဢႃႈၵေႃႈမႄႈ ၵဝ်ႁႅမ်မႂ်း ႁႅမ်မႂ်းၼႆ ၼေႃႇလွင်းၽြႃးပဵၼ်ၸဝ်ႈ ၺႃးတႃမိုဝ်း ၵူၼ်းၼၼ်ႉၼႆႉ ပေႃးပဵၼ်ၽူႈလၵ်ႉၼႆ ပိူၼ်ႈဢဝ်ၶႂ်ႈႁႅမ်ယၢင်ႇ ပိူၼ်ႈၶျႃႉသူးၵျႃႉလူင် ၸွင်ႇၸႂ်ႈ။ မိူဝ်ႈႁဝ်းၵေႃႉလဵၵ်ႉႁဝ်း ႁဝ်းၵေႃႈပိတ်းမၢၵ်ႇၼင် ၽၢႆႇလင်ႁိူၼ်းႁဝ်း ပဵၼ်ၵျွင်းဢထၵ ဢၢႆႈၶီႈယႃႈမႃးလၵ်ႉ ၼႃႇလီႇၵူၼ်းလဵၼ်ႈပေႃႇလုင်းၵေႃႈ မၼ်းဢဝ်ႁွႆႈဝႆႉလၵ်းၵူဝ်း ၵႂႃႇၸူၵ်းဢဝ်ၼႂ်းထူင်ၼႆၵေႃႈ ဢၢႆႈၼၼ်ႉ သင်ႇၶၢမ်ႇၵၢင်ႉၼႆ ၵႂႃႇတူၺ်းၼႃႇလီႇမၼ်းမီးၶွၼ်ႇၵၼ် ဝႅတ်ႉဢႆႈႁႃ ဢၢႆႈၺွပ်းလႆႈၼႂ်းထၢင်ၶီႈတီႈၵျွင်း ၼႂ်းၵျွင်းပိင်ႇၺႃႇ ဢွၵ်ႇမႃး ႁွင်ႉမႃး ၽၢႆႇၼႃႈဝၢင်းပေႃႇလုင်း ၵဝ်ပိတ်းမႂ်းႁႅမ် ၵဝ်ထႅပ်း ၵဝ်ထူပ်းမႂ်းထူပ်း ႁဝ်းပဵၼ်လုၵ်ႈဢွၼ်ႇၵႂႃႇတူၺ်း ဢူဝ်း ၵူၼ်းလၵ်ႉၼႆႉ ၵူၼ်းလၵ်ႉမႃးပိူၼ်ႈတီႉၺႃးၼႆႉ ငၢႆႈႁေ ႁဝ်းမႃးဢုပ်ႇၵၼ် ၶိုၼ်ႈၵျွင်းၵၢင်ၼႂ် ၶိုၼ်ႈမႃးဢုပ်ႇၵၼ် မိူဝ်ႈဝႃး မိူဝ်ႈ ဢၢႆၼၼ်ႉ ဢၢႆၶီႈယၢင်မႂ်း လၵ်ႉၼႃႇလီႇပိူၼ်ႈဢဝ်မႂ်း ပိူၼ်ႈႁႅမ်မၼ်း ဢဝ်လူၼ်ႉတႃ ပေႃးၵႂ်ႈသူပ်း ပေႃးလိူတ်ႈ ၶူႈၼင် ပေႃးလိူတ်ႈ ႁဝ်းဢုပ်ႇၵၼ်ၼႆႉ။ ၸဝ်ႈမႃးၸိုင် မိူဝ်ႈၵွၼ်ႇၼႆႉ ၵဝ်တႄႉၵဝ် ပေႃးၵဝ်ယႂ်ႇမႃးၼႆႉ ၵဝ်ဢမ်ႇဢၢၼ်းႁဵတ်းၽူႈလၵ်ႉၼႆႉမႂ်း ႁဝ်းဝႃႈၼႆဝႃႇ။ ၸွင်ႇၵျႃႉ ၵဝ်ဢမ်ႇဢၢၼ်းႁဵတ်းၵဝ်ၽူႈလၵ်ႉၼႆႉ။ တႆးၵေႃႈဢမ်ႇထၢမ်ဢႃႈ မႂ်းတေႁဵတ်းသင်လႃႇဢၢႆႈ မႂ်းဢမ်ႇႁဵတ်းၽူႈလၵ်ႉ ႁဵတ်းၸူၼ်လူး ၼႆၼႆႉ။ ၽူၼ်ပေႃးမႃး ဝႃႈလႃႈ ၶိူဝ်းၸူၼ် ႁဵတ်းသင်ၼႆ ႁဝ်းယၢမ်ႈႁၼ်ပိူၼ်ႈယွပ်းလႆႈ ၵူၼ်းၸူၼ် ၽႂ်မႃးႁႅမ်လူး ၸွင်ႇၸႂ်ႈ။ ႁဝ်းတေဝႃႈ ႁဵတ်းၸူၼ်ဢဝ်ၵဝ်ၼႆ သြႃႇမႃး မႃးၽၢႆႇလင် ဢေႃႈ မႂ်းၼႆႉႁႃႉ ၵေႃႉလဵၵ်ႉတႄႉၼႆႉ ဝႃႈတေႁဵတ်းၸိူင်ႉၼၼ် ဢလူဝ်းယၵ်ႉလိမ်ႇပၼ်မႃးႁူဝ်ၼႆႉ ၸဵပ်းဢေႃႈ ၸဵပ်းဢေႃႈ။ တိုၵ်ႉဝႃႈတေႁဵတ်းၵူၺ်း ပေႃးၺႃးၵိၼ်ၼႃႇ ပေႃးႁဵတ်းတႄႉ ၶႅၼ်းငၢႆႈဢေႃႈၼေႃႈ ယႃႇပေႁဵတ်း။ ၵဝ်သၵ်ႉမႂ်းႁႅမ်ပုင်ႇၼႃးၼၼ်ႉ ဢလူဝ်း ပိူၼ်ႈယွပ်းၶိုၼ်ႈမိူဝ်းၼိူဝ်ႁေႃ မိူဝ်းၼႆႉ ၸဝ်ႈႁေႃၶမ်း ႁဵတ်းသင် သူယွပ်းပုင်ႇၼႃးထဝ်ႈမႃး မၼ်းလၵ်ႉၶႃႈဢိူဝ်ႈ ဢမ်ႇၸႂ်ႈယဝ်ႉ ၸႂ်ႈၶႃႈဢေႃႈ ၼၢႆးထဝ်ႈဝႃႈ လၵ်ႉငႃးၶႃႈသၢမ်ၵမ်ဢိူဝ်ႈ။ ၶဝ်ၸိူဝ်းၼၼ်ႉ ႁဝ်းၶႃႈၵေႃႈႁၼ်ဢိူဝ်ႈၼႆ တေၶႂ်ႈႁႅမ်ထႅင်ႈၵႂႃႇၼေႃႈ ၼႆမႂ်းၼႆ ပႆႇယိၼ်းၼႆဝႃႈ ပုင်ႇၼႃး ဢမ်ႇၸၢင်ႈႁဵတ်းဢိူဝ်ႈ ၵူမ်ႈႁူဝ်ဢွၼ်ၼႆႉ ၸဝ်ႈၶမ်းထၢမ် ႁိုဝ် ပုင်ႇၼႃး ပေႃးမႃးထဝ်ႈလူင်း ယင်းၵႂႃႇလၵ်ႉငႃးပိူၼ်ႈ မႂ်းမီးၵေႃႈဢမ်ႇၸႂ်ႈၼေႃႈ ၼေႃႈ ၼေႃႈ တၢင်ႇႁူဝ်ၶႃႈၸဝ်ႈ။ ၶႃႈႁဝ်းၶႂ်ႈႁူႉလွင်ႈၼိုင်ႈဢေႃႈ၊ ၶႂ်ႈႁူႉလွင်ႈၸိူင်ႉႁိုဝ်ဢေႃႈ။ ပိူၼ်ႈၼပ်ႉယမ်ၶႃႈ တင်းဝၢၼ်ႈတင်းမိူင်း ပႃးထိုင်ၸဝ်ႈၶမ်းၼပ်ႉယမ်ၶႃႈၼႆႉ ပိူၼ်ႈၼပ်ႉယမ်ပိင်ႇၺႃႇၶႃႈႁႃႉ ဢမ်ႇၼၼ်ၼႃႇ၊ ပိူၼ်ႈၼပ်ႉယမ်ဢႃႇၼႃႇၶႃႈႁႃႉ ဢမ်ႇၼၼ် ပိူၼ်ႈၼပ်ႉယမ်သိၼ်ၶႃႈၼႆ။ မိူဝ်ႈၼႆႉ ၶႃႈလႆႈႁူႉလီယဝ်ႉၶႃႈ၊ ပိူၼ်ႈၼပ်ႉယမ်ၶႃႈၼႆႉ ၵွပ်ႈပိူဝ်ႈသိၼ်ဝႃႈ။ ၵွပ်ႈပိူဝ်ႈသင်။ ပေႃးမၼ်းၵႂႃႇလၵ်ႉၼႆၵေႃႈ ဢႃႇၼႃႇၵေႃႈ ပိူၼ်ႈၵူဝ်၊ ငိုၼ်းၶမ်းၵေႃႈ ပိူၼ်ႈသွၼ်ႇ၊ ပိူၼ်ႈဝႃႈမၼ်းမီးသိၼ် ပိူၼ်ႈႁႅမ်မၼ်းၼႃႇ။ ၶႃႈလႆႈသင်ႇဝေႇၵၶႃႈ တေဢဝ်မိူဝ်ႈၼႆႉၵႂႃႇ။ မႄႈထဝ်ႈဢိူၺ်း ငႃးမႄႈထဝ်ႈၵေႃႈ ႁဝ်းဢမ်ႇလၵ်ႉၵဝ်ႇ၊ ႁဝ်းၸွၵ်းမႃးလဵဝ်လဵဝ် ၶိုၼ်းပၼ်ၶိုၼ်းဢိူဝ်ႈၼႆႉ၊ ၶိုၼ်းပၼ်ၶိုၼ်း မၼ်းၸၢမ်းတူၺ်းႁေ ၶိုၼ်းပၼ်ၶိုၼ်းၼႆ ယွၼ်းဢၶႂၢင်ႉတီႈၸဝ်ႈၶမ်းၼေႃႈ။ ၶႃႈၵေႃႈ ဢႃႇယုၵႄႇယဝ်ႉ ယွၼ်းတိုဝ်ႉၵၢၼ်ၶုၼ် ၶႃႈယွၼ်းၵႂႃႇႁဵတ်း ယသေႉယႁၢၼ်း ႁႂ်ႈလႆႈပဵၼ်ၸဝ်ႈသိၼ်ၸဝ်ႈထမ်းၶႃႈၼႆ။ ၼႆႉပဵၼ်လွင်ႈပိုၼ်းၼေႃႈ လွင်ႈၽြႃးပဵၼ်ၸဝ်ႈ ၼပ်ႉယမ်သိၼ်သီႇလ။ ၼပ်ႉယမ်ႁင်းၵေႃႈ သိၼ်သီႇလၼႆႉ သီႇလင်ႇ ယႃႇဝ သရႃႇ သႃႇထု မၼ်းလီတေႃႇပေႃးထဝ်ႈ လီတေႃႇပေႃးၵမ်ႇၽႃႇပေႃးလႅဝ်ၵေႃႈ ပဵၼ်သိၼ်သီႇလၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးမီးသိၼ်သီႇလၵေႃႈ ႁဝ်းလႆႈမီးတႃႇၼ သီႇလ ၽႃႇဝၼႃႇ။ ပေႃးႁဝ်းဢမ်ႇမီးသီႇလၵေႃႈ ႁဝ်းၵေႃႈ ႁဝ်းတုၵ်ႉၵတိ ငရၢႆး တိရိတ်ႉသၢၼ်ႇ ပဵတ်ႉတႃႇ သူႇရၵႄႇ။ ဢမ်ႇမီးသိၼ်သီႇလၵေႃႈ မၼ်းဢမ်ႇၸၢင်ႈႁဵတ်းလႆႈၵၢၼ်တႃႇၼ သီႇလ ၽႃႇဝၼႃႇ မၼ်းဢမ်ႇၸၢင်ႈႁဵတ်း။ လႄႈၵေႃႈ ပေႃးၸိူင်ႉၼႆ ႁဝ်းဢဝ်လုၵ်ႈႁဝ်းၶိုၼ်ႈပဵၼ်သၢင်ႇ ဢၼ်ဝႃႈၼၼ်ႉၼႆႉ မၼ်းၵျႃႉ ႁဝ်းယုၵ်ႉပိူၼ်ႈၶိုၼ်ႈ ႁဝ်းၵေႃႈၶိုၼ်ႈ ၸိုၼ်ႈသႂ်ၵျႃႉၼႂ်းၼွၵ်ႈၼႃႇ။ ႁဝ်းႁဵတ်းပေႃႈသၢင်ႇမႄႈၸၢင်း ၶဝ်ႈမႃးၵုမ်းၵႅမ်ထႅမ်ၸွႆႈ တႃႇတေပဵၼ် ၵိူတ်ႇပဵၼ်မႃး ၸဝ်ႈသၢင်ႇၸဝ်ႈၸၢင်းၼႃႇ မၼ်းၵိူတ်ႇဢွၵ်ႇသႃႇသၼႃႇ မၼ်းၵိုမ်းယိုၼ်းႁိုင်မႃး။ လႄႈၵေႃႈ ပေႃးၸိူင်ႉၼႆ မိူဝ်ႈၼႆႉ ႁဝ်းဢဝ်တြႃး လွင်ႈပိုၼ်း လွင်ႈပဵၼ်ၸဝ်ႈသၢင်ႇၼႆႉၼေႃႈ ယႃႇႁုလႃႇၼႆႉ ပဵၼ်ငဝ်ႈၸဝ်ႈသၢင်ႇ မၼ်းပဵၼ်မႃးၼႆႉ မႃးၶွၼ်ႈယွတ်ႈတြႃးဢဝ်ၵၼ်ၼႆႉ ႁႂ်ႈလႆႈၵုမ်းၵႅမ်ထႅမ်ၸွႆႈ သႃႇသၼႃႇၽြႃးပဵၼ်ၸဝ်ႈႁိုင်ဢေႃႈ ႁႂ်ႈလႆႈၶဝ်ႈပဵၼ်ပႃႇရမီႇ ၵုမ်းၵႅမ်ထႅမ်ၸွႆႈ ႁႂ်ႈလႆႈၶဝ်ႈပဵၼ်ၼိပ်ႉပႃႇၼသ်သ ပိတ်ႉသယေႃး ႁေႃးတု သေၵမ်းလူၺ်ႈတႃႉၼေႃႈ။ သႃႇ